ဢေႃႈ မႂ်ႇသုင် ယေႃးၵီႇယေႃးၶဝ် တင်းသဵင်ႈၶႃႈ။ မႂ်ႇသုင်ၶႃႈ။ ၶႃႈ ယွၼ်ႉပိူဝ်ႈဝႃႈ ႁဝ်းၶႃႈ တေလူႇတၢၼ်းထမ်ႇမတြႃး ၶၢဝ်းယၢမ်း 1 မူင်းတေႃႇ 2 မူင်းၼႆႉ ၼႆၶႃႈၼေႃႈ ပဵၼ်ၸဝ်ႈသြႃႇသုၶမ်းႁဝ်း ပၼ်ပုၼ်ႈၽွၼ်းဝႆႉၼႆ။ ပေႃးၶႃႈလူႇတၢၼ်းၼႆႉ ၶႃႈတေလႆႈဝၸီႇၵမ်ႇၵုသူဝ်ႇၶႃႈ။ ပေႃးၶႃႈထၢမ် ယေႃးၵီႇယေႃးၶဝ် တွပ်ႇမႃးၵေႃႈ ၽၢႆႇယေႃးၵီႇၶဝ်ၵေႃႈ ပဵၼ်ဝၸီႇၵမ်ႇၵုသူဝ်ႇ ၼႆၶႃႈၼေႃႈ။ ႁဝ်းဢဝ်ၵုသူဝ်ႇၸွမ်းၵၼ်ၶႃႈ ၸွင်ႇၸႂ်ႈၶႃႈ။ ၵမ်းၼႆႉ ၶႃႈၵေႃႈ တြႃးသွၼ်ၵၢၼ်ၵေႃႈဝႃႈႁေ ႁႂ်ႈယေႃးၵီႇယေႃးၶဝ် လႆႈပွင်ႇၸႂ် ႁႂ်ႈတွင်းၵႂႃႇ ၼႆၶႃႈၼေႃႈ။ မိူဝ်ႈၵႆႈၼႆႉ မႄႈသြႃႇဢွၼ်ႇၵေႃႈ ပဵင်းၼင်ႇၺၢၼ်ႇၶိုတ်းၼၼ်ႉ သပ်းလႅင်းၵႂႃႇႁေလႄႈၼႆ ဢၼ်ႁဝ်းတင်းမူတ်းတင်းသဵင်ႈ တေလႆႈၵႂႃႇၼႆႉ ပေႃးတၢႆယဝ်ႉ တေလႆႈၵႂႃႇၼႆႉ မီးလၢႆတီႈၶႃႈၵေႃႈ မီးႁႃႈတီႈ။ ဢၼ်ဝႃႈ ဢပႄႇၼႆႉ ပဵၼ်ငရၢႆး ပိတ်ႉတႃႇ တိရိတ်ႉသၢၼ်ႇ ဢသုရၵႄႇ ဢၼ်ၼႆႉႁွင်ႉဝႃႈ တုၵ်ႉၵတိ ၼႆၶႃႈ။ ဢၼ်ၼႆႉႁွင်ႉဝႃႈသင်ၶႃႈၵေႃႈ တုၵ်ႉၵတိၶႃႈ။ ၵမ်းၼႆႉ မိူင်းၽီလႄႈမိူင်းၵူၼ်းၼႆႉ ႁွင်ႉဝႃႈ သုၵတိ ၼႆၶႃႈဢေႃႈ။ ၵမ်းၼႆႉ ပေႃးဝႃႈမႃးထၢမ် ၼႂ်းၵၢင်ၸႂ်ႁဝ်း ဢၼ်မီးယူႇၼႂ်းပၢင်တြႃးၼႆႉ ၵူႈၵေႃႉၵူႈၵေႃႉၼႆႉ သဵၼ်ႈတၢင်း တုၵ်ႉၵတိ ဢၼ်ဝႃႈ ငရၢႆး ပိတ်ႉတႃႇ တိရိတ်ႉသၢၼ်ႇၼၼ်ႉၼႆႉ ဢသုရၵႄႇၼႆႉၼႆႉ ႁဝ်းၶႃႈဢမ်ႇၶႂ်ႈလိူၵ်ႈၶႃႈ။ ၸွင်ႇၶႂ်ႈလိူၵ်ႈ။ ပေႃးဝႃႈႁဝ်းဢမ်ႇၶႂ်ႈလိူၵ်ႈဢဝ်ၼႆ ၵွပ်ႈသင်လႄႈ တၢႆယဝ်ႉ သမ်ႉလႆႈၵႂႃႇၵႃႈၼၼ်ႉၼႆ ႁဝ်းလူဝ်ႇႁူႉဝႆႉဢေႃႈ။ ပေႃးႁဝ်းဢမ်ႇၶႂ်ႈၵႂႃႇ ၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ ၵမ်းၼႆႉၼႆ မိူဝ်ႈၵႆႈၼႆႉ ၶႃႈလၢတ်ႈၵႂႃႇယဝ်ႉဢေႃႈၶႃႈ။ ဢၼ်ႁဝ်းလႆႈၵႂႃႇတီႈဢပႄႇၼႆႉၼႆ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈသင်။ ႁူႉလူဝ်ႇလူဝ်ႇ ဢမ်ႇႁူႉလူဝ်ႇလူဝ်ႇၶႃႈၼႆၼေႃႈ။ ၵမ်းၼႆႉ ပေႃးဝႃႈ ပႃးမႄႈသြႃႇဢွၼ်ႇတႄႉၼႆ မၼ်းဢမ်ႇႁၢႆႉဢိတ်းၼႃႇၼေႃႈ။ ႁၢႆႉဢိတ်းၼႆၵေႃႈ ႁႂ်ႈယေႃးၵီႇၶဝ်တွင်းၼေႃႈ။ ၽြႃးပဵၼ်ၸဝ်ႈႁဝ်းဝႃႈ ယွၼ်ႉပိူဝ်ႈမိတ်ႉသႃႇတိတ်ႉထိၶႃႈဝႃႈ။ ယွၼ်ႉပိူဝ်ႈဢီႈသင်။ ယွၼ်ႉပိူဝ်ႈမိတ်ႉသႃႇတိတ်ႉထိၶႃႈ။ ၼႆႉပဵၼ်ဢီႈသင်လႃႇၼႆ ယွၼ်ႉပိူဝ်ႈ မၢႆတွင်းၽိတ်း ႁူႉၽိတ်း ယုမ်ႇၽိတ်း သႂ်ႇၸႂ်ၽိတ်း ပွႆႇဝၢင်းၸႂ်ၽိတ်းၼႆၶႃႈဢေႃႈ။ ဢၼ်ၼႆႉၼႆႉ ဢၼ်ဝႃႈႁဝ်းႁူႉၽိတ်းၼႆႉၼႆႉ မိတ်ႉသႃႇတိတ်ႉထိ ဢၼ်ဝႃႈၼႆႉၼႆႉ ဢၼ်ဢမ်ႇမီး ႁဝ်းဢဝ်ႁဵတ်းမီးၼၼ်ႉၶႃႈ။ ၸွင်ႇၸႂ်ႈၶႃႈ။ ပေႃးၼႆၼႆ ၵမ်းၼႆႉ မႄႈသြႃႇတေၶိုၼ်းမႃးသွၼ်ပၼ် မိူဝ်ႈႁဝ်းတေတၢႆၼႆႉ ယႃႇပေႁႂ်ႈႁဝ်းၶွင်ႉၶမ် မိတ်ႉသႃႇတိတ်ႉထိၼႆၶႃႈဢေႃႈ ၼေႃႈ။ ၸိူဝ်းဢၼ်ဝႃႈႁဝ်းဢမ်ႇတၢႆၼႆတႄႉ ၶႂ်ႈႁဝ်းၼွၼ်းၵေႃႈ ၵႃႈယဝ်ႉၶႃႈၼႃႈ၊ ယႃႇပေထွမ်ႇလီလီၵေႃႈလႆႈယူႇ။ ၸိူဝ်းဢၼ်ဝႃႈဢၼ်တေတၢႆၼႆႉ ပႃးႁဝ်းဢေႃႈ မႄႈသြႃႇဢိူၺ်း၊ ၸိူင်ႉၼင်ႇမႄႈသြႃႇဢွၼ်ႇႁဝ်း ဢမ်ႇၶႂ်ႈၽႅဝ်တီႈတုၵ်ႉၵတိ ဢၼ်ဝႃႈငရၢႆး ပိတ်ႉတႃႇ တိရိတ်ႉသၢၼ်ႇ ဢသုရၵႄႇၼၼ်ႉၼႆ ႁဝ်းၶႃႈၵေႃႈဢမ်ႇၶႂ်ႈၵႂႃႇၼႆတႄႉ မိုၼ်းတႃႁႂ်ႈထွမ်ႇလီလီၶႃႈ ၼေႃႈ။ ႁဝ်းႁဵတ်းဢူၺ်းၵေႃႉလီၵၼ်ၶႃႈ ၸွင်ႇၸႂ်ႈၶႃႈ။ ပေႃးဝႃႈႁဝ်းမီးဢူၺ်းၵေႃႉလီယဝ်ႉၼႆ ၸူဝ်းၵၼ်ၶိုၼ်ႈမိူင်းၽီ ၼိပ်ႉပၢၼ်ႇၼႆၶႃႈဢေႃႈ။ ႁဝ်းဢမ်ႇဢၢၼ်းၵႂႃႇ သုၵတိၼႆႉ ႁဝ်းဢမ်ႇဢၢၼ်းၵႂႃႇ ႁႂ်ႈမၼ်းတိုၵ်ႉတီႈမိူင်းၽီမိူင်းသၢင်ၵူၺ်း။ သဵၼ်ႈတၢင်းသၢႆတၢင်းႁဝ်းၼႆႉ ဢၢၼ်းပႆၸွမ်းမုၼ်ၶမ်းၽြႃးပဵၼ်ၸဝ်ႈၶဝ် ၵူႈၸဝ်ႈၸဝ်ႈ ပၸ်ႉၸေႇၵပုတ်ႉထ ရႁၼ်းတႃႇၶဝ်ၸဝ်ႈၼႆႉ ႁဝ်းၶႃႈၵေႃႈ ယိူင်းဢၢၼ်းၼိပ်ႉပၢၼ်ႇၼႆၶႃႈၼေႃႈ။ ၸွင်ႇၸႂ်ႈၶႃႈ။ ၵမ်းၼႆႉ ယေႃးၵီႇယေႃးၶဝ်ဢိူၺ်း ဢၼ်ႁဝ်းႁဵတ်းၵၢၼ် ဝိပသ်သၼႃႇတြႃးၼႆႉ ၵႅၼ်ႇလႄႈဝႃႈ ၽြႃးပဵၼ်ၸဝ်ႈ ၸွင်ႇၵႆႉတိုၵ်းသူၼ်းဝႃႈ 1792 ပွၵ်ႈ ဢၼ်ဝႃႈၼႆႉၼႆႉ ၵွပ်ႈပိူဝ်ႈမၼ်းလမ်ႇလွင်ႈ။ ၽြႃးပဵၼ်ၸဝ်ႈၵေႃႈ ဢီးလူၼိူဝ်ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈႁေၵေႃႈ ဢမ်ႇၶႂ်ႈႁႂ်ႈၽႅဝ်တီႈတုၵ်ႉၵတိၼႆႉၶႃႈဢေႃႈ။ ၵွပ်ႈၼၼ်ၼႆ မိူဝ်ႈႁဝ်းတေၽႄတၢင်းၼႆႉ သမ်ႉပဵၼ်မိူဝ်ႈလႂ်လႃႇၼႆ ပဵၼ်မိူဝ်ႈႁဝ်းတေတၢႆၶႃႈ။ ပဵၼ်မိူဝ်ႈလႂ်ၶႃႈ။ ပေႃးဝႃႈမိူဝ်ႈႁဝ်းတေတၢႆၼၼ်ႉၼႆ ႁဝ်းဢယေးယႂ်ႇၼႆ ၵူႈပွၵ်ႈၼႆႉတႄႉၼႆ ႁဝ်းဢွၼ်ၵၼ်တၢႆမႃးလၢႆလၢႆၵူႈၵေႃႉၶႃႈဢေႃႈ။ ၸွင်ႇၸႂ်ႈၶႃႈ။ ၵမ်းၼႆႉၼႆ ၸၢတ်ႈၼႆႉတႄႉ မႄႈသြႃႇဢွၼ်ႇတႄႉ ဢမ်ႇငိူဝ်ႈယဝ်ႉၼႆၶႃႈဢေႃႈ။ ၶႃႈတေဢၢၼ်းႁဵတ်းၵၢၼ်ႁေတၢႆဢေႃႈ ၸၢတ်ႈၼႆႉတႄႉ ၼေႃႈ။ ယေႃးၵီႇၶဝ်လႃႇ တေတၢႆလၢႆလၢႆ ႁဵတ်းၼႆၵေႃႈယဝ်ႉ တေဢၢၼ်းႁဵတ်းၵၢၼ်ၼေႃႈဝႃႈ။ ၵမ်းၼႆႉ ႁဝ်းတေႁဵတ်းၵၢၼ်ဢီႈသင်လႃႇ မိူဝ်ႈႁဝ်းတေတၢႆၼႆႉ ႁဝ်းဢမ်ႇဢၢၼ်းတၢႆလၢႆလၢႆဢႃႈ၊ ႁဝ်းဢမ်ႇပႆဢဝ်သဵၼ်ႈတၢင်းၵၢမ်ႇၼႆႉ ၼေႃႈ၊ ဢဝ်ၵၢမ်ႇမၼ်းဝႃႈ ၽႅဝ်ၵႃႈလႂ်ၵေႃႈယဝ်ႉ ဢမ်ႇႁူႉၼႆ ဢမ်ႇႁဵတ်းဢဝ်ၸရၢင်းၼၼ်ႉ ၸွင်ႇတေႁဵတ်း။ ၵမ်းၼႆႉ ႁဝ်းတေပႆသဵၼ်ႈတၢင်းၺၢၼ်ႇဢေႃႈ။ ႁဝ်းတေပႆႁၢင်ႈသဵၼ်ႈတၢင်းႁၢင်ႈၶႃႈ။ သဵၼ်ႈတၢင်းၺၢၼ်ႇၶႃႈ။ ၵမ်းၼႆႉ ႁဝ်းဢမ်ႇတၢႆလၢႆလၢႆ။ ၵမ်းၼႆႉ ၵၢၼ်ၺၢၼ်ႇၼႆႉ ပဵၼ်ၵၢၼ်ႁၢင်ႈၵၢၼ်ဝိပသ်သၼႃႇၵမ်ႇမထၢၼ်းၼႆႉၶႃႈဢေႃႈ။ ၸွင်ႇၸႂ်ႈၶႃႈ။ ၵမ်းၼႆႉ ၶႃႈတႄႉ ၸၢတ်ႈၼႆႉ ပေႃးၶႃႈတေတၢႆ ၶႃႈတေဢၢၼ်းႁဵတ်းၵၢၼ်ဝိပသ်သၼႃႇႁေတၢႆၶႃႈဢေႃႈ။ ယေႃးၵီႇယေႃးၶဝ် ၸွင်ႇတေၶဝ်ႈပႃႇတီႇမႄႈသြႃႇ။ ပေႃးဝႃႈၶဝ်ႈပႃႇတီႇမႄႈသြႃႇၵေႃႈ ထွမ်ႇလီလီ ၼေႃႈ။ ၵမ်းၼႆႉ ဢၼ်ႁဝ်းမႃးႁဵတ်းၵၢၼ်ဝိပသ်သၼႃႇတြႃးၼႆႉၼႆႉ ၼမ်ႇပၢတ်ႈၼိုင်ႈ တေလႆႈႁဵတ်းသင်ၼႆ တေလႆႈၵွၵ်းတိတ်ႉထိၼၼ်ႉၶႃႈၼႃႇ။ တေလႆႈႁဵတ်းသင်ၶႃႈ။ ၵမ်းၼႆႉ တေလႆႈၵွၵ်းတိတ်ႉထိ ဢၼ်ဝႃႈၼၼ်ႉၼႆႉ ႁဝ်းၼႆႉ ပဵၼ်မိတ်ႉသႃႇတိတ်ႉထိၵူႈၵေႃႉဢေႃႈ။ ႁဝ်းႁူႉၽိတ်း မၢႆၽိတ်း တွင်းၽိတ်း သႂ်ႇၸႂ်ၽိတ်း ယုမ်ႇယမ်ၽိတ်းမႃးဢေႃႈ။ ၽွၼ်းလီၵၢမ်ႇ ၽွၼ်းၸႃႉၵၢမ်ႇၵေႃႈ ႁဝ်းဢမ်ႇယုမ်ႇၶႃႈလူင် ၼေႃႈ။ ႁဝ်းထၢင်ႇဝႃႈပဵၼ် ႁဝ်းႁဵတ်းပဵၼ်လႆႈ ၵူႈမဵဝ်းၵူႈမဵဝ်း ယဝ်ႉၵေႃႈ ႁဝ်းမႃးသႂ်ႇၸႂ်ႁဝ်း ဢၼ်ၼႆႉပဵၼ်တူဝ်ပဵၼ်ၸႂ် ၼႆ ႁဝ်းဢမ်ႇပႆႇလႆႈထွမ်ႇတြႃးၼႆၼႆၵေႃႈ ႁဝ်းမၢႆၽိတ်းတွင်းၽိတ်းၼႆ ႁဝ်းၵုမ်ႇဝႃႈပဵၼ်ၵဝ်ၵဝ်တိၵ်းတိၵ်းၼၼ်ႉၶႃႈဢေႃႈၼေႃႈ။ ၵွပ်ႈၼၼ်ၼႆ မိူဝ်ႈၼႆႉၼႆႉၼႆ ႁဝ်းလူဝ်ႇႁူႉဢၼ်မၢၼ်ႇမႅၼ်ႈမၼ်း ဢၵျွင်းဝႃႈ ဢမ်ႇမီးၵဝ်မီးမႂ်း ဢမ်ႇမီးၶိင်းမီးၼၢႆး မီးယိင်းမီးၸၢႆးသင် မီးတူဝ်လႄႈၸႂ်ၵူၺ်းဢေႃႈ ၼႆၼႆ တေဢဝ်တူဝ်ထူပ်းယေႃးၵီႇယေႃးၶဝ်ႁေ ႁဝ်းတေထၢမ်တွပ်ႇၵၼ်ႁေ ႁႂ်ႈပွင်ႇၵႂႃႇၶႃႈ ၼေႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈဝႃႈၼႆ ၸိူဝ်းၼႆႉ ၶူဝ်းၶွင်တင်းမူတ်းတင်းသဵင်ႈၼႆႉ မၼ်းၼပ်ႉၼႅၼ်ႈ မၼ်းမီးၸိုဝ်ႈမၼ်းၵူႈမဵဝ်းၵူႈမဵဝ်း။ ပေႃးဝႃႈႁဝ်းမွတ်ႇၸိုဝ်ႈမၼ်းပႅတ်ႈႁေၼႆ မၼ်းမီးသွင်မဵဝ်းၵူၺ်း မီးတူဝ်လႄႈၸႂ်ၵူၺ်းၶႃႈ။ ပေႃးဢဝ်တြႃးမၢၼ်ႈႁေ ၶိုၼ်းမႃးသႂ်ႇတႆးၵေႃႈ ရုပ်တရား ၼႆႉ နာမ်တရား ပဲ ရှိတယ် ၼႆၶႃႈဢေႃႈ။ ၵွပ်ႈၼၼ် ၶႃႈတႄႉ ၶႃႈတေဝႃႈ မီးတူဝ်လႄႈၸႂ်ၵူၺ်း ၼႆၶႃႈဢေႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈႁဝ်း ၵူဝ်ႁဝ်းၵၢင်ႈ ၵူဝ်ႁဝ်းဢမ်ႇႁပ်ႉၶၢမ်ႇၼႆ ၽြႃးပဵၼ်ၸဝ်ႈ သင်လၢင်ႉၼႆ မၼ်းတႅပ်းၼႅၼ်ႈၼၼ်ႉၶႃႈ။ လုၵ်ႈႁၵ်ႉတင်းသဵင်ႈ မီးတူဝ်လႄႈၸႂ်ၵူၺ်းၼႃႇ။ သၽေႃး တူဝ်လႄႈၸႂ်ၼႆႉၼႆႉ ပေႃးဝႃႈ တူဝ်ၼႆႉတႄႉ မၼ်းပဵၼ်ႁိုဝ် လၵ်ႉၶၼႃႇမၼ်းဝႃႈၼေႃႈ၊ လၵ်ႉၶၼႃႇတူဝ်ဝႃႈ ဢမ်ႇၸႂ်ႈၶႃႈ။ ၸႂ်ႈၶႃႈ။ ပေႃးဝႃႈ မီးတူဝ်လႄႈၸႂ်ၵူၺ်းၼႆ တူဝ်ၼႆႉပဵၼ်ႁိုဝ်ဝႆႉၼႆ ယေႃးၵီႇၶဝ်ဢမ်ႇၶႂ်ႈထၢမ်ဢႃႈ။ ၶႂ်ႈထၢမ်ၶႃႈ။ မႄႈသြႃႇတႄႉ ၵႂႃႇထွမ်ႇတြႃး ဢမ်ႇထွမ်ႇလၢႆလၢႆ ၶႃႈၵႂႃႇထၢမ်ဢဝ်ၶႃႈ၊ တူဝ်ၼႆႉပဵၼ်ႁိုဝ်ဝႆႉၶႃႈလႃႇၼႆ ထၢမ်တီႈပေႃႈႁဝ်း ၵွပ်ႈပိူဝ်ႈၶႃႈၸွပ်ႇႁူႉၸွပ်ႇႁၼ်လႄႈ ၶႃႈၵေႃႈၸင်ႇၵွႆႈမီးတူဝ်ထူပ်းႁေ ၶိုၼ်းမႃးသပ်းလႅင်းလူပၼ်ယေႃးၵီႇယေႃးၶဝ်။ ၶႃႈၼႆႉ ဢမ်ႇၸႂ်ႈၵူၼ်းၶႅၼ်ႇ ၶႃႈပဵၼ်ၵူၼ်းၼူၵ်ႇ ၵူၼ်းတိုဝ်ႉ ၵူၼ်းငိူဝ်ႈၵူၺ်းၵဝ်ႇၶႃႈ။ ၵူၺ်းၵႃႈ ဢၼ်ၶႃႈတွင်းၼႆႉၼႆႉ မၼ်းသမ်ႉၶဝ်ႈဢသုင်းတွၼ်ႈတႃႇၶႃႈ။ ပေႃးၶႃႈၵႂႃႇလၢတ်ႈၼႄၵေႃႈၼႆ ပိူၼ်ႈၵေႃႈပွင်ႇၵမ်းလဵဝ် မၼ်းပဵၼ်ၼႆၶႃႈဢေႃႈ။ ၵမ်းၼႆႉ ပေႃးဝႃႈတူဝ်ၼႆႉပဵၼ်ႁိုဝ်ဝႆႉၶႃႈလႃႇၼႆ ၽြႃးပဵၼ်ၸဝ်ႈၸင်ႇၵွႆႈဝႃႈ သၽေႃးတြႃးတူဝ် ပေႃးဝႃႈတၢင်ႇၸိုဝ်ႈဝႃႈတူဝ်ၼႆ တူဝ်ဢၼ်ဝႃႈၼၼ်ႉ မၼ်းတေယိပ်းလႆႈၵမ်လႆႈဝႃႈ မၼ်းတေႁဵတ်းသင်လႆႈ။ ယိပ်းလႆႈၵမ်လႆႈၶႃႈ။ ယိပ်းလႆႈၵမ်လႆႈဝႃႈ။ ပေႃးဝႃႈမိပ်ႇတူၺ်းၼႆ မီးသၽေႃးဢူၼ်ႈ သၽေႃးၵႅၼ်ႇဝႃႈ ယေႃးၵီႇယေႃးၶဝ်ၼေႃႈ။ ၵမ်းၼႆႉ ပေႃးဝႃႈၵႂႃႇတိူဝ်ႉတူၺ်းၼႆ သမ်ႉမီးသၽေႃးၵတ်း သၽေႃးမႆႈဝႃႈ ၼေႃႈ။ ၸွင်ႇပွင်ႇၶႃႈ။ ပွင်ႇၶႃႈ။ ပေႃးဝႃႈတူဝ်ၼႆႉ ၸွင်ႇယိပ်းလႆႈၵမ်လႆႈ။ ယိပ်းလႆႈၵမ်လႆႈၶႃႈ။ တွပ်ႇၵူႈၵေႃႉၶႃႈၼႃႈ။ ၼႆႉမၼ်းဢယေးယႂ်ႇဢေႃႈၶႃႈ။ တေၶိုၼ်းၵႂႃႇသွၼ်ပၼ်တီႈၸႂ်ႉတိုဝ်းမၼ်းၶႃႈၼေႃႈ။ မၼ်းယိပ်းလႆႈၵမ်လႆႈ။ ပေႃးဝႃႈယိပ်းလႆႈၵမ်လႆႈၼႆၼႆ မၼ်းၶဝ်ႈၼႂ်းၸုမ်းၸႂ်ဢႃႈ ၸုမ်းတူဝ်။ ႁဵတ်းသင်ၼႆ ၽြႃးပဵၼ်ၸဝ်ႈဝႃႈ မီးတူဝ်လႄႈၸႂ်ၵူၺ်းၼႆၼၼ်ႉၶႃႈၼႃႈၼေႃႈ။ ၵမ်းၼႆႉ ပေႃးဝႃႈမိပ်ႇတူၺ်းၼႆ မီးသၽေႃးဢူၼ်ႈ သၽေႃးၵႅၼ်ႇဝႃႈ။ ပေႃးဝႃႈၵႂႃႇတိူဝ်ႉတူၺ်း မီးဢၼ်ဢုၼ်ႇဢၼ်ၵတ်းဝႃႈၼေႃႈ။ ၵမ်းၼႆႉ မႄႈသြႃႇတေၼႄယေႃးၵီႇယေႃးၶဝ် ဢၼ်ၼႆႉ ႁဝ်းတၢင်ႇၸိုဝ်ႈမၼ်းဝႃႈ တူဝ်ၶႃႈ။ ႁဝ်းတၢင်ႇၸိုဝ်ႈမၼ်းဝႃႈ မွၵ်ႇ မွၵ်ႇ ၸွင်ႇၸႂ်ႈႁိုဝ်။ ၸႂ်ႈၶႃႈ။ မၼ်းပဵၼ်မွၵ်ႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈဝႃႈ မွၵ်ႇၼႆႉၵေႃႈ ႁဝ်းမွတ်ႇပႅတ်ႈၸိုဝ်ႈမၼ်းႁေ မၼ်းၵေႃႈလူဝ်ႇၶဝ်ႈ တင်းမူတ်းတင်းသဵင်ႈၼႆႉ မၼ်းလူဝ်ႇၶဝ်ႈၼႂ်းၸုမ်းတူဝ်လႄႈၸႂ်ၵူၺ်းၶႃႈ။ မီးတူဝ်လႄႈၸႂ်ၵူၺ်း ၽြႃးပဵၼ်ၸဝ်ႈႁဝ်းဝႃႈၼႆဢေႃႈ။ ဢၼ်ၼႆႉၼႆႉ ယေႃးၵီႇၶဝ်ထွမ်ႇႁေ ၸွင်ႇၵွႆႈႁပ်ႉၶၢမ်ႇၶႃႈ။ ပေႃးဢမ်ႇၸႂ်ႈၼႆၵေႃႈ ၶိုၼ်းမႃးထဵင်မႄႈသြႃႇဢွၼ်ႇၵေႃႈလႆႈၶႃႈၼေႃႈ။ ၵမ်းၼႆႉၼႆႉ ဢၼ်ၼႆႉၼႆႉ ပေႃးဝႃႈႁဝ်းတၢင်ႇၸိုဝ်ႈမၼ်းဝႃႈပဵၼ်မွၵ်ႇ ၵမ်းၼႆႉ ၽြႃးပဵၼ်ၸဝ်ႈဝႃႈ မၼ်းလူဝ်ႇၶဝ်ႈၼႂ်းၸုမ်းတူဝ်လႄႈၸုမ်းၸႂ်ၵူၺ်းၼႆ ႁဝ်းၶိုၼ်းမႃးတူၺ်းမွၵ်ႇၼႆႉၶႃႈ။ ယိပ်းလႆႈႁႃႉ ဢမ်ႇယိပ်းလႆႈ။ ယိပ်းလႆႈၶႃႈ။ ၵမ်းၼႆႉ ႁဝ်းမိပ်ႇတူၺ်းဢဝ် ၵမ်းၼႆႉ ဢၼ်တီႈႁဝ်းတၢင်ႇၸိုဝ်ႈမၼ်းဝႃႈ ၵၢၼ်ႈၼႆႉဢေႃႈ ၶႅင်ဢႃႈ ဢူၼ်ႈဢႃႈ။ ၶႅင်ၶႃႈ။ ၶႅင်။ ဢၼ်တီႈႁဝ်းတၢင်ႇၸိုဝ်ႈမၼ်းဝႃႈ မႂ်ၼႆႉလႃႇ ဢူၼ်ႈ ၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ ၵွပ်ႈပိူဝ်ႈမၼ်းၸႄႈဝႆႉၼႂ်း ဢၼ်တုမ်ၶဵဝ်ၶဵဝ်ၼႆႉ သမ်ႉသႂ်ႇၼမ်ႉဝႆႉလႄႈၼႆ မႃးယိပ်းတူၺ်းၼႆ သႂ်ႇဝႆႉ သမ်ႉပဵၼ်သႂ်ႇၼမ်ႉၵတ်း မၼ်းၵတ်းၵတ်းဝႆႉၶႃႈ။ ပေႃးၼႆ မၼ်းမီးသၽေႃးမႆႈ သၽေႃးၵတ်းဝႆႉၶႃႈ။ ၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ သင်ဝႃႈတုမ်ၼႆႉ သႂ်ႇဝႆႉၼမ်ႉဢုၼ်ႇၼႆ မႃးယိပ်းတူၺ်းၼႆၵေႃႈ မၼ်းတေဢုၼ်ႇဝႆႉၶႃႈ။ ပေႃးၼႆ တူဝ်ဢၼ်ဝႃႈၼၼ်ႉ ၽြႃးပဵၼ်ၸဝ်ႈႁဝ်းဝႃႈ ပေႃးဝႃႈမၼ်းႁၢမ်ႈယိပ်းလႆႈၵမ်လႆႈ ယဝ်ႉၵေႃႈ ပေႃးဝႃႈမိပ်ႇတူၺ်း မၼ်းမီးသၽေႃးဢူၼ်ႈ သၽေႃးၵႅၼ်ႇ ပေႃးဝႃႈမႃးတိူဝ်ႉတူၺ်း မၼ်းမီးဢၼ်ၵတ်းဢၼ်မႆႈၼၼ်ႉလႄႈ ဢၼ်ၼႆႉၼႆ ၵုင်ႇဢိင်ႇၵႃႇမၼ်းတဵမ်ထူၼ်ႈလႄႈ မွၵ်ႇၼႆႉ ပေႃးဝႃႈႁဝ်းမွတ်ႇပႅတ်ႈၸိုဝ်ႈမၼ်း မၼ်းၶဝ်ႈၸုမ်းတူဝ် ၸုမ်းၸႂ်။ ၶဝ်ႈၸုမ်းတူဝ်ၶႃႈ။ ပွင်ႇဢဝ်ၼေႃႈ ၸွင်ႇၸႂ်ႈၶႃႈ။ ၼႆႉ ၵမ်းၼႆႉ ဢၼ်ဝႃႈတူဝ်ၼႆႉၼႆ ၵႂၢမ်းပႃႇလိႁွင်ႉဝႃႈ ရူႇပၶၼ်ႇထႃႇၶႃႈဝႃႈ။ ႁွင်ႉဝႃႈႁႃႉ။ ရူႇပၶၼ်ႇထႃႇ။ ၵမ်းၼႆႉ ဢၼ်ဝႃႈလွင်ႈတူဝ် ဢၼ်ဝႃႈၼႆႉၼႆ ၽႂ်ဢမ်ႇႁဵတ်းသင်တီႈမၼ်းၵေႃႈ ၵႃႈယဝ်ႉၶႃႈ၊ မၼ်းမေႃပဵၼ်ႁေ မေႃလူႉႁေ လူႉလႅဝ်လႅၵ်ႈလၢႆႈ တင်းဝၼ်းတင်းဝၼ်းၶႃႈဝႃႈ။ ယေႃးၵီႇယေႃးၶဝ်ဢိူၺ်း ၽႂ်ဢမ်ႇႁဵတ်းသင်တီႈမၼ်းၼေႃႈ၊ ၽႂ်ဢမ်ႇႁဵတ်းသင်တီႈမၼ်းၵေႃႈ မၼ်းလူႉလႅဝ်လႅၵ်ႈလၢႆႈ တင်းဝၼ်းတင်းဝၼ်းၶႃႈဢေႃႈ။ ၵမ်းၼႆႉ မိူၼ်ၼင်ႇ ၵျွင်းသႅင်မိူင်းႁဝ်းၼႆႉၶႃႈ၊ မၼ်းမီးသဝ် မၼ်းမီးတိုမ်း မၼ်းမီးၶိုမ်း ၶႃႈၼေႃႈ၊ မၼ်းမီးမၢၼ်ႇႁူးလႅင်း ၸိူဝ်းၼႆႉၶႃႈ။ မိူဝ်ႈမၼ်းတႄႇၸႃႉႁဵတ်းယဝ်ႉယဝ်ႉၼႆႉၼႆ ပိူၼ်ႈတၢင်ႇၸိုဝ်ႈပိင်းၺၢပ်ႈသၽေႃးမၼ်း၊ ပိူၼ်ႈႁွင်ႉဝႃႈ ၵျွင်းမႂ်ႇၶႃႈႁႃႉ၊ ႁွင်ႉဝႃႈ ၵျွင်းၵဝ်ႇ။ ၵျွင်းမႂ်ႇၶႃႈ။ တေႃႈလဵဝ် လႆႈမႃး 10 ပီပၢႆ 20 ပီ ႁဝ်းဝႃႈၼႆႁေလႄႈ ၸွင်ႇပိူၼ်ႈႁွင်ႉမၼ်းဝႃႈ ၵျွင်းမႂ်ႇဢဝ်ၶႃႈႁိုဝ်လႃႇ။ ဢမ်ႇႁွင်ႉၶႃႈ။ ၽႂ်ၵေႃႈဢမ်ႇႁဵတ်းသင်တီႈမၼ်း ၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ မၼ်းယူႇလၢႆလၢႆႁေ ၵဝ်ႇၵႂႃႇမွင်ၵႂႃႇၼႆ ပွင်ႇဝႃႈမၼ်းၵေႃႈ လူႉလႅဝ်လႅၵ်ႈလၢႆႈယူႇတိၵ်းတိၵ်းၼႆၶႃႈဢေႃႈ။ ၸွင်ႇပွင်ႇ။ ပွင်ႇၶႃႈ။ ၵမ်းၼႆႉ တီႈႁဝ်းၶႃႈၼႆႉ ၵႃႈၼႆႉၼႆႉ ႁဝ်းမႃးလႆႈဝႆႉ ၶၼ်ႇထႃႇႁႃႈႁူဝ် တူဝ်ၸႂ်တင်းသွင် ရူႇပၶၼ်ႇထႃႇ ဢၼ်ႁွင်ႉဝႃႈတူဝ်ၼႆႉ မၼ်းယိပ်းလႆႈၵမ်လႆႈလႄႈ ၵမ်းၼႆႉ ၼႃႈၽၢၵ်ႇၼႆႉ ႁဝ်းတၢင်ႇၸိုဝ်ႈမၼ်းဝႃႈ ၼႃႈၽၢၵ်ႇ။ ပေႃးဝႃႈတႄႉတႄႉမၼ်း ႁဝ်းယိပ်းလႆႈႁႃႉ ဢမ်ႇယိပ်းလႆႈ။ ယိပ်းလႆႈၶႃႈ။ ပေႃးၼႆ ၼႃႈၽၢၵ်ႇၼႆႉ ၶဝ်ႈၸုမ်းတူဝ် ၶဝ်ႈၸုမ်းၸႂ်။ ၶဝ်ႈၸုမ်းတူဝ်ၶႃႈ။ ၸိၵ်းႁူဝ်တေႃႇပၢႆတိၼ် ဢၼ်မီးၸိုဝ်ႈယူႇၸိူဝ်းၼႆႉ ႁဝ်းမွတ်ႇပႅတ်ႈမူတ်းမူတ်း။ ၽြႃးပဵၼ်ၸဝ်ႈဝႃႈ မီးတူဝ်လႄႈၸႂ်ၵူၺ်းၼႆ ပေႃးၼႆ ၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းပဵၼ်တူဝ်ႁႃႉ ပဵၼ်ၸႂ်။ ပဵၼ်တူဝ်ၶႃႈ။ ပေႃးၼႆ ဢၼ်ၼႆႉ ပိူၼ်ႈႁွင်ႉဝႃႈ ရူႇပၶၼ်ႇထႃႇ။ ၸွင်ႇပွင်ႇ။ ပွင်ႇၶႃႈ။ ပီႈၼွင်ႉတႆးႁဝ်းၵူႈၵေႃႉ ၸွင်ႇပွင်ႇၶႃႈ။ ပွင်ႇၶႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ရူႇပၶၼ်ႇထႃႇ။ ၸွင်ႇၸႂ်ႈၶႃႈႁိုဝ်။ ၸႂ်ႈၶႃႈ။ ၵမ်းၼႆႉ ဢၼ်မိူဝ်ႈၵႆႈၼၼ်ႉ ၶႃႈဝႃႈ ႁဝ်းမႃးတဵၵ်းၼႄ ၼႆႉၶႃႈၼႃႇ ၵဝ်ႁဝ်းဝႃႈၼႆ ၸွင်ႇမၼ်းၸႂ်ႈ။ ၸႂ်ႈၶႃႈ။ ပေႃးပိူၼ်ႈတၢင်ႇၸိုဝ်ႈမၼ်း ဢၼ်ၶႃႈတဵၵ်းၼႄၼႆႉ ပိူၼ်ႈတၢင်ႇၸိုဝ်ႈမၼ်းဝႃႈႁိုဝ်။ ဝႃႈဢိုၵ်းၼႆၶႃႈ။ ဢူၵ်း ဢူၵ်းဝႃႈ ဢိုၵ်းဝႃႈၼေႃႈ ၵႂၢမ်းတႆးႁဝ်းၵေႃႈ မၼ်းၼမ်ၼႆ ၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ ပေႃးဝႃႈႁဝ်းမွတ်ႇပႅတ်ႈပိင်းၺၢပ်ႈမၼ်း ၵွပ်ႈပိူဝ်ႈဝႃႈ ဢူၵ်းၼႆႉ မၼ်းၵေႃႈယိပ်းလႆႈၵမ်လႆႈၼႆ မၼ်းၶဝ်ႈၸုမ်းတူဝ် ၸုမ်းၸႂ်။ ၶဝ်ႈၸုမ်းတူဝ်ၶႃႈ။ ၼႆႉႁွင်ႉဝႃႈ ရူႇပၶၼ်ႇထႃႇ ၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ ၵမ်းၼႆႉ ဢၼ်မႄႈသြႃႇယိပ်းၼႄၼႆႉၼႆ ပိူၼ်ႈတၢင်ႇၸိုဝ်ႈမၼ်းဝႃႈ ၼၢင်းသႂ်သႂ်သႅၼ် ၵူၺ်းၵႃႈ မၼ်းၵေႃႈပဵၼ်တူဝ်ပဵၼ်ၸႂ်ၵူၺ်း။ မိူဝ်ႈတႄႇၸႃႉၵိူတ်ႇမႃး ၸွင်ႇပႃးထဝ်ႈႁဵတ်းၼႆ။ ထဝ်ႈၶႃႈ။ မၼ်းပဵၼ်လုၵ်ႈဢွၼ်ႇလႅင်ၵူၺ်း ဢမ်ႇၸႂ်ႈၶႃႈ။ ၸႂ်ႈၶႃႈ။ ၸွင်ႇၸႂ်ႈႁိုဝ်။ ၸွင်ႇၽႂ်သမ်ႉၵႂႃႇႁဵတ်းသင်တီႈမၼ်း။ ဢမ်ႇႁဵတ်းသင်တီႈမၼ်းၵေႃႈ မၼ်းလူႉလႅဝ်လႅၵ်ႈလၢႆႈ ဢၼ်ၵဝ်ႇၵွႆၵႂႃႇ ဢၼ်မႂ်ႇတႅၼ်းမႃး ဢၼ်ၵဝ်ႇၵွႆၵႂႃႇတႅၼ်းမႃး မၼ်းၵႄႇလၵ်းငၢၵ်ႈမႃးတိၵ်းတိၵ်းၼၼ်ႉၶႃႈ။ ၸွင်ႇၸႂ်ႈ။ ၸႂ်ႈၶႃႈ။ မၼ်း ပေႃးဝႃႈမီးတူဝ် မီးၸႂ်ယဝ်ႉ ပေႃးၼႆၸိုင်ၼႆ တႆးၵေႃႉတူဝ်လႄႈၸႂ် ဢၼ်ၶဝ်ဢမ်ႇၽၢတ်ႇဢမ်ႇယၢၼ်ၵၼ်ႁေ ပွၵ်ႈၼႆႉ ၵိူတ်ႇႁေ ထဝ်ႈႁေ ပဵၼ်ႁေ တၢႆႁေ မီးသီႇမဵဝ်းၵူၺ်းၶႃႈဝႃႈ။ ယေႃးၵီႇယေႃးၶဝ် ၸွင်ႇပွင်ႇ ၸွင်ႇယေႃးၵီႇၶဝ်ႁပ်ႉ။ ၵမ်းၼႆႉ မႄႈသြႃႇၼႆႉၼႆ မိူင်းလဵၵ်ႉလဵၵ်ႉၵေႃႈ ပဵၼ်လုၵ်ႈဢွၼ်ႇ၊ သူၵေႃႈပဵၼ်လုၵ်ႈဢွၼ်ႇၵူႈၵေႃႉ၊ ၽႂ်ၵေႃႈဢမ်ႇႁဵတ်းသင်တီႈမၼ်း၊ ၶႂ်ႈလဵင်ႉၶဝ်ႈမၼ်း ဢမ်ႇလဵင်ႉၶဝ်ႈမၼ်းၵေႃႈလဵဝ်၊ မၼ်းၵေႃႈလူဝ်ႇလူႉလႅဝ်လႅၵ်ႈလၢႆႈ ၵႄႇမႃးတိၵ်းတိၵ်းၶႃႈ။ ၸွင်ႇၸႂ်ႈ။ ၸႂ်ႈၶႃႈ။ ဢၼ်ၼႆႉ ဢၵျွင်းဝႃႈ တူဝ်ၼႆႉၼႆ မၼ်းမေႃလူႉလႅဝ်လႅၵ်ႈလၢႆႈၼႆၶႃႈဢေႃႈ ၼေႃႈ။ မၼ်းမေႃပဵၼ်မေႃလူႉ မၼ်းဢမ်ႇႁူႉဢႃႈ တူဝ်ၼႆႉ ၼေႃႈ။ ၸွင်ႇပွင်ႇ။ ပွင်ႇၶႃႈ။ တူဝ်ၼႆႉ မေႃႁဵတ်းသင်ၶႃႈၵေႃႈ မေႃပဵၼ် မေႃလူႉ မၼ်းဢမ်ႇႁူႉ။ ၸွင်ႇပွင်ႇၶႃႈ။ ပွင်ႇၶႃႈ။ ၵမ်းၼႆႉ ၼႂ်းတေႃႈလဵဝ်ၼႆႉၼႆႉ ယေႃးၵီႇယေႃးၶဝ် ဢမ်ႇမီးဢႃႈ တူဝ်။ မီးၶႃႈ။ ၵမ်းၼႆႉ တူဝ်ၼႆႉ ႁွင်ႉဝႃႈ ရူႇပၶၼ်ႇထႃႇႁေလႄႈ တူဝ်လႄႈၸႂ်ၼႆႉ ပေႃးၵိုၵ်းၵၼ် ႁွင်ႉဝႃႈ ၵူၼ်းလိပ်းၼႆၶႃႈဢေႃႈ။ ႁွင်ႉဝႃႈ ၵူၼ်းသင်။ ႁွင်ႉဝႃႈ ၵူၼ်းလိပ်းဢေႃႈ။ ၵမ်းၼႆႉၼႆ ယေႃး ပေႃးဝႃႈမီးပဵၼ်ၵူၼ်းလိပ်းဢေႃႈ ၵူၼ်းလိပ်းဢေႃႈၼႆ မၼ်းၵေႃႈတေလႆႈမီးတူဝ်ႁေ ၸႂ်ႁေၼႆၶႃႈဢေႃႈ။ ၸႂ်ၼႆႉၼႆ တၢင်းၵတ်ႉၶႅၼ်ႇၸႂ်ၼႆႉၼႆ သမ်ႉမီးသီႇမဵဝ်းဢႃႈ တၢင်းၵတ်ႉၶႅၼ်ႇၸႂ်ၼႆႉ ၼေႃႈ။ ဢၼ်ၼႆႉၼႆ ၸွင်ႇသူမီးၸႂ်။ ပေႃးၼႆ တၢင်းၵတ်ႉၶႅၼ်ႇၸႂ်ၼႆႉ မီးသီႇမဵဝ်းၼႆႉၼႆ ၶႃႈတေလၢတ်ႈၼႄၼႆ သူတေလႆႈတူၺ်းႁေ သူတေႁူႉႁင်းၵူၺ်းဢေႃႈ။ ၸွင်ႇၸႂ်ႈၶႃႈ။ ႁဵတ်းၼႆ ႁဝ်းလူဝ်ႇဢဝ်ၺၢၼ်ႇႁေ မႃးတူၺ်းတူဝ်တူၺ်းၸႂ်၊ ႁဝ်းလူဝ်ႇႁူႉၸၵ်းသၽေႃးတူဝ် သၽေႃးၸႂ်ၼႆၶႃႈဢေႃႈ။ ပေႃးဝႃႈမီးၸႂ်ၼႆ ဢၼ်မေႃႁူႉတၵႃႉႁူႉ၊ ဢၼ်ၼႆႉပဵၼ်မွၵ်ႇ ၸွင်ႇႁူႉႁူႉ၊ ဢၼ်ၼႆႉပဵၼ်တဝ်ႈၼမ်ႉသႅၼ်ႈသႂ် ၸွင်ႇႁူႉႁူႉၼႆ ဢၼ်ႁူႉၼႆႉပဵၼ်ၽႂ်ၼႆ ပဵၼ်ၸႂ်ဝႃႈ။ ပဵၼ်ၽႂ်ၶႃႈ။ ပဵၼ်ၸႂ်ၶႃႈ။ ဢၼ်ၼႆႉၼႆ ၵႂၢမ်းပႃႇလိႁွင်ႉဝႃႈ ဝိၺ်ႇၺၢၼ်ႇၼၶၼ်ႇထႃႇဝႃႈ ၼေႃႈ။ ၼႆႉၶႃႈတေမႃးသၢင်ႈလၢင်းၼႆႉ ဢၼ်ဝႃႈၶၼ်ႇထႃႇႁႃႈ ႁူဝ်တူဝ်ၸႂ်တင်းသွင်ၼၼ်ႉၶႃႈဢေႃႈ။ ႁဝ်းႁဵတ်းၵၢၼ်ဝိပသ်သၼႃႇတြႃးလႄႈ ၸိူဝ်းၼႆႉႁဝ်းလူဝ်ႇပွင်ႇဢေႃႈ။ ပေႃးႁဝ်းဢမ်ႇပွင်ႇ မၼ်းဢမ်ႇပွင်ႇႁင်းၶႃႈ ၸွင်ႇၸႂ်ႈ။ ၵမ်းၼႆႉ ဢၵျွင်းဝႃႈ ဢၼ်ၸႂ်ၼႆႉၼႆႉ မေႃႁူႉဢႃႈ။ ၵမ်းၼႆႉ တီႈၼႆႈၵေႃႈ မီးၵူၼ်းၵေႃႉၼိုင်ႈ မၼ်းၼွၼ်းဝႆႉ မၼ်းတၢႆယဝ်ႉ မၼ်းဢမ်ႇမီးၸႂ်ယဝ်ႉ ၸွင်ႇၸႂ်ႈၶႃႈ။ သူၸဝ်ႈလႃႇ ၸွင်ႇမီးၸႂ်။ မီးၶႃႈ။ ပေႃးၼႆ ၶႃႈတေထၢမ်သူ ဢၼ်ၼႆႉ ပိူၼ်ႈတၢင်ႇၸိုဝ်ႈမၼ်းဝႃႈႁိုဝ်ၶႃႈ။ ၼမ်ႉသဵၼ်ႈသၢႆၶႃႈ။ ၸိူဝ်းဢၼ်တၢႆယဝ်ႉ ၸိူဝ်းၼႆႉ ၶႃႈဢမ်ႇလၢတ်ႈလႆႈၼႆတူၺ်း။ ၼႆႉပဵၼ်ဢီႈသင်ၶႃႈ။ ၼမ်ႉသဵၼ်ႈသၢႆ။ ၼႆႉၼႆႉ ဢၵျွင်းဝႃႈ ၼႆႉပဵၼ်ၼမ်ႉသဵၼ်ႈသၢႆၼႆ ဢၼ်ႁူႉၼႆႉ ပဵၼ်ၵဝ်ဢႃႈ ပဵၼ်ၸႂ်။ ပဵၼ်ၸႂ်ၶႃႈ။ ပေႃးၼႆ ၵွပ်ႈသင်လႄႈ ၼႆႉပဵၼ်ၼမ်ႉသဵၼ်ႈသၢႆလႄႈ သူသမ်ႉႁူႉလႃႇ။ ၵွပ်ႈသူမီးၸႂ် ၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ ၸွင်ႇပွင်ႇ။ ပွင်ႇၶႃႈ။ ၶႃႈသမ်ႉတေထၢမ်ဢၼ်ၼွၼ်းဝႆႉၵၼ်ၼႆႉ ႁေး ဢၼ်ၼႆႉပဵၼ်ဢီႈသင် ၸွင်ႇမၼ်းႁူႉ။ ဢမ်ႇႁူႉၶႃႈ။ ၵွပ်ႈသင်လႄႈ မၼ်းဢမ်ႇႁူႉလႃႇ။ မၼ်းပဵၼ်တူဝ်ၶႃႈ။ ၵွပ်ႈပိူဝ်ႈမၼ်းမီးၸႂ်ၼၼ်ႉ။ ၸွင်ႇၸႂ်ႈ ယေႃးၵီႇႁဝ်းၶဝ်။ ပေႃးၼႆ ၵူႈပွၵ်ႈၵူႈပွၵ်ႈ ၼႆႉပဵၼ်တဝ်ႈၼမ်ႉသဵၼ်ႈသၢႆ ၸွင်ႇႁူႉ ၵဝ်ႁူႉၼႆ မၢၼ်ႇမႅၼ်ႈႁိုဝ်။ ဢမ်ႇမၢၼ်ႇမႅၼ်ႈၶႃႈ။ ႁဵတ်းသင်ၼႆ ၵွပ်ႈပိူဝ်ႈသင်လႄႈ မၢၼ်ႇမႅၼ်ႈၼႆ ၵဝ်ဢၼ်ဝႃႈၼၼ်ႉ မၼ်းမီး ၸွင်ႇၸႂ်ႈ။ ၸႂ်ႈၶႃႈ။ ဢၼ်ႁူႉၼႆႉ ပဵၼ်ၸႂ် ၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ ပေႃးဝႃႈမၼ်းမီးၵဝ်ၼႆ သူလူဝ်ႇယိပ်းမႃးၼႄၶႃႈ။ ပေႃးသူထဵင်ၶႃႈဢမ်ႇပေႉၵေႃႈ သူၵႂႃႇႁွင်ႉၶုၼ်သၵျႃးမႃးထဵင် မၼ်းၸႂ်ႈတြႃးၶႃႈ ပဵၼ်တြႃးၽြႃးပဵၼ်ၸဝ်ႈ ၸွင်ႇၸႂ်ႈၶႃႈ။ ၽြႃးပဵၼ်ၸဝ်ႈဝႃႈ မၼ်းဢမ်ႇမီး ႁဝ်းသမ်ႉဢဝ်ႁဵတ်းမီးၼႆၶႃႈဢေႃႈ ၸွင်ႇပွင်ႇ။ ၸႂ်ၼႆႉ တၢင်းၵတ်ႉၶႅၼ်ႇမၼ်း ဝိၺ်ႇၺၢၼ်ႇၼၶၼ်ႇထႃႇၼႆႉ မၼ်းမေႃႁူႉဢႃႈ ဢၼ်ႁူႉဝႃႈၸိူင်ႉၼႆၸိူင်ႉၼႆၼႆ မၼ်းၸႂ်ႈၵဝ်ၶႃႈ ပဵၼ်ၸႂ်ႁူႉမူတ်းမူတ်းၶႃႈဢေႃႈ ၸွင်ႇပွင်ႇ။ ၵမ်းၼႆႉ ၸႂ်ၼႆႉ သမ်ႉႁဵတ်းသင်ထႅင်ႈၼႆ သိင်ႇၺၶၼ်ႇထႃႇဝႃႈ မၼ်းမေႃတွင်းဝႃႈ ၸႂ်ၼႆႉ မၼ်းႁဵတ်းသင်ၶႃႈ။ မၼ်းမေႃတွင်းဢေႃႈ။ ဝၼ်းၼၼ်ႉ ဝၼ်းၼၼ်ႉ ႁဝ်းၵႂႃႇၵႃႈၼႆႉၼႃႇ ၸွင်ႇမႂ်းတွင်းၼႆ တွင်းၼႆ မၼ်းလၢတ်ႈလႆႈၵမ်းလဵဝ်ဢႃႈ ယေႃးၵီႇယေႃးၶဝ်။ ပေႃးပိူၼ်ႈၵႂႃႇသေႃႇပၼ် သူၼ်းပၼ်ၼႆ လိုမ်းဝႆႉတၢၼ်ႇႁိုဝ်ၵေႃႈ ၵႃႈယဝ်ႉဢႃႈၼႆ ပေႃးဝႃႈႁဝ်းၵႂႃႇသေႃႇပၼ်ၼႆ တွင်းၼႆ ဢၼ်မေႃတွင်းၼႆႉ ပဵၼ်ၸႂ်ဝႃႈ။ ၵူၼ်းဢၼ်တၢႆယူႇတီႈၼႃႈၶႃႈၼႆႉ ၸွင်ႇမႂ်းတွင်း ၶႃႈၵႂႃႇထၢမ်ၵေႃႈ မၼ်းတွင်း။ ၵွပ်ႈပိူဝ်ႈသင်လႃႇၼႆ ၵွပ်ႈပိူဝ်ႈမၼ်းမီးၸႂ်ဝႃႈ ၸွင်ႇပွင်ႇ။ ႁဝ်းၼႆႉ သမ်ႉၵုမ်ႇဝႃႈ ၵဝ်တွင်း ၵဝ်တွင်းၼႆ ၶႃႈၶႂ်ႈမႃးၵွၵ်းပႅတ်ႈ မိတ်ႉသႃႇတိတ်ႉထိ ဢၼ်ႁဝ်းႁူႉၽိတ်း မၢႆၽိတ်း တွင်းၽိတ်း သႂ်ႇၸႂ်ၽိတ်း ယုမ်ႇယမ်ၽိတ်း ဢၼ်ႁဝ်းၵႂႃႇဝႃႈပဵၼ်ၵဝ်တိၵ်းတိၵ်းၼၼ်ႉၶႃႈၵႃႈ ၸွင်ႇပွင်ႇ။ ပွင်ႇၶႃႈ။ ၵမ်းၼႆႉၼႆႉ ၸႂ်ၼႆႉၼႆႉ မေႃႁဵတ်းသင်ၼႆ မေႃတွင်းဝႃႈ။ ဢၼ်မေႃတွင်းၼႆႉ ပိူၼ်ႈႁွင်ႉဝႃႈ သိင်ႇၺၶၼ်ႇထႃႇဝႃႈ။ ဝႃႈသင်ၶႃႈၵေႃႈ သိင်ႇၺၶၼ်ႇထႃႇ။ ၼႂ်းဢၼ်ႁဝ်းမႃးၶဝ်ႈပၢင်တြႃးၸိူဝ်းၼႆႉ ၸွင်ႇယၢမ်ႈၶိုၼ်ႈၵျွင်းမၢၼ်ႈ။ ဢၼ်ယၢမ်ႈၶိုၼ်ႈၵေႃႈမီးၼေႃႈ၊ ဢၼ်ယၢမ်ႈၶိုၼ်ႈၵေႃႈမီး ၸွင်ႇၸႂ်ႈ။ ၶႃႈတေၸႅတ်ႈတူၺ်း ၸွင်ႇသူမေႃတွင်းၼႆၼၼ်ႉၵႃႈ။ ၶႃႈတေဝႃႈတူၺ်းလိၵ်ႈႁူဝ်ၼိုင်ႈ၊ ပေႃးဝႃႈသူၵေႃႈႁူႉ သူၵေႃႈတွင်း တေဝႃႈၸွမ်းၶႃႈ။ ၶႃႈတေဝႃႈဢီႈသင်ၵေႃႈ သူဢမ်ႇႁူႉတေႃႈလဵဝ် ၸွင်ႇၸႂ်ႈ။ ၶႃႈတေဝႃႈလိၵ်ႈမၢၼ်ႈၼႃႇ၊ ပေႃးဝႃႈတွင်း ၼႆဝႃႈၸွမ်းၶႃႈ။ ၺ ဢႃ ၶႃ ရ တႃ တ ၵ သ မ ရ ၼ မ ရ ၸွင်ႇၸႂ်ႈ။ ၽႂ်တွင်းလႃႇၼႆႉ။ သူမီးၸႂ်လႄႈ ၸႂ်တွင်းဢေႃႈ။ ၸွင်ႇၸႂ်ႈၵဝ်တွင်း။ ဢၼ်ၼႆႉ ၶႃႈၶႂ်ႈသပ်းလႅင်းၼႄ ပေႃးမီးၸႂ်ၼႆႉ ၶူၼ်ႉၶိုၼ်းဢၼ်လႂ်ၵေႃႈ ပေႃးမၼ်းလႆႈႁူႉဝႆႉၼႆ မၼ်းတွင်းဝႆႉၼႆ မၼ်းလၢတ်ႈလႆႈၼႆၶႃႈဢေႃႈ။ ၸွင်ႇပွင်ႇ။ ဢၼ်ၼွၼ်းၵၼ်ၼႆႉ ဢိူဝ်ႈ ၵေႃႈတေဝႃႈယဝ်ႉ မႃးဝႃႈၸွမ်းၵဝ်လႄႈ ၺ ဢႃ ၶႃ ရ တႃ တ ႁိုင် တေဢမ်ႇဝႃႈၸွမ်းလႃႇ။ မၼ်းမီးၸႂ်ၼၼ်ႉဢေႃႈၶႃႈၼႃႇ။ ၸွင်ႇပွင်ႇ။ ၼႆႉၶႃႈမႃးၶွႆးၸႅၵ်ႇၽႄၼႄ ယုၵ်ႈလႄႈၼၢမ်ႇ တူဝ်လႄႈၸႂ်ၼၼ်ႉၶႃႈဢေႃႈ။ ယေႃးၵီႇဢေႃႈၶႃႈ ၸွင်ႇပွင်ႇ။ ၵမ်းၼႆႉ ပေႃးဝႃႈမီးၸႂ်ဝႃႈ ၸႂ်ၼႆႉသမ်ႉႁဵတ်းႁိုဝ်ထႅင်ႈၼႆ မေႃသေႃႇသေႃႇသူၼ်းသူၼ်းဝႃႈ ၼေႃႈ၊ မေႃၶိုင်သၢင်ႈႁၢင်ႈပွင်ၵူႈလၢႆးလၢႆးဝႃႈ ၸႂ်ၼႆႉ ယေႃးၵီႇယေႃးၶဝ်ဢိူၺ်း မၼ်းမေႃသေႃႇဝႃႈ မေႃသူၼ်းဝႃႈ။ ဢၼ်ၼႆႉပိူၼ်ႈႁွင်ႉဝႃႈ သင်ႇၶႃႇရၶၼ်ႇထႃႇၼႆၶႃႈဝႃႈၼေႃႈ။ ႁွင်ႉဝႃႈဢီႈသင်ၶႃႈၵေႃႈ။ ၵမ်းၼႆႉ ၸွင်ႇယေႃးၵီႇယေႃးၶဝ်မီးၸႂ်။ ၵမ်းၼႆႉ ယေႃးၵီႇယေႃးၶဝ်မႃးၼင်ႈၵၢၼ်တြႃးၼႆႉၼႆ လႆႈမႃး 5 ဝၼ်းယဝ်ႉၶႃႈ။ ၵမ်းၼႆႉ ပေႃးဝႃႈၼင်ႈၵၢၼ်ဝိပသ်သၼႃႇတြႃးယဝ်ႉၼႆ ၸဝ်ႈသြႃႇသပ်းလႅင်းဝႃႈ လူဝ်ႇမီးသမႃႇထိႁႃႉ ဢမ်ႇလူဝ်ႇမီး။ ပေႃးဝႃႈလူဝ်ႇမီးသမႃႇထိၼႆ တေလႆႈၶတ်းၸႂ်ၼင်ႈႁႂ်ႈၼိုင်ႁႃႉ တေလႆႈၶတ်းၸႂ်ၼင်ႈႁႂ်ႈၼိမ်။ ဝႃႈၶႂ်ႈၼိမ် ၵူၺ်းၵႃႈ မၼ်းသမ်ႉ တုၵ်ႉၶဝေႇတၼႃႇလူင်ၼႆႉ သမ်ႉပေႃႇမႃး တုၵ်ႉၶသၸ်ႉၸႃႇ။ ၽြႃးပဵၼ်ၸဝ်ႈဝႃႈ မီးတူဝ်ၵေႃႈတုၵ်ႉၶ မီးၸႂ်ၵေႃႈတုၵ်ႉၶ ၽြႃးပဵၼ်ၸဝ်ႈႁဝ်းႁေႃးဝႃႈၼႆၶႃႈဢေႃႈ။ ၽြႃးပဵၼ်ၸဝ်ႈႁဝ်းဢမ်ႇဝႃႈၶႃႈ မီးတူဝ်ၼႆႉပျေႃႇဝႃႈပျေႃႇ မီးၸႂ်ၼႆႉပျေႃႇဝႃႈပျေႃႇၼႆ ၽြႃးပဵၼ်ၸဝ်ႈႁဝ်းဢမ်ႇဝႃႈႁေပွၵ်ႈၶႃႈ။ ၽြႃးပဵၼ်ၸဝ်ႈႁဝ်း မီးၺၢၼ်ႇသၸ်ႉၸႃႇ ဢၼ်ႁူႉမၢၼ်ႇမႅၼ်ႈႁေလႄႈ မီးၸႂ်ၵေႃႈတုၵ်ႉၶ မီးတူဝ်ၵေႃႈတုၵ်ႉၶ ၽြႃးပဵၼ်ၸဝ်ႈႁဝ်းႁေႃးဝႃႈၼႆၶႃႈဢေႃႈ။ ၵမ်းၼႆႉ ယေႃးၵီႇႁဝ်းၶဝ် မႃးၼင်ႈၵၢၼ်ဝိပသ်သၼႃႇတြႃးႁေလႄႈ တူၺ်းသၸ်ႉၸႃႇဢၼ်မၢၼ်ႇမႅၼ်ႈ ဢၼ်မီးတီႈတူဝ် ဢၼ်မီးတီႈၸႂ်ၼႆႉဢေႃႈၶႃႈ။ ၸွင်ႇၸႂ်ႈ။ ၵမ်းၼႆႉ ယေႃးၵီႇႁဝ်းၶဝ် မႃးၼင်ႈၵၢၼ်ဝိပသ်သၼႃႇတြႃး ၽႂ်ၵေႃႈဢမ်ႇႁႅင်းတီႈမၼ်း။ ယေႃးၵီႇႁဝ်းၶဝ် ၵမ်ႈၽွင်ႈၵေႃႈ ယၢမ်ႈငိၼ်းဝႃႈ ပေႃးပိူၼ်ႈၵႂႃႇၶဝ်ႈၵၢၼ်တြႃးၼႆႉ မၼ်းၸဵပ်းၼႆၼႆႉ ၵၼ်ႈပႃးၵွပ်ႈလူင်မႃးၼႃၼႃ သိူဝ်ႇၼိုင်ႈၸၼ်ႉ ယွမ်းပႆႇၽွမ်ႉသိူဝ်ႇသွင်ၸၼ်ႉ ၸွင်ႇၸႂ်ႈၶႃႈ။ ၵမ်းၼႆႉ ပေႃးဝႃႈမၼ်း တုၵ်ႉၶဝေႇတၼႃႇလူင်ၼႆႉ ပေႃႇမႃး ဢၼ်ၸႅတ်ႈဢၼ်မၢၼ်ႇမၼ်းပေႃႇၼႃႇ။ ၵူၼ်းဢၼ်မႃးၶဝ်ႈတြႃးၼႆႉတႄႉ ဢၵျွင်းဝႃႈ ၶဝ်သၢၼ်ၶတ်းၵႂၢမ်းၽြႃးပဵၼ်ၸဝ်ႈဝႆႉ ၸိုင်ပိူၼ်ႈလေႃးႁဝ်း မိူဝ်ႈႁဝ်းပႆႇၶဝ်ႈဝိပသ်သၼႃႇတြႃးၼႆႉ ႁဝ်းဝႃႈ ဢလူဝ်း မိူင်းၵူၼ်းၼႆႉ ပျေႃႇဝႃႈပျေႃႇ ႁဝ်းဝႃႈၼႆၶႃႈဢေႃႈ ၼေႃႈ။ တုၵ်ႉၶၼႆႉ ဢၼ်ဝႃႈၼၼ်ႉၼႆႉ ႁဝ်းလၢတ်ႈဢေႇဢေႇဢေႃႈ ႁဝ်းလၢတ်ႈလွင်ႈပျေႃႇၼႆႉ ၼမ်ၼမ်ၶႃႈဢေႃႈ ၸွင်ႇၸႂ်ႈ။ ၸႂ်ႈၶႃႈ။ ၵမ်းၼႆႉ ၽိူဝ်ႇယေႃးၵီႇႁဝ်းၶဝ်မႃးတူၺ်းၼႆႉ ဢေႃႈ ၽြႃးပဵၼ်ၸဝ်ႈဝႃႈ ပေႃးမီးတူဝ်ၼႆႉ မီးတူဝ်ၵေႃႈတုၵ်ႉၶ မီးၸႂ်ၵေႃႈတုၵ်ႉၶၼႆႉ ယေႃးၵီႇႁဝ်းၶဝ်မႃးသိူဝ်ၵွပ်ႈႁေၵေႃႈၼင်ႈၼႆႉ တုၵ်ႉၶဝေႇတၼႃႇ ဢၼ်ဝႃႈၼႆႉၼႆႉ မၼ်းပေႃႇမႃးတီႈတူဝ်။ မၼ်းပေႃႇမႃးတီႈလႂ်။ မၼ်းပေႃႇမႃးတီႈတူဝ်ၶႃႈ။ ပေႃးဝႃႈမၼ်းပေႃႇမႃးတီႈတူဝ်ယဝ်ႉၼႆ ပိူၼ်ႈဝႃႈလူဝ်ႇလႆႈႁဵတ်းၶၼ်ႇထီႇၼႆ တြႃးၼႆႉလူဝ်ႇလႆႈၶၼ်ႇထီႇၼႆ ယေႃးၵီႇၶဝ်သမ်ႉမေႃၼႆႉ ဢၼ်ၸဝ်ႈသြႃႇသုၶမ်းသွၼ် တဵမ်သူတဵမ်ႁဝ်း မိူဝ်ႈႁဝ်းၵေႃႈပဵၼ်ယေႃးၵီႇမႃး ႁဝ်းသမ်ႉဢွၼ်ၵၼ်ႁဵတ်းႁၢင်ႈၼႆ ႁဵတ်းၶၼ်ႁၢင်ႈယဝ်ႉ ဢမ်ႇၸႂ်ႈဢႃႈ။ ဢမ်ႇႁဵတ်းဢႃႈ ၶၼ်ႁၢင်ႈ။ ၸႂ်ၼႆႉ သေႃႇသေႃႇသူၼ်းသူၼ်း မႂ်းဢမ်ႇယုၵ်ႉပၼ်မၼ်းဢိတ်းၼိုင်ႈလႃႇ ဝႃႈႁႃႉဢမ်ႇဝႃႈ။ ယေႃးၵီႇၶဝ်ၸင်ႇထွမ်ႇၵႂၢမ်းမၼ်း ထွမ်ႇဝႃႈထွမ်ႇဢႃႈ ငၢႆႈဝႃႈ ငၢႆႈဢႃႈ ဢမ်ႇၸႂ်ႈႁႃႉ။ ဢၼ်ၸဵပ်းၼႆႉ မၼ်းပေႃႇတီႈတူဝ်လႄႈ တုၵ်ႉၶဝေႇတၼႃႇၼႆႉ ပေႃႇတီႈတူဝ်ၼႆႉ ၸႂ်ၼႆႉပဵၼ်သင်ႇၶႃႇရၶၼ်ႇထႃႇၼႆလႄႈ သင်ႇၶႃႇရၶၼ်ႇထႃႇၼႆလႄႈ မၼ်းသေႃႇၼၼ်ႉၼႃႇ မႂ်းဢမ်ႇယုၵ်ႉပၼ်ၶႃမႂ်းဢိတ်းလႃႇ ၽႂ်ၵေႃႈတမ်းႁၼ်ယုၵ်ႉလွႆးလွႆးလႄႈ ၵူဝ်ပိူၼ်ႈယိၼ်း ၸွင်ႇဝႃႈဢမ်ႇဝႃႈ။ ၶႂ်ႈလႆႈတြႃး ၶႂ်ႈလႆႈတြႃးၵေႃႈယင်းမႃးၶႂ်ႈယုၵ်ႉၵေႃႈ ၽိုၼ်ႉလႃႈ တၢင်ႇပွင်မႃးမႆႈပႆႇမႃးထႅင်ႈလႃႈ လၢပ်ႈၽိဝ်လႃႈ ၼေႃႈ ၼိပ်ႉပၢၼ်ႇၼႆႉ ၶႂ်ႈလႆႈၵေႃႈ ၵႂႃႇယဝ်ႉဢေႃႈ ၼႆဢႃႈ။ ၸႂ်ၼႆႉ မၼ်းသေႃႇသေႃႇသူၼ်းသူၼ်းၼႃႇ။ ပီတေမႃး မႃးထႅင်ႈဢေႃႈ ဝႃႈဢမ်ႇဝႃႈ။ ဝႃႈၵဝ်ၵႃႈ မိူင်းၸဵမ်တႄႉၼေႃႈ။ မႄႈသြႃႇၶဝ်တင်းဝႃႈ ဢလူဝ်း ၼိပ်ႉပၢၼ်ႇၼႆႉ ဢဝ်ယၢပ်ႇၼႄ ႁဝ်းၵေႃႈပေႃးဝႃႈၼႆ မိူဝ်ႈႁဝ်းဢမ်ႇပႆႇပွင်ႇၼၼ်ႉၶႃႈၼႃႇ။ ပေႃးႁဝ်းပွင်ႇမႃးတိၵ်းတိၵ်းၼႆ ဢၼ်လီႁဵတ်းႁႂ်ႈပိူၼ်ႈၼႆႉ ပဵၼ်ၵၢၼ်ဝိပသ်သၼႃႇၵမ်ႇမထၢၼ်းၼႆဢေႃႈၶႃႈ ယေႃးၵီႇႁဝ်းၶဝ်။ ဢၼ်ၼႆႉတႄႉ မႄႈသြႃႇၶႂ်ႈမႃးသပ်းလႅင်းၼႄ ႁဝ်းသမ်ႉဝႃႈ ၵဝ်ဢမ်ႇယဵၼ်းလႆႈ ၵဝ်ဢမ်ႇၶၢမ်ႇလႆႈၼႆ တင်ႈတႄႇၸႂ်ၼႆႉ ပေႃးမီးၼႆ မၼ်းမေႃသေႃႇသေႃႇသူၼ်းသူၼ်း ၵူႈလၢႆးလၢႆးၶႃႈဢေႃႈ။ ၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ မိူဝ်ႈယေႃးၵီႇၶဝ်တေၽိုၼ်ႉဢဝ်ၼႆ ၸႂ်ၼႆႉဢမ်ႇဝႃႈ ၽိုၼ်ႉႁေလႄႈၼႆ ဢမ်ႇဝႃႈႁႃႉ။ ယေႃးၵီႇၶဝ်ၵေႃႈ ငၢႆႈ ၸွင်ႇၸႂ်ႈၶႃႈ။ မႂ်းၶႂ်ႈဢႆၵေႃႈ ႁဵင်ႈၵဵင်ႈဢႆဢိတ်းလူးၼႆႉ ဢႆပႃးယုၵ်ႉႁေ ဢမ်ႇၸႂ်ႈၶႃႈၼေႃႈ။ မၼ်းႁဵတ်းပၼ်ၵူႈလၢႆးလၢႆး။ ဢၼ်ၼႆႉၼႆႉ မၼ်းဢမ်ႇၸႂ်ႈၵဝ်ႁဵတ်းဢႃႈ၊ မၼ်းပဵၼ်ၸႂ်သေႃႇသေႃႇသူၼ်းသူၼ်းၶႃႈဢေႃႈ။ ၸွင်ႇၸႂ်ႈၶႃႈ။ ၵမ်းၼႆႉ ၸႂ်ၼႆႉႁဵတ်းႁိုဝ် သမ်ႉၶႂ်ႈၽိုၼ်ႉဢေႈ ပေႃးၵႂႃႇဢုပ်ႇၵေႃႈ ႁႂ်ႈႁဝ်းၵေႃႈလႆႈဝႃႈ ႁဝ်းၵေႃႈႁဵတ်းလႆႈမိူၼ်ၼႆတႄႉ ၵႂႃႇၽိုၼ်ႉႁဝ်းဝႃႈၼင်ႇၵဝ်ႇၵႃႈ။ တင်ႈတႄႇၸႂ်ၼၼ်ႉၼႆႉ ၼင်ႇႁိုဝ်တေဢမ်ႇလႆႈၽိုၼ်ႉၼၼ်ႉၼႃႇ ယႃႇပေႁႂ်ႈလႆႈဢရိယႃႇပုၵ်ႉၼၼ်ႉ ၸႂ်ၼၼ်ႉဝႃႈၸိူင်ႉႁိုဝ်ၼႆ မႂ်းဢမ်ႇၽိုၼ်ႉၵေႃႈလႆႈဢေႃႈ၊ မၼ်းၸဵပ်းၼၼ်ႉလႄႈ မႂ်းဝႃႈ မႂ်းဢဝ်ၵွပ်ႈဢၼ်မႂ်းၼၼ်ႉ ၵိၼ် ၵိၼ်ႁေၵေႃႈ မႄးမွၼ်ပၼ်မၼ်းလေႃႇ မၼ်းဝႃႈ။ ယေႃးၵီႇၶဝ်ထွမ်ႇၵႂၢမ်းမၼ်းၼႃႇ ထွမ်ႇ ၸႂ်ႈၶႃႈ ၸႂ်ၼႆႉ သေႃႇသေႃႇသူၼ်းသူၼ်း ယေႃးၵီႇၶဝ်ၵေႃႈ မႄးမွၼ်ပၼ်ႁေၼႃႇ ၵမ်းၼႆႉ မႃးၵေႃႉသမ်ႉပႃးၽႃႈၸဵတ်းဢွၼ်ႇႁေ ၶိုၼ်ႈၵျွင်းမႃး ဢမ်ႇႁိုဝ်လႃႇၼေႃႈ ပႃးမႃးၼႆ ၸႂ်ၼၼ်ႉဝႃႈ မိုဝ်းဢွၼ်ႇဢိူၺ်း ယုၵ်ႉလႄႈ ယုၵ်ႉလႄႈ ဢၼ်မႂ်းမေႃယုၵ်ႉလႆႈၼႆႉ ယိပ်းဢဝ်ၽႃႈၸဵတ်းၼၼ်ႉ ၵိၼ် ၵိၼ်ႁေ ယဵတ်ႇတႂ်ႈၶႃမႂ်းၼၼ်ႉလႄႈ။ သေႃႇႁႃႉ ဢမ်ႇသေႃႇ။ သေႃႇၶႃႈ။ သူၼ်းႁႃႉ ဢမ်ႇသူၼ်း။ သူၼ်းၶႃႈ။ သူၼ်းဢႃႉၼေႃႈ။ ၵမ်းၼႆႉ မႄႈသြႃႇတူၺ်း ယေႃးၵီႇၶဝ် မၢင်ၵေႃႉ ၵၢင်ဝၼ်းၼႆႉ မႆႈ မႆႈၼႆႉ ၶဝ်သမ်ႉၶိုၼ်းပႃးသိူဝ်ႈသွၼ်ႉၶဝ်ၵိၼ်လူင်းမႃး။ ႁဵတ်းသင်ၼႆ ၸႂ်ၼႆႉဝႃႈၼႃႇၼေႃႈ။ မိူဝ်ႈၵႆႈၼႆႉ မႂ်းဢဝ်ၽႃႈမႆၽႃႈၸဵတ်းၼႃႈဢွၼ်ႇ မႂ်းယဵတ်ႇၼႆ ႁၢင်ႈသၢၵ်ႈသႃႇဝႆႉမႂ်း။ ဢဝ်သိူဝ်ႈသွၼ်ႉၶိုၼ်ႈၵႂႃႇလေႃႇ ဢမ်ႇၸႂ်ႈဢႃႈ။ ပွၵ်ႈၸဵပ်းမႃး ၶိုၼ်းယဵတ်ႈပၼ်ထႅင်ႈ ႁဵတ်းၼႆ။ ဢၼ်ၼႆႉၼႆႉ မၼ်းဢမ်ႇၸႂ်ႈၵဝ် မၼ်းပဵၼ်ၸႂ်ၼႆႉ။ ပေႃးမီးၸႂ်ၼႆ မၼ်းမေႃသေႃႇသေႃႇသူၼ်းသူၼ်းၶႃႈဢေႃႈ။ ၸွင်ႇၸႂ်ႈ။ မိူၼ်ၼင်ႇၵေႃႉဢၼ်တၢႆယူႇၵႃႈၼႆႉၼႆႉ မၼ်းဢမ်ႇၼိုင်ဢမ်ႇၼွၵ်ႈၶႃႈဢေႃႈ။ သိုင်ၼၼ်ႉ မၼ်းတေၸဵပ်းတၢၼ်ႇႁိုဝ် ယေႃးၵီႇယေႃးၶဝ်ဢႃႈ။ ၸွင်ႇၸႂ်ႈ။ ၵွပ်ႈပိူဝ်ႈၸႂ်ဢၼ်သေႃႇသေႃႇသူၼ်းသူၼ်း မၼ်းမီးလႄႈ ပိူၼ်ႈဢဝ်မၼ်းပလႃႉဢႃႉဝႆႉၵေႃႈ ၵႃႈပလႃႉဢႃႉဝႆႉႁဵတ်းၼႆဝႆႉၼၼ်ႉၼႃႇ။ ၸွင်ႇပွင်ႇၶႃႈႁိုဝ်။ ဢၼ်ၼႆႉ ၶႃႈမႃးသပ်းလႅင်းၼႄ လွင်ႈဝႃႈတူဝ်လႄႈၸႂ်ၼႆၼၼ်ႉၶႃႈဢေႃႈ။ ၸွင်ႇပွင်ႇၶႃႈ။ ပွင်ႇၶႃႈ။ ဢၼ်ၼႆႉ ၵမ်းၼႆႉထႅင်ႈ ၶႃႈလႆႈၵႂႃႇသၢမ်ဢၼ်ၼႃႇၼေႃႈ။ မေႃႁူႉႁေ မေႃတွင်းႁေ မေႃၶိူင်ႈသၢင်ႈႁၢင်ႈပွင်ႁေ ၵမ်းၼႆႉၸႂ်ၼႆႉ သမ်ႉပဵၼ်ဢီႈသင်ထႅင်ႈဢၼ်ၼိုင်ႈ ၼႂ်းၵႂၢမ်းပႃႇလိႁွင်ႉဝႃႈ ဝေႇတၼၶၼ်ႇထႃႇ ဝႃႈၼႆၶႃႈဢေႃႈ။ ၸႂ်ၼႆႉ ပေႃးဝႃႈမီးယဝ်ႉၼႆ မၼ်းမေႃပဵၼ်ႁိုဝ် မေႃၸူမ်း မေႃၶေႃးၶူမ် မေႃၶႂ်ႈႁႆႈ မေႃလီၸင်း ဢမ်ႇၶႂ်ႈႁၼ်ၼႃႈၵေႃႉၼႆႉ ၶႂ်ႈဢဝ်မၼ်းတၢႆ လီႁၵ်ႉမၼ်းၼႅၼ်ႈ ပေႃးၵဝ်ဢမ်ႇႁၼ်ၼႆ ၵဝ်တေတၢႆယဝ်ႉ ၵဝ်တေယွင်ႇယဝ်ႉ ၵဝ်တေမၢႆႈယဝ်ႉ ၼေႃႈ။ ဢၼ်ၼႆႉၼႆႉ ႁွင်ႉဝႃႈ ဝေႇတၼၶၼ်ႇထႃႇၼႆႉ ၸႂ်ၼႆႉ မၼ်းမေႃပဵၼ်ဝေႇတၼႃႇ ၵူႈမဵဝ်းမဵဝ်းၼႆၶႃႈဝႃႈ။ ၸွင်ႇပွင်ႇ။ ႁဝ်းလူဝ်ႇႁူႉၼၼ်ႉၶႃႈၼႃႇ ၸွင်ႇၸႂ်ႈၶႃႈ။ ဝေႇတၼႃႇဢၼ်ဝႃႈၼၼ်ႉၼႆႉ မၢင်ပွၵ်ႈမႃး မၼ်းပေႃႇတီႈတူဝ်၊ မၢင်ပွၵ်ႈမႃး မၼ်းပေႃႇတီႈၸႂ်ဢေႃႈ။ ဢၼ်ၼႆႉၼႆႉ ႁဝ်းလူဝ်ႇဢဝ်ၺၢၼ်ႇႁေ ႁူႉၸၵ်းဝႃႈ မၼ်းမီးတီႈၸႂ် မၼ်းမီးတီႈတူဝ် မၼ်းဢမ်ႇမီးၵဝ် ၼႆၼၼ်ႉၶႃႈဢေႃႈ။ ၸွင်ႇပွင်ႇၶႃႈ။ ယေႃးၵီႇယေႃးၶဝ်။ ဢၼ်ၼႆႉၼႆႉ ၶႃႈမႃးၸႅၵ်ႇၽႄၼႄ ဢမ်ႇမီးၵဝ် ပဵၼ်တူဝ်လႄႈၸႂ်ၵူၺ်း ၼႆၼႆႉ ယေႃးၵီႇယေႃးၶဝ် လူဝ်ႇသႂ်ႇၸႂ်ဝႆႉ လူဝ်ႇတွင်းဝႆႉ။ ဢၼ်ၼႆႉပဵၼ်သမႃႇတိတ်ႉထိၺၢၼ်ႇဢေႃႈၶႃႈ။ ဢၼ်ဝႃႈတြႃးၵွၵ်းတိတ်ႉထိဢၼ်ၼႆႉၼႆႉ မႄႈသြႃႇမႃးသွၼ်ပၼ်ယေႃးၵီႇယေႃးၶဝ်ၼႆႉ ႁဝ်းတေၵႂႃႇၸႂ်ႉမိူဝ်ႈလႂ်ၼႆ ၵႂႃႇၸႂ်ႉမိူဝ်ႈတေတၢႆၼႆၶႃႈဢေႃႈ။ ၵႂႃႇၸႂ်ႉမိူဝ်ႈလႂ်။ ႁဵတ်းသင်လႄႈ ႁဝ်းတေၵႂႃႇၸႂ်ႉၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈဝႃႈ ဢၼ်တၢႆၵႂႃႇၸိူဝ်းၼႆႉ ဢၼ်ၽႅဝ်ဢပႄႇၼႆႉၼႆႉ ဢၼ်တေတၢႆၼႆႉ ပဵၼ်ယုတ်ႈတြႃးႁေ ၼၼ်ႇတြႃး ၼႆ ၶဝ်ဢမ်ႇဝႆႉဝၢင်းၸႂ်။ ယေႃးၼိသေႃးမၼတိၵႃႇရ လွင်ႈဝႆႉဝၢင်းၸႂ်ၶဝ် ဢမ်ႇမၢၼ်ႇမႅၼ်ႈ။ ၶဝ်ၵေႃႈဝႃႈ ဢၼ်တေတၢႆၼႆႉပဵၼ်ၵဝ် ၵဝ်တေတၢႆယဝ်ႉ ဝႃႈၼႆ တိၵ်းတိၵ်းၶႃႈလႄႈ တၢႆၸွမ်းတၢင်းႁူႉၽိတ်းၵေႃႈ ပၵ်းၶိတ်းတူၵ်းဢပႄႇၼႆၶႃႈဢေႃႈ။ ၸွင်ႇပွင်ႇၶႃႈ။ ၵူၺ်းၵႃႈ ပေႃးႁဝ်းလႆႈလၢတ်ႈတေႃႇၵၼ် ၼႂ်းလေႃးၵီႇတႄႉ ႁဝ်းတေၸႂ်ႉတိုဝ်းၵဝ်မႂ်းယူႇ။ ၵွပ်ႈပိူဝ်ႈ မိူဝ်ႈႁဝ်းတေတၢႆၼၼ်ႉ မႄႈသြႃႇဢွၼ်ဝႃႈ ႁဝ်းဢမ်ႇတၢႆလၢႆလၢႆ ႁဝ်းတေႁဵတ်းၵၢၼ်ဝိပသ်သၼႃႇႁေတၢႆၼႆ။ ဢၵျွင်းဝႃႈ ပေႃးဝႃႈတေႁဵတ်းၵၢၼ်ဝိပသ်သၼႃႇ မၢႆၼိုင်ႈၼႆႉ လူဝ်ႇၵွၵ်းတိတ်ႉထိဢွၼ်တၢင်းၼၼ်ႉၶႃႈဢေႃႈ။ ၸွင်ႇပွင်ႇ။ မေႃၵွၵ်းဢဝ်ဢႃႈ တိတ်ႉထိၵေႃႈမႆႈ။ ၸွင်ႇပႃးမေႃ။ ၸွင်ႇမၼ်းမီးဢႃႈၵဝ်။ မီးၶႃႈ။ ဢၼ်မီးတႄႉတႄႉ ပဵၼ်ဢီႈသင်။ တူဝ်လႄႈၸႂ်ၶႃႈဢေႃႈ ၼေႃႈ။ ၵေႃႈမႆႈ မႄႈသြႃႇတေလၢတ်ႈဢွၼ်တၢင်း ႁႂ်ႈယေႃးၵီႇယေႃးၶဝ်ပွင်ႇ ပေႃးၶႃႈၵႂႃႇဢဝ်သူတႅၵ်ႈ ၵူဝ်သူၸႂ်လမ် ၵမ်းမႃးတၢင်ႇပွၵ်ႈမႃး ဢမ်ႇလူဝ်ႇႁွင်ႉမႃးထႅင်ႈ ၵူဝ်လႆႈဝႃႈၼႆၼေႃႈ။ မႃးပၢင်တြႃး မႃးပၢင်တြႃးမိူင်းယႂ်ၼႆႉၶႃႈ ပျေႃႇပျေႃႇ မႄႈဢွၵ်ႇတိၼ်မေႇၶဝ် မႄႈဢွၵ်ႇၶိၼ်ၽူင်းၶဝ် မႄႈဢွၵ်ႇလီယုင်ႈၶဝ် ဢလူဝ်း ႁဵတ်းဝေႇယႃႇဝိတ်ႉၸႃႉၶႃႈၼႆႉ ပေႃးတႃႇၼင်ႇႁေႃၶမ်းၼႆႉ ၶႃႈပေႃးၶႂ်ႈပႃးတွင်ႉမႃးႁေသွင်လုၵ်ႈၼေႃႈ တၢင်းၵိၼ်ၼေႃႈ မႃးသူင်ႇပၼ်ၵူႈမဵဝ်း ၵူႈမဵဝ်း ၶႃႈၵေႃႈ ၵူဝ်ဢမ်ႇလႆႈမႃးၼၼ်ႉၵႃႈ ၵႄႈလႃႈဝႃႈ ၶႃႈတေဢဝ်တူဝ်ၶႃႈတႅၵ်ႈၼႃႇ ႁႂ်ႈဢၼ်ဝႃႈ ႁဝ်းတေႁဵတ်းၵၢၼ်ဝိပသ်သၼႃႇတြႃး ဢၼ်ဝႃႈလွင်ႈတိတ်ႉထိ တိတ်ႉထိၼႆႉ ႁဝ်းတေၵႂႃႇၸႂ်ႉတိုဝ်းမႃးလႄႈ ႁႂ်ႈႁဝ်းပဵၼ်သမႃႇတိတ်ႉထိၼႆႉ တေၵႂႃႇၸႂ်ႉတိုဝ်းမိူဝ်ႈတေတၢႆၶႃႈ။ ၸႂ်ႉတိုဝ်းမႃးလႄႈ တၢႆၶႃႈ။ ယေႃးၵီႇၶဝ်ၸွင်ႇတေတၢႆ။ တၢႆၶႃႈ။ တေတၢႆ။ ၵေႃႈမႆႈထွမ်ႇဝၢင်းလႄႈ မႄႈသြႃႇၵေႃႈ ၵၼ်မႃးလၢတ်ႈတြႃး ပဵၼ်မႄႈယိင်းဢွၼ်ႇႁေ ဢူဝ်ႈ မႃးလၢတ်ႈ ႁဝ်းၵေႃႈလႆႈပွင်ႇၵႂႃႇတီႈမၼ်း ဢၵျွင်းဝႃႈ ၵုသူဝ်ႇၼႆႉ ၵဝ်ဢမ်ႇပႆႇမီးဝိပသ်သၼႃႇၵုသူဝ်ႇ မၵ်ႉၽူဝ်ႇၵုသူဝ်ႇၼႆႉ ၵဝ်ႁူႉယဝ်ႉ ၵဝ်လူဝ်ႇၶတ်းၸႂ်ဢၼ်ၼႆႉ ႁဵတ်းႁိုဝ်ၵေႃႈ ယေႃးၵီႇၶဝ်တေဢွၵ်ႇၸႂ်မႃးယူႇၶႃႈ။ ဢွၵ်ႇဢႃႈ။ ဢွၵ်ႇၶႃႈ။ ၵေႃႈမၢႆထိုင်ဝႃႈ ၶႃႈၵေႃႈ ဢသၢၵ်ႈၵေႃႈယႂ်ႇမႃးယဝ်ႉ ဢွၵ်ႇထူဝ်ႇပႃႇ 2 ဝၼ်းၼႆႉ ပဵၼ်မၢႆတွင်းဝၼ်းၵိူတ်ႇၶႃႈယဝ်ႉ။ ပေႃးၵႂၢမ်းဢင်းၵိတ်ႉၵေႃႈဝႃႈ Happy Birthday ၼႆ ၶႃႈၵေႃႈပႅင်ႇၼင်ႇဢဵင်ႁႅင်းဢွၼ်ႇၶႃႈမီးၼၼ်ႉ ၶႃႈၵေႃႈတေလူႇယႂ်ႇတၢၼ်းလူင် တွၼ်ႈတႃႇဝၼ်းၵိူတ်ႇၶႃႈဢိတ်းၼိုင်ႈ။ ပီၼႆႉ ၶႃႈတေဢွၼ်လုၵ်ႈၶႃႈလၢင်းၶႃႈႁေ တေၶိၼ်းၵထိင်ႇ ၶႃႈတေလူႇပၢၵ်ႇသႅၼ် သမ်ႉဢၼ်ထမ်ႇမပူႇၸႃႇဢၼ်ၶႃႈလႆႈ ၸိူဝ်းၼႆႉ ၶႃႈတေလူႇၼိုင်ႈၵျွင်း 10 သႅၼ် 10 သႅၼ် 20 သႅၼ် ၸိူဝ်းၼႆႉ တေမႅၼ်ႈယူႇ သႅၼ်ပွင်းမၼ်း 200 ၸိူဝ်းၼႆႉၶႃႈၵႃႈ။ ပေႃးဝႃႈဢၼ်ႁဝ်းတေၶိၼ်းၵထိင်ႇၼႆႉႁေ 300 ၶႃႈ။ တွၼ်ႈတႃႇၶႃႈတႄႉ ၶႃႈၵေႃႈပဵၼ်တမႃႇဢႃႇသီႇဝၼႆႉ ပေႃးတၼ်း 30,000 သႅၼ်ပိူၼ်ႈဢေႃႈၶႃႈဢေႃႈ ယေႃးၵီႇယေႃးၶဝ်ဢိူၺ်းၼေႃႈ။ ႁဝ်းဝႃႈ တၢင်းတၢႆၵေႃႈ ဢမ်ႇၸမ်ၶႃႈၼႆၼေႃႈၶႃႈ ၸႂ်ႈဢႃႈ။ သလေႃႇမတေႃႇမၼ်းၼႆႉ ၶႃႈၵေႃႈပဵၼ်ယေႃးၵႃႇႁေ ၶိုၼ်ႈႁူင်းယႃဝႆႉဢႃႈ၊ ႁူဝ်တႅတ်ႈၽႃႈ ၼႃႈတႅတ်ႈမွၼ်ဢႃႈ၊ ၶႃႈၵေႃႈတေတၢႆယဝ်ႉ သင်ဝႃႈၼႆတႄႉ ပီႈၼွင်ႉမိူင်းယႂ်ႇၶဝ်တေဝႃႈ ၶႂ်ႈတၢႆၵေႃႈ ပွႆႇတၢႆလႃႈ တေဝႃႈၼႆဢႃႈ။ ဢမ်ႇၼၼ်ၵေႃႈ ယိၼ်းဝႃႈ မႄႈသၢဝ်ၶိုၼ်ႈႁူင်းယႃဝႆႉဝႃႈ ၵႃႈႁဝ်းၵႂႃႇတူၺ်းၼႆ ၸိူဝ်းမီးလူတ်ႉမီးၵႃးႁေ မိုတ်ႈၶႃႈၼႆတႄႉ ႁိုဝ်ၵေႃႈတေမႃးတူၺ်းယူႇယူႇၼေႃႈ။ တူၺ်းၶႃႈ။ ပေႃးဝႃႈမႃးယဝ်ႉၼႆ သူတေမႃးထၢမ်မႄႈသြႃႇလႄႈၼေႃႈ ဢမ်ႇၸႂ်ႈၶႃႈ။ မိူဝ်ႈသူပႆႇၺႃးၶႃႈၼၼ်ႉ သူတေၺႃးလုၵ်ႈၶႃႈလၢင်းၶႃႈ ဢွၼ်တၢင်းၶႃႈဢေႃႈ။ ပေႃးဝႃႈၺႃးလုၵ်ႈလၢင်းၶႃႈယဝ်ႉၼႆ မႄႈသြႃႇႁဝ်းပဵၼ်ႁိုဝ်မႃး ပေႃးဝႃႈၼႆ လုၵ်ႈၶႃႈတေဝႃႈ မႄႈႁဝ်းဢမ်ႇလႆႈယဝ်ႉၶႃႈ၊ မေႃယႃၶႃႈၽႃႈမိုဝ်းယဝ်ႉဢေႃႈ၊ မၼ်းဢမ်ႇလႆႈယဝ်ႉ၊ တေတၢႆယဝ်ႉ ဝႃႈၼႆလႃႈ။ ၸွင်ႇၸႂ်ႈၼႃႇ တီႈဝႃႈသူၸဝ်ႈယိၼ်းၸိူင်ႉၼၼ်ၼႃႇ၊ သူၸဝ်ႈၵႂႃႇႁၼ်ၶႃႈၼႆႉ ႁူႉဝႃႈ မေႃယႃပေႃးၽႃႈမိုဝ်းဢေႃႈ ၸွင်ႇသူတေဝႃႈၶႃႈ၊ မႄႈသြႃႇဢိူၺ်း ၶတ်းၸႂ်ၵိၼ်ယႃႈယႃလႄႈ ၸွင်ႇသူတေဝႃႈ။ ႁႃး သိုဝ်ႈၵႃႈ မေႃယႃၶႃႈ ပေႃးၽႃႈမိုဝ်းဢေႃႈ လူဝ်ႇတၢႆၵူၺ်းၼႃႇ၊ ၵိၼ်ဢီႈယႃၵေႃႈတၢႆ ဢမ်ႇၵိၼ်ဢီႈယႃၵေႃႈတၢႆၼႃႇ၊ တိုၵ်ႉတေၸႂ်ႉၶႃႈၵိၼ်ယႃႈယႃဝႃႈ။ ဢမ်ႇၸႂ်ႈဢေႃႈၼႃႇ။ လူဝ်ႇၵႂႃႇဝႃႈတီႈၶဝ်ၸိူင်ႉ မႄႈသြႃႇဢိူၺ်း ယႃႇပေလိုမ်းတြႃးၼႃႇ တေဝႃႈၼႆၵူၺ်းၵႃႈ။ ဢမ်ႇၸႂ်ႈဢႃႈ။ ၸႂ်ႈၶႃႈ။ ပေႃးၶႃႈမႃးတူၺ်းသူ ပေႃးဝႃႈမေႃယႃဝႃႈသူတေတၢႆဢေႃႈၼႆတႄႉ ၶႃႈဢမ်ႇၸႂ်ႉသူၵိၼ်ယႃႈယႃ။ ၶႃႈတႄႉ ၶႃႈတေဝႃႈ ယႃႇပေလိုမ်းတြႃးၼႃႇ ၶႃႈတေဝႃႈၼႆ။ ဢမ်ႇၸႂ်ႈႁိုဝ်။ ၸႂ်ႈၶႃႈ။ ယေႃးၵီႇယေႃးၶဝ် ၵေႃႈမႃး ယေႃးၵီႇယေႃးၶဝ်ၵေႃႈထၢမ် မႄႈသြႃႇႁဝ်းပဵၼ်ႁိုဝ်မႃးၶႃႈ တေဝႃႈၼႆ။ ၶႃႈသမ်ႉႁူႉတူဝ်ၶႃႈႁေပိူၼ်ႈမူတ်းလႄႈ၊ ၶႃႈၼႆႉတေယႃလႆႈႁႃႉ ဢမ်ႇယႃလႆႈႁႃႉၼႆ ပိူၼ်ႈႁူႉ။ ႁဝ်းၶၢၼ်ၸႂ်မႃးတိၵ်းတိၵ်းၼႆ ၶႃႈၵေႃႈတေတွပ်ႇသိုဝ်ႈဝႃႈ ၵဝ်ၶႃႈတႄႉဢမ်ႇလႆႈယဝ်ႉၶႃႈ၊ ၵဝ်ၶႃႈတႄႉတေတၢႆယဝ်ႉၼႆ ၶႃႈတေလၢတ်ႈသူယူႇၶႃႈဢေႃႈ။ ၼႆႉပဵၼ်ၵႂၢမ်းဢၼ်ႁဝ်းၸႂ်ႉတိုဝ်းၼႂ်းလေႃးၵီႇႁဝ်းပွင်ႇၵၼ်။ ၵူၺ်းၵႃႈ ၶႃႈသမ်ႉတေႁဵတ်းၵၢၼ်ဝိပသ်သၼႃႇတြႃးႁေတၢႆၼႆတႄႉ ၶႃႈတေၶိုၼ်းဢဝ်ၺၢၼ်ႇႁေ ဢေႃႈ ၵဝ်လၢတ်ႈတေႃႇၶဝ်တႄႉဝႃႈ ၵဝ်တေတၢႆၼႆ ႁႂ်ႈမၼ်းပွင်ႇၵၼ်။ ဢၼ်တေတၢႆတႄႉတႄႉၼႆႉ ဢမ်ႇၸႂ်ႈၵဝ် ပဵၼ်တူဝ်လႄႈၸႂ်ဢေႃႈၼႆ ၶႃႈတေသႂ်ႇၸႂ်ႁႂ်ႈၼႆၽႂ်းၽႂ်းဢေႃႈ။ ၸွင်ႇၸႂ်ႈ။ ၸႂ်ႈၶႃႈ။ ၼႆႉၶႃႈမႃးမႅင်ႇယေႃးၵီႇၶဝ်ဢၼ်ၼႆႉၼႃႇ။ ဢၼ်တေပဵၼ်သထေး ဢမ်ႇပဵၼ်တႄႉ ဢမ်ႇႁူႉ၊ ဢၼ်တေတၢႆတႄႉ တေတၢႆၵူႈၵေႃႉၶႃႈ ယေႃးၵီႇယေႃးၶဝ်ဢိူၺ်း။ ႁဝ်းတေလိူၵ်ႈတၢင်းႁဝ်း ႁဝ်းတေၽႄတၢင်းႁဝ်း မိူဝ်ႈတေတၢႆၼႆႉ ႁဝ်းဢမ်ႇၶႂ်ႈၵႂႃႇတီႈတုၵ်ႉၵတိႁေၵေႃႉၶႃႈ၊ ၶႂ်ႈၽႅဝ်တီႈသုၵတိဢေႃႈ။ ၼိပ်ႉပၢၼ်ႇၼၼ်ႉတႄႉ ႁဝ်းၵႂႃႇလွႆးလွႆး ၸိူင်ႉသထေးဢၼႃႇထပိင်ႇၶဝ်ၵႃႈ။ မၼ်းၵေႃႈ ယေႃးၵီႇၸၢႆးၸိူဝ်းၼႆႉ ၶဝ်ၵေႃႈပေႃးၶိုၼ်းလၢတ်ႈၶႃႈလႄႈ ဢမ်ႇၵႂႃႇၽႂ်းၽႂ်းၶႃႈ မႄႈသြႃႇ ၵႂႃႇလွႆးလွႆးဝႆႉ ၶဝ်ဝႃႈၼႆၶႃႈလႄႈ ဢမ်ႇၸႂ်ႈႁႃႉ။ တေလႆႈသိုဝ်ႉဝႃႈသင်ၵၢၼ်း။ ဢမ်ႇသိုဝ်ႉဢဝ်ၶႃႈ။ ဢေႃႈ ၼႆႉ လွင်ႈဝႆႉဝၢင်းၸႂ် ဢၼ်မႄႈသြႃႇမႃးသွၼ်ၼႆႉၶႃႈဢေႃႈ။ ၶႃႈသွၼ်ပၼ်ႁေ ၶႃႈၶိုၼ်းဝႆႉတီႈၸႂ်ႉတိုဝ်းမၼ်းၶႃႈဢေႃႈ။ ၸွင်ႇၸႂ်ႈ။ ႁဝ်းတွပ်ႇတႄႉ တေဝႃႈ တွပ်ႇဝႃႈ ၵဝ်တေတၢႆယဝ်ႉ ၵဝ်ၶႃႈတႄႉတႄႉ ဢမ်ႇလႆႈယဝ်ႉ ဝႃႈၼႆၶႃႈဢေႃႈ။ ၵူၺ်းၵႃႈ ၶႃႈတေၶိုၼ်းသႂ်ႇၸႂ်ဝႃႈ ဢၼ်တေတၢႆၼႆႉ ဢမ်ႇၸႂ်ႈၵဝ် ပဵၼ်တူဝ်လႄႈၸႂ်ၶႃႈဢေႃႈ။ ပဵၼ်ၽႂ်။ ယေႃးၵီႇၶဝ် ဢမ်ႇမီးဢတူဝ်၊ ဢမ်ႇမီးဢၸႂ်။ ၶႃႈၵေႃႈမီးတူဝ်လႄႈၸႂ်။ ႁဝ်းလူဝ်ႇႁူႉဝႆႉ သၸ်ႉၸႃႇတြႃး ဢၼ်မၢၼ်ႇမႅၼ်ႈ ၽီထဵင်ဢမ်ႇလႆႈ ၵူၼ်းထဵင်ဢမ်ႇလႆႈ ၽြႃးပဵၼ်ၸဝ်ႈ လႆႈသပ်ႉပိၺ်ႇၺုတၺၢၼ်ႇၼႆႉ ႁေႃးမႃးပၼ်ႁဝ်း။ ပေႃးဝႃႈမီးတူဝ်လႄႈၸႂ်ၼႆၼႆႉ တေလႆႈၺႃးဢီႈသင်ၼႆ တေလႆႈၺႃး ၸႃႇတိ သရႃႇ ပျႃႇတိ မရၼ ၶႃႈဝႃႈ။ တေလႆႈၺႃးဢီႈသင်။ ၼႆႉပဵၼ်ၵႂၢမ်းပႃႇလိမၼ်းၶႃႈၵႃႈ။ ၸႃႇတိ ဢၼ်ဝႃႈၼႆႉ လွင်ႈတၢင်းၵိူတ်ႇၶႃႈဢေႃႈ။ ၸွင်ႇၸႂ်ႈၶႃႈ။ သရႃႇ ဢၼ်ဝႃႈၼႆႉ လွင်ႈတၢင်းထဝ်ႈဢေႃႈ။ ပျႃႇတိ ဢၼ်ဝႃႈၼႆႉ ယေႃးၵႃႇၶႃႈဢေႃႈ။ မရၼ ဢၼ်ဝႃႈၼႆႉ တၢင်းတၢႆၶႃႈဢေႃႈ။ ဢၼ်ၼႆႉ ပေႃးဝႃႈမီးတူဝ်လႄႈၸႂ်ၼႆႉ သီႇဢၼ်ၼႆႉ တိုၼ်းဢမ်ႇလွတ်ႈယဝ်ႉၼႆၶႃႈဢေႃႈ။ ၵမ်းၼႆႉ ၸွင်ႇႁဝ်းမီးဢတူဝ်ၸႂ်။ ပေႃးဝႃႈမီးတူဝ်ၸႂ်ယဝ်ႉၼႆ ၵူႈၵေႃႉၵူႈၵေႃႉ တၢင်းၵိူတ်ႇဢမ်ႇၺႃးဢဝ်ဝႃႈ။ ၺႃးတၢင်းၵိူတ်ႇလႄႈ ႁဝ်းၸင်ႇလႆႈမႃးပဵၼ်ၵူၼ်းၼႆယဝ်ႉၶႃႈ။ ၸွင်ႇၸႂ်ႈ။ ၸႂ်ႈၶႃႈ။ သူၸဝ်ႈၵိူတ်ႇမႃးယဝ်ႉၼႆ သူဢမ်ႇထဝ်ႈဢႃႈ။ ထဝ်ႈၶႃႈ။ မိူဝ်ႈၵႆႈၶႃႈထၢမ် တေဢမ်ႇပေႃးထဝ်ႈ၊ တေႃႈလဵဝ် ထဝ်ႈမႃးယဝ်ႉၶႃႈ။ ၸွင်ႇၸႂ်ႈ။ ၸႂ်ႈၶႃႈ။ ၸွင်ႇမၼ်းပၢႆႈလွတ်ႈလႆႈ။ ပၢႆႈလွတ်ႈလႆႈၶႃႈ။ ၼႆႉပဵၼ်သၽႃႇဝ ၽဵင်ႇတိုၼ်းပဵၼ် ပေႃးမီးတူဝ်လႄႈၸႂ်ၼၼ်ႉၶႃႈဢေႃႈ။ ပေႃးဝႃႈ ၵိူတ်ႇၵေႃႈၵိူတ်ႇယဝ်ႉ ထဝ်ႈ ဢၼ်ထဝ်ႈၵေႃႈႁဝ်းၺႃးယဝ်ႉ ယေႃးၵႃႇ ဢၼ်ႁွင်ႉဝႃႈ ပျႃႇတိၼႆႉၵေႃႈ ၼႂ်းတူဝ်ႁဝ်းၼႆႉ မၼ်းမူၵ်းဝႆႉယူႇ 96 ၼႆႉ မၼ်းၵေႃႈမုတ်းဢွၵ်ႇမႃးတီႈလဵဝ်ၶႃႈ။ ဢၼ်ဝႃႈၵဝ်ထဝ်ႈဢေႃႈ ၵဝ်ယူႇလီၵိၼ်ဝၢၼ်မႃး ၵျႃႉၵဝ်ၼႆ မီးၽႂ်ၼႆ ၶႃႈၶႂ်ႈဝႃႈၼႆ။ ၸွင်ႇၸႂ်ႈ။ ယေႃးၵႃႇၼႂ်းတူဝ်ၼႆႉ ဢမ်ႇမုတ်းဢွၵ်ႇတိၵ်းတိၵ်းဢႃႈ။ မုတ်းဢွၵ်ႇတိၵ်းၶႃႈ။ မုတ်းဢွၵ်ႇမႃးတိၵ်းတိၵ်းဢေႃႈၶႃႈ။ ဢၼ်ၼႆႉၼႆႉ မၼ်းၽဵင်ႇတိုၼ်းပဵၼ်ၶၼ်ႇထႃႇၶႃႈဢေႃႈ။ ၸွင်ႇၸႂ်ႈၶႃႈႁိုဝ်။ ပေႃးဝႃႈႁဝ်းတေဢဝ်ႁႂ်ႈပေႃးပွင်ႇၸႂ်ၵၼ်ၼႆ ပျႃႇတိလႄႈ လွင်ႈယေႃးၵႃႇလႄႈ မရၼၼႆႉ ၶဝ်ပဵၼ်တႆးၵေႃႉႁၵ်ႉၵၼ်ထႅင်ႈႁႂ်ႈၼႆ။ ယေႃးၵီႇယေႃးၶဝ် ပဵၼ်တႆးၵေႃႉႁၵ်ႉၵၼ်ႁႅင်းၼႆ မရၼၼႆႉ ပုၼ်ႈၽွၼ်းမၼ်းၼႆႉ သမ်ႉလူဝ်ႇဢဝ်ႁဝ်းတၢႆယူႇ။ လူဝ်ႇႁဵတ်းသင်။ ၼင်ႇႁိုဝ်ႁဝ်းတေတၢႆဢမ်ႇတၢႆၼၼ်ႉ ယေႃးၵႃႇဢၼ်မီးဝႆႉၼႂ်းတူဝ်ႁဝ်း ၼဵင်မၼ်းမီးဝႆႉ ၵိၼ်ႇသႃႇဝႃႈ ႁူဝ်ၶႆႈဝႃႈ ၸႂ်သၼ်ႇၸႂ်ဝႆဝႃႈ ပွတ်ႇၵႂ်ႈတပ်းၵႂ်ႈဝႃႈ ၼေႃႈ လီႈဝႃႈ ထူင်ၶဝ်ႈၸဵပ်းဝႃႈၼႆ မၼ်းၸွင်ႇၼဵတ်းၼဵင်မၼ်းတိၵ်းတိၵ်းဢိူဝ်ႈ။ ဢမ်ႇၸႂ်ႈၶႃႈ။ ၼဵတ်းၼဵင်မၼ်းတိၵ်းတိၵ်းဢိူဝ်ႈ။ ပေႃးဝႃႈတႅၵ်ႇတိုင်ႉၼႆၵေႃႈ ဢမ်ႇတၢႆ။ မိူၼ်ၼင်ႇဢုပမႃႇ မိူဝ်ႈဝႃး မႄႈသြႃႇမႃးႁေၵေႃႈ မိူဝ်ႈသိုၼ်း ၶႃႈသမ်ႉဢမ်ႇလႆႈဢၢပ်ႇၼမ်ႉ ၵၢၼ်ႁမ်ႈၼမ်ၼၼ်ႉႁေ ၸဝ်ႈသြႃႇသမ်ႉဝႃႈ ႁဝ်းတေၵႂႃႇမိူဝ်ႈၽုၵ်ႈၶႃႈၼႆဝႃႈ။ လုၵ်ႈၶႃႈသမ်ႉဝႃႈ မႄႈဢိူၺ်း ၼၢင်းၵေႃႉၼႆႉ တၢၵ်ႇမႃးၼႂ်းတိၵ်ႉတွၵ်ႉ ၶဝ်မႃးလႄႇပီႈၼွင်ႉၶဝ်မိူင်းယႂ်ႇႁေၵေႃႈ ၶိုၼ်းမိူဝ်းၵႂႃႇၼႆႉ ၵူၼ်းၶီႇလူတ်ႉၶိူင်ႈႁေ လမ်းၵႃးၶဝ်ႁေ ၵိုတ်း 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 ဝႃႈၼႆဝႃႈ။ ဝႃႈၼႆၵေႃႈ ၶဝ်ၵေႃႈၼႆႉ ႁေႃႈ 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 ၵႂႃႇၽႅဝ်တီႈပိူၼ်ႈၶၢႆမၢၵ်ႇၸွၵ်းၼၼ်ႉၼႃႇ ၶဝ်ၵေႃႈၵိုတ်းၵႃးၶဝ်ၵၼ်ၼၼ်ႉႁေလႄႈ ၵူၼ်းဢၼ်ၶီႇလူတ်ႉၶိူင်ႈသွင်ၵေႃႉၵေႃႈ လမ်းၶဝ်ၶိုတ်းၵႂႃႇႁေ ႁဵတ်းဝႃႈ သဵၼ်ႈတၢင်းၵႂႃႇလႃႈသဵဝ်ႈမီးလႄႈ ၼၢင်းၼၼ်ႉၵေႃႈဝႃႈ ႁဝ်းၵႂႃႇ ႁဝ်းမႃးဝၢၼ်ႈႁဝ်းပဵၼ်ၵႃႈၼႆႉၼႆဝႃႈ။ ၶဝ်ၵေႃႈၶိုၼ်းပူၼ်ႉၵႂႃႇလူတ်ႉၶိူင်ႈ ၵမ်းၵူၺ်းၵေႃႈၶိုၼ်းပွၵ်ႈမႃးၼႆဝႃႈ။ ယႃႇပေႁေႃႈႁင်းၵူၺ်းၼႆဝႃႈ။ ၶႃႈသမ်ႉမေႃႁေႃႈၵႃးႁေ ၶႃႈၵေႃႈပၼ်မိူင်းတႆးႁဝ်းၵူႈတီႈၵူႈတၢင်းႁႂ်ႈၼႆဢေႃႈ။ ၶႃႈၵေႃႈဢၢင်ႈမႃး လုၵ်ႈၶႃႈသမ်ႉၵူဝ်မႄႈၶဝ်တၢႆဝႃႈ ထွမ်ႇဝႃႈတႄႉ။ ယႃႇပေၵႂႃႇႁိုဝ် ၸဝ်ႈသြႃႇ မႃးႁဝ်းတေၵႂႃႇမိူဝ်ႈၽုၵ်ႈ။ ပေႃးၼႆၵေႃႈ ဢေႃႈ လုၵ်ႈ ဢေႃႈ ၼွင်ႉမုၼ်ၼႃႇ မီးၸိူင်ႉၼႆၸိူင်ႉၼႆ လုၵ်ႈၶႃႈဢမ်ႇပၼ်ၶႃႈဢဝ်လူတ်ႉၶႃႈၵႃးၶႃႈၵႂႃႇ ၵႂႃႇၸွမ်းၸဝ်ႈႁဝ်းၼႆ ၶႃႈၵေႃႈၼႅတ်ႈမႃးႁႂ်ႈၼႆၶႃႈၼႆ။ ၵၢၼ်ၶႃႈၵေႃႈ ၼႆႉႁဵတ်းၽႂ်းၽႂ်းမႃး ၽိူဝ်ႇမႃးၽႅဝ်ၵၼ်ၼႆ ယႃႇသီႇဢုတုၵေႃႈမႆႈၼၼ်ႉ ၶႃႈသမ်ႉမႃးၸူမ်းၼမ်ႉႁႂ်ႈၶဝ်ၵေႃႈဢၢပ်ႇၼမ်ႉႁိုင်ႁိုင်။ မိူဝ်ႈဝႃးၼႆႉ ပိူၼ်ႈသွၼ်ႉသိူဝ်ႈၶႃႈၼႆႉ သွၼ်ႉပဵၼ်သွင်သၢမ်ၽိုၼ်ဢေႃႈ။ ဢၼ်ၼႆႉတႄႉ ႁဝ်းဢဝ်ၼႂ်းလေႃးၵီႇႁေၵေႃႈ လၢတ်ႈၼႄၵၼ်။ ပေႃးဝႃႈတႄႉတႄႉၼႆ ၶိင်းမရၼဝႃႈ ၼၢင်းသႂ်သႂ်သႅၼ် မႂ်းၵေႃႈမီးတီႈပၢင်တြႃးမိူင်းယႂ်ႇၼႆႁႃႉ ပဵၼ်ပုၼ်ႈၽွၼ်းၵေႃႈၼႆ လူဝ်ႇဢဝ်ဢသၢၵ်ႈမႂ်းလႄႈ ပွႆႇပၼ်ၼဵၵ်းပၼ်ၼဵင်မၼ်း ဢၼ်မႂ်းၵူၼ်ႉၵူၼ်ႉၶိုၼ်ႈၶိုၼ်ႈႁေလႄႈၼႆ မႃးပွႆႇပၼ်ၶႃႈလႄႈ မိူဝ်ႈဝႃး။ ၵမ်းၼႆႉ ၶႃႈသမ်ႉဢဝ်ၵၢမ်ႇႁေ ၸႂ်ႁေ ဢုတုဢႃႇႁႃႇရ မႄးသွၼ်ႉပၼ်သိူဝ်ႈမၼ်း မႄးၵိၼ်ယႃႈယႃႁေၼႆ ဢမ်ႇတၢႆဢႃႈ လွတ်ႈမႃး။ မၼ်းၽွမ်ႉ မၼ်းတေၶိုၼ်းဢဝ်ထႅင်ႈဢႃႈ။ ၸွင်ႇၸႂ်ႈ။ ၸႂ်ႈၶႃႈ။ ၸွင်ႇမၼ်းႁဵတ်းတီႈၶႃႈၵေႃႉလဵဝ်ၵူၺ်းဢႃႈ။ ၸႂ်ႈၶႃႈ။ ဢမ်ႇႁဵတ်းတီႈသူၸိူဝ်းၼႆႉဢႃႈ။ ႁဵတ်းၶႃႈ။ ၵမ်းၼႆႉၼႆ ပေႃးဝႃႈၵိူတ်ႇမႃးယဝ်ႉၼႆၵေႃႈ တေလႆႈထဝ်ႈ တေလႆႈပဵၼ်ယေႃးၵႃႇ တေလႆႈတၢႆ ၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ ပေႃးဝႃႈႁဝ်းႁူႉတြႃးဝႆႉၸိူင်ႉၼႆလႄႈၼႆ တၢင်းတၢႆထိုင်မႃးယဝ်ႉၼႆ ႁဝ်းတူၵ်းၸႂ်ဢိူဝ်ႈၼႆၵေႃႈ ႁဝ်းၶိုၼ်းဝူၼ်ႉဝႃႈ ဢေႃႈ ၼႆႉ တၢင်းတၢႆၼႆႉ ပေႃးဝႃႈမီးတူဝ်မီးၸႂ်ၵေႃႈ မၼ်းထိုင်မႃးယဝ်ႉ မၼ်းဢမ်ႇၸႂ်ႈၵဝ် ၸွင်ႇၸႂ်ႈၶႃႈ။ ယေႃးၵီႇယေႃးၶဝ် ဢၼ်ၼႆႉၼႆႉ ႁဝ်းတေၵႂႃႇၸႂ်ႉတိုဝ်း ဢၼ်ဝႃႈတူဝ်လႄႈၸႂ်ၼႆႉ တေၵႂႃႇၸႂ်ႉတိုဝ်း မိူဝ်ႈတေတၢႆဢေႃႈ။ ၸွင်ႇပွင်ႇ ၸွင်ႇပွင်ႇၶႃႈႁိုဝ်။ ၶႃႈဢိုၼ်ၼမ်ႉလၢႆးၶႃႈ ၶႃႈႁၢင်ႈၶႂ်ႈလၢတ်ႈၼႆႉ မၼ်းၵႅၼ်ႇ ပွင်ႇဢေႃႈၶႃႈၼေႃႈ။ တေၵႂႃႇၸႂ်ႉမိူဝ်ႈၸိူင်ႉၼႆၼေႃႈ။ ၵူၺ်းၵႃႈ ႁဝ်းဝႃႈ သူဝႃႈၸိူင်ႉၼႆ ၸၼ်ႉတြႃးႁဝ်းၵေႃႈ ဢမ်ႇသုင်ႁေၵေႃႈ ဢၼႃႇၵၢမ်ႇၵေႃႈ ႁဝ်းပႆႇပဵၼ်၊ ရႁၼ်းတႃႇၵေႃႈ ႁဝ်းပႆႇပဵၼ်ၼႆ ပိႁိတၼ်ႇယေႃးသိၼ်ႇ ဢၼ်ဝႃႈၼႆႉ ၼိူဝ်လုၵ်ႈ ၼိူဝ်ၼၢင်း ၼိူဝ်ပီႈ ၼိူဝ်ၼွင်ႉ မီးၵူႈၵေႃႉၶႃႈ ယေႃးၵီႇယေႃးၶဝ် ၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ ပေႃးဝႃႈ တၢင်းတၢႆတေၽႅဝ်မႃးတီႈႁဝ်းယဝ်ႉၼႆ ၸိူင်ႉၼင်ႇႁဝ်းၶႃႈ ဢမ်ႇပႆႇပဵၼ်ဢရိယႃႇၸၼ်ႉသုင်ၼႆၼႆ ႁူဝ်ၸႂ်ႁဝ်းမေႃလၼ်ႇၵူႈၵေႃႉ ဢမ်ႇလၼ်ႇၼႃႇ။ လၼ်ႇၶႃႈ။ ၵမ်းၼႆႉ ႁဝ်းသမ်ႉႁူႉဝႃႈ ဝေႇတၼႃႇၼႆႉ မၼ်းမီးတီႈတူဝ် မၼ်းမီးတီႈၸႂ်။ ပေႃးဝႃႈႁဝ်းႁူႉဝႆႉၸိူင်ႉၼႆၼႆ ႁဝ်းမေႃယၵ်ႉမေႃတူၺ်းမၼ်းၵႂႃႇႁေလႄႈၼႆ မိူၼ်ၼင်ႇၶႃႈလၢတ်ႈဝႆႉဝႃႈ ဝေႇတၼၶၼ်ႇထႃႇ တီႈၸႂ်ၼႆႉ မေႃပေႃႇ ဢၼ်ၸူမ်း ဢၼ်ၸင်း ဢၼ်ၶေႃးၶူမ် ဢၼ်ၶႂ်ႈႁႆႈ ၸွင်ႇၸႂ်ႈၶႃႈ။ ၸွင်ႇမၼ်းပေႃႇတီႈၵဝ် ၵဝ်ၸွင်ႇမီး လွင်ႈၶႂ်ႈႁႆႈ ၶႂ်ႈၶူဝ် ၸူမ်းဝႃႈ ၸင်းဝႃႈ ဢမ်ႇၶႂ်ႈႁၼ်ၼႃႈၵေႃႉၼႆႉ ၶႂ်ႈဢဝ်ၵေႃႉၼႆႉတၢႆဝႃႈ လီႁၵ်ႉၵေႃႉၼႆႉဝႃႈၼႆ မၼ်းပေႃႇတီႈလႂ် ပေႃႇတီႈၸႂ်ဢေႃႈ။ ၵမ်းၼႆႉ သင်ဝႃႈႁဝ်းတေတၢႆယဝ်ႉ ႁဝ်းႁူႉဝႃႈတေလႆႈတၢႆယဝ်ႉၼႆ ၼႂ်းၸႂ်ၼၼ်ႉ တေပေႃႇဢၼ်ၸူမ်းႁႃႉ ဢၼ်ၶေႃးၶူမ်။ ပေႃးဝႃႈပေႃႇဢၼ်ၶေႃးၶူမ်ယဝ်ႉၼႆ ႁဝ်းလူဝ်ႇဢဝ်ၺၢၼ်ႇႁေတူၺ်းဝႆႉၶႃႈၼႃႇ ၸွင်ႇၸႂ်ႈ။ ၼႆႉပေႃႇတီႈလႂ်ၼႆ ပေႃႇတီႈၸႂ်ၼႆၶႃႈဢေႃႈ။ ၵႅၼ်ႇလႄႈဝႃႈ ၶႃႈမႃးသွၼ်ပၼ်ၼႃႇ ႁဝ်းတေႁဵတ်းၵၢၼ်ဝိပသ်သၼႃႇႁေတၢႆ ႁဝ်းတေၵႂႃႇၸႂ်ႉတိုဝ်းၼႆ ၵႅၼ်ႇလႄႈဝႃႈ ၶႃႈဝႃႈထွမ်ႇၶႅမ်ႉၶႅမ်ႉ ၵွပ်ႈသင်ၼႆ ၵွပ်ႈပိူဝ်ႈႁဝ်းတေလႆႈတၢႆၵူႈၵေႃႉၼၼ်ႉၶႃႈဢေႃႈ။ ၸွင်ႇၸႂ်ႈၶႃႈ။ လႆႈတၢႆတႄႉၵေႃႈ မၼ်းလၢၵ်ႇလၢႆးသေတႃႉၵေႃႈ ၵွပ်ႈပိူဝ်ႈဝႃႈ ႁဝ်းၸိူဝ်းၼႆႉ ဢမ်ႇၶႂ်ႈၵႂႃႇဢပႄႇ ႁဝ်းၶႂ်ႈၵႂႃႇမိူင်းၽီၼိပ်ႉပၢၼ်ႇၼၼ်ႉၶႃႈဢေႃႈ။ ၸွင်ႇၸႂ်ႈၶႃႈ။ ၵမ်းၼႆႉ ပေႃးဝႃႈႁႂ်ႈၼၼ်ၼႆ မႃးႁဵတ်းၵၢၼ်ဝိပသ်သၼႃႇတြႃး ဢၼ်ဝႃႈၼႆႉ ယေႃးၵီႇယေႃးၶဝ် ပေႃးၵွၵ်းတိတ်ႉထိယဝ်ႉၼႆ ၽြႃးပဵၼ်ၸဝ်ႈ ၸင်ႇၵွႆႈၶိုၼ်းသွၼ်ဝႃႈ လၢႆးတူၺ်း တူဝ်တူၺ်းၸႂ်ၼႆႉ လၢႆးမၼ်းမီးသီႇမဵဝ်းဢႃႈ။ မီးလၢႆမဵဝ်းၶႃႈ။ မီးသီႇမဵဝ်းၶႃႈ။ ၵေႃႈမႆႈ လၢႆးတူၺ်းမၼ်းၼႆႉ ၼိုင်ႈ ၵႃႇယႃႇၼုပတ်ႉသၼႃႇ၊ သွင် စိတ်ႉတႃႇၼုပတ်ႉသၼႃႇ၊ သၢမ် ဝေႇတၼႃႇၼုပတ်ႉသၼႃႇ၊ သီႇ ထမ်ႇမႃႇၼုပတ်ႉသၼႃႇ ၼႆၶႃႈဝႃႈ ယေႃးၵီႇယေႃးၶဝ်ဢိူၺ်း။ ဢၼ်ၼႆႉၼႆႉ လႆႈဢဝ်ၺၢၼ်ႇႁေ တူၺ်းတီႈတူဝ် တူၺ်းတီႈၸႂ်ဢေႃႈ။ ဢမ်ႇၸႂ်ႈဝႃႈတူၺ်းၵဝ်ၶႃႈ။ ၵွပ်ႈသင်ၼႆ ၵဝ်ၼႆႉဢမ်ႇမီးၶႃႈ၊ မီးတူဝ်လႄႈၸႂ်ဝႆႉၶႃႈဢေႃႈ။ ၸွင်ႇၸႂ်ႈၶႃႈ။ ၵမ်းၼႆႉ ဢၼ်တူၺ်းတီႈတူဝ်ၼႆႉ ၵႃႇယႃႇၼုပတ်ႉသၼႃႇ ဝႃႈဢဝ်ၺၢၼ်ႇႁေတူၺ်းတီႈတူဝ်ၶႃႈဢေႃႈ။ ၵမ်းၼႆႉ မိူဝ်ႈၵႆႈဢၼ်မႄႈသြႃႇဝႃႈ ၸႂ်ၼႆႉ မၼ်းမေႃဢွၵ်ႇၶေႃးၶူမ် ဢိူဝ်ႈ ၶႂ်ႈႁႆႈ ဢိူဝ်ႈ မွင်းၵေႃႉၼႆႉ ဢိူဝ်ႈ ၶႂ်ႈႁၼ်ၵေႃႉၼႆႉ ၸႂ်ထိုင်ၵေႃႉၼႆႉၼႆႉ ၼႆႉပဵၼ်ၸႂ်ပဵၼ်မူတ်းမူတ်းၼႆလႄႈ ဢဝ်ၺၢၼ်ႇႁေတူၺ်းတီႈၸႂ်ၼႆႉ ပိူၼ်ႈႁွင်ႉဝႃႈ စိတ်ႉတႃႇၼုပတ်ႉသၼႃႇ ၼႆၶႃႈဝႃႈ ယေႃးၵီႇယေႃးၶဝ်ဢိူၺ်း။ ဢၼ်ဝႃႈ စိတ်ႉတႃႇၼုပတ်ႉသၼႃႇၼႆႉၼႆႉ ႁဝ်းလူဝ်ႇၵႂႃႇၸႂ်ႉတိုဝ်းမၼ်း။ မိူဝ်ႈႁဝ်းတေတၢႆၼႆႉၼႆႉ ႁဝ်းငိၼ်းသဵင်လုၵ်ႈႁဝ်းတေမႃးႁွင်ႉဝႃႈ မႄႈဢိူၺ် ဢူႈဢိူၺ် ၼႆ။ ပေႃးႁဝ်းငိၼ်းသဵင်ၸိူဝ်းၼၼ်ႉၼႃႇၼႆႉ ႁဝ်းဝႃႈႁဝ်းတေလႆႈတၢႆၽၢတ်ႇၵၼ်ယဝ်ႉ။ ႁဝ်းတေပေႃႇမႃး ၸႂ်ၸူမ်းႁႃႉ ၸႂ်ဢမ်ႇလီဢႃႈ။ ၸႂ်ဢမ်ႇလီၶႃႈ။ ပေႃးၼႆ ၸႂ်ဢမ်ႇလီၼၼ်ႉ ပဵၼ်ၵဝ်ဢႃႈ ပဵၼ်ၸႂ်ဢႃႈ။ ႁဝ်းလူဝ်ႇဢဝ်ႁဵတ်းတြႃးႁေယၵ်ႉဝႆႉၼႃႇ။ ဢမ်ႇငၢႆႈႁႃႉၼႆ။ ငၢႆႈဝႃႈငၢႆႈဢေႃႈ ယေႃးၵီႇယေႃးၶဝ်။ ၵူၺ်းၵႃႈ ပေႃးဢမ်ႇပႆႇၺႃး သြႃႇမေႃသပ်းလႅင်းမၼ်းၵေႃႈ တေႁဵတ်းႁိုဝ်ၵေႃႈ ဢမ်ႇႁူႉၵၢင်ပူၵၢင်ပႃဢေႃႈ။ ၸႂ်ပဵၼ်ၵေႃႈ ၵုမ်ႇမႃးဝႃႈပဵၼ်ၵဝ်တိၵ်းတိၵ်းဢေႃႈ။ တူဝ်ၸဵပ်းၵေႃႈ ၵုမ်ႇမႃးဝႃႈပဵၼ်ၵဝ်တိၵ်းတိၵ်းဢေႃႈၶႃႈ။ ၸွင်ႇပွင်ႇ။ ၼႆႉ ပေႃးမႄႈသြႃႇမႃးၸႅၵ်ႇႁေၵေႃႈ ယေႃးၵီႇၶဝ်တေပွင်ႇမႃး ၵွပ်ႈသြႃႇမႃႉမူႇၸူဝ်ႇဢွၼ်ႇဢိတ်းၵႃႈ ဢမ်ႇၸႂ်ႈဢေႃႈ ယေႃးၵီႇယေႃးၶဝ် ၸွင်ႇပွင်ႇ။ ၵမ်းၼႆႉ စိတ်ႉတႃႇၼုပတ်ႉသၼႃႇ ဝေႇတၼႃႇၼုပတ်ႉသၼႃႇၼႆႉ ၵႅၼ်ႇလႄႈ ယေႃးၵီႇယေႃးၶဝ် မႃးႁဵတ်းၵၢၼ်တြႃးၼႆႉ မၢင်ပွၵ်ႈ ဝေႇတၼႃႇဢၼ်ၸဵပ်း ဢၼ်ၶိုၼ်ႈၼၼ်ႉၼႆႉ မၼ်းပေႃႇတီႈတူဝ်ႁဝ်းၵူၺ်းဢေႃႈ။ ၸႂ်ႁဝ်းသမ်ႉဢမ်ႇၸဵပ်းၶႃႈ။ ၸွင်ႇၸႂ်ႈ။ ၸႂ်ႈၶႃႈ။ မၢင်ပွၵ်ႈမႃး တီႈတူဝ်ၵေႃႈၸဵပ်း တီႈၸႂ်ၵေႃႈဢွၵ်ႇ ၸႂ်ၸႃႉၸႂ်မိူဝ်ႇဢေႃႈ။ ၼႆႉပိူၼ်ႈတၢင်ႇၸိုဝ်ႈမၼ်းဝႃႈ တုၵ်ႉၶဝေႇတၼႃႇ ဝႃႈၼႆၶႃႈဢေႃႈ။ ဝႃႈဢီႈသင်။ တုၵ်ႉၶဝေႇတၼႃႇ။ တုၵ်ႉၶဝေႇတၼႃႇ ၼႆၶႃႈဢေႃႈ။ ၸွင်ႇပွင်ႇၶႃႈ။ ပွင်ႇၶႃႈ။ ၵမ်းၼႆႉၼႆႉ ၶႂ်ႈတူၺ်းတူဝ်ၵေႃႈလီ ၶႂ်ႈတူၺ်းၸႂ်ၵေႃႈလီ တူဝ်လႄႈၸႂ်ပေႃႇမႃး တုၵ်ႉၶဝေႇတၼႃႇၵေႃႈလီ သုၶဝေႇတၼႃႇၵေႃႈလီ ဢုပဵၵ်ႉၶႃႇဝေႇတၼႃႇၵေႃႈလီ ဢၼ်ၺၢၼ်ႇႁဝ်းလူဝ်ႇၶဝ်ႈၸူးၼႆႉ လူဝ်ႇၶဝ်ႈၸူးထမ်ႇမႃႇၼုပတ်ႉသၼႃႇၶႃႈ။ လူဝ်ႇႁၼ်ပဵၼ်လူႉၶႃႈဢေႃႈ။ လူဝ်ႇႁၼ်ဢီႈသင်။ လူဝ်ႇႁၼ်ပဵၼ်လူႉ။ ၵႂၢမ်းပႃႇလိႁွင်ႉဝႃႈ ဢၼိၵ်ႉၸ၊ ၵႂၢမ်းတႆးႁွင်ႉဝႃႈ ပဵၼ်လူႉ၊ ၵႂၢမ်းမၢၼ်ႈႁွင်ႉဝႃႈ ၽိတ်းပႅတ်ႈ။ ႁဝ်းလူဝ်ႇၶဝ်ႈၸူးထမ်ႇမႃႇၼုပတ်ႉသၼႃႇၼႆႉၶႃႈဢေႃႈ။ ၸွင်ႇပွင်ႇၶႃႈ။ ဢၼ်ၼႆႉ ၶႃႈႁဵတ်းႁူဝ်ႁုပ်ႈမၼ်းႁေ သပ်းလႅင်းပၼ်ၵူၺ်းၶႃႈဢေႃႈ။ ပေႃးဝႃႈ ယေႃးၵီႇယေႃးၶဝ် ဢလူဝ်း တြႃးသွၼ်ၵၢၼ်မႄႈသြႃႇၼႃႇ ၶႂ်ႈထွမ်ႇၶႅမ်ႉၶႅမ်ႉမိူဝ်ႈၼႆႉ လိူၼ် 5 ႁဝ်းၽုၺ်ႇၼိုင်ႈပွၵ်ႈ၊ ၶဝ်ႈဝႃႇ ႁဝ်းၽုၺ်ႇၼိုင်ႈပွၵ်ႈၶႃႈ။ ႁဵတ်းသင်ၼႆ ၵၢင်ၼႂ်ၵေႃႈ ၶႃႈၶိုၼ်ႈပၼ်ပဵၼ် 7-8 ဝၼ်းၵေႃႈ ၶႃႈၶိုၼ်ႈတင်း 7-8 ဝၼ်း ၵၢင်ဝၼ်းႁမ်ႉ ၸဝ်ႈသြႃႇသုၶမ်းၼႆႉ တြႃးသွၼ်ၵၢၼ်ၼႆႉ သွၼ်ပၼ် ဢၼ်ၼႆႉပဵၼ်ဢၼ်ၼႆႉ ဢၼ်ၼႆႉပဵၼ်ဢၼ်ၼႆႉၼႆ ပေႃးဝႃႈ တေၸႃႉမႃးၼင်ႈၵေႃႈ ပဵၼ်မူႇၸူဝ်ႇၵေႃႈ ပေႃးဝႃႈပၢင်တြႃးယဝ်ႉၵေႃႈ သူပဵၼ်ပႃႇရၵူႇၵမ်းလဵဝ်ႁဵတ်းၼႆဢေႃႈ ယေႃးၵီႇယေႃးၶဝ် ၼႃႇ။ ဢၼ်ၼႆႉ ၶႃႈၵေႃႈ တေႁဵတ်းႁူဝ်ႁုပ်ႈမၼ်းႁေ သပ်းလႅင်းပၼ် ၵွပ်ႈပိူဝ်ႈဝႃႈ ၶၢဝ်းယၢမ်းၵေႃႈ ဢမ်ႇပေႃးလႆႈၼမ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၽြႃးပဵၼ်ၸဝ်ႈႁဝ်း သပ်းလႅင်းၼႄမႃး လၢႆးတူၺ်းၵၢၼ်ၵမ်ႇမထၢၼ်းၼႆႉ မီးလၢႆဢၼ်ၶႃႈ။ မီးသီႇဢၼ် မီးလၢႆဢၼ်ၶႃႈ။ ၵမ်းၼႆႉ ယေႃးၵီႇယေႃးၶဝ်ဢိူၺ်း ၽိူဝ်ႇႁဝ်းတူၺ်းၼႂ်းတူဝ်ၼႂ်းၸႂ်ၼႆႉၼႆ ဝေႇတၼႃႇသမ်ႉမီးသၢမ်ဢၼ်ဝႃႈ။ ဝေႇတၼႃႇမီးလၢႆဢၼ်ၶႃႈ။ သၢမ်ဢၼ်။ ဢၼ်ၼိုင်ႈၼႆႉပဵၼ် တုၵ်ႉၶဝေႇတၼႃႇ၊ ဢၼ်ၼိုင်ႈၼႆႉပဵၼ် သုၶဝေႇတၼႃႇ၊ ဢၼ်ၼိုင်ႈၼႆႉပဵၼ် ဢုပဵၵ်ႉၶႃႇဝေႇတၼႃႇလႄႈ ၼႂ်းတူဝ်ၼႆႉ ဝေႇတၼႃႇသၢမ်ဢၼ်ၼႆႉ ၶဝ်ပၼ်ႇၵၼ်လႅၵ်ႈလၢႆႈယူႇႁင်းၵူၺ်းၶႃႈဢေႃႈ။ ႁဝ်းဢမ်ႇလူဝ်ႇၵႂႃႇသႂ်ႇၸႂ်ၼိူဝ်မၼ်းႁၢင်ႈႁေဢိတ်းၶႃႈ။ ၸွင်ႇပွင်ႇ။ မၼ်းၼႄမႃးဢၼ်လႂ်ၵေႃႈ ႁဝ်းလူဝ်ႇႁူႉဝႃႈ မၼ်းပေႃႇတီႈတူဝ်ၼႆႉ မၼ်းပေႃႇတီႈၸႂ်ၼႆ ၺၢၼ်ႇႁဝ်းၼႆႉ လူဝ်ႇၵႂႃႇမၢၼ်ႇမၢၼ်ႇမႅၼ်ႈမႅၼ်ႈၵူၺ်းၶႃႈဢေႃႈ။ ပေႃးဝႃႈဢမ်ႇၵွၵ်းတဵၵ်းထီႉလႆႈၼႆ ၶႃၵဝ်ၼႆႉ တိၼ်ၵဝ်ၼႆႉ ၸႂ်ၵဝ်ၼႆႉ ပဵၼ်ၸိူင်ႉၼႆၼႆၶႃႈဢေႃႈ။ တၢင်းတႄႉမၼ်း တီႈလူဝ်ႇတူၺ်းၼႆႉ ပဵၼ်တူဝ်လႄႈၸႂ်၊ ဢၼ်လူဝ်ႇတူၺ်းၼႆႉ ပဵၼ်ၺၢၼ်ႇၶႃႈ။ ၸွင်ႇပွင်ႇ။ ၶႃႈတေႁိုတ်းဢိတ်းဢိတ်းၼႃႇ မၢင်ၵေႃႉၶဝ် ႁဝ်းၼွၼ်းဢိတ်းဢိတ်းၼႃႇ။ ၸွင်ႇပွင်ႇၶႃႈ။ ၵမ်းၼႆႉၼႆႉ ဢၼ်ၶၢၼ်ၸႂ် ၵိၼ်းၸႂ် ထူၺ်ႈၸႂ် ပေႃးဢမ်ႇၶႂ်ႈလႆႈႁေလႄႈ ပဵၼ်မၢၵ်ႇၵွၵ်ႇလူင် ပေႃႇမႃးတီႈတွၼ်ႈယွၼ်ႉၵူၼ်ႈၼႆႉ ၶႃၼႆႉ တမ်တမ်တႅင်းတႅင်းၼႆႉ ၼႆႉ ၸႂ်ၼႆႉ ဢွၵ်ႇၸႂ်ၸႃႉၸႂ်မိူဝ်ႇၼႆႉ ထူၺ်ႈၸႂ် ပေႃးဢမ်ႇၶိုတ်းၵၼ်ၼႆႉ ၼႆႉ ဢၼ်ၼႆႉပဵၼ်လွၵ်းတုၵ်ႉၶဝေႇတၼႃႇဝႃႈ။ ဢၼ်ၼႆႉပဵၼ်လွၵ်းသင်။ ဢၼ်ၼႆႉ ပေႃးႁဝ်းဢမ်ႇပႆႇလႆႈထွမ်ႇတြႃးႁူဝ်ၼႆႉၼႆႉ ဢၵျွင်းဝႃႈ တူဝ်ၼႆႉ တူဝ်လႄႈၸႂ်ၼႆႉ ၶဝ်ၼႄပၼ်လွၵ်းတုၵ်ႉၶဝေႇတၼႃႇၼႆႉ ႁဝ်းသမ်ႉမေႃတူၺ်းႁေလႄႈ တၵ်ႉၵႃႇယတိတ်ႉထိ ၶွင်ႉၶမ် ပဵၼ်မိတ်ႉသႃႇတိတ်ႉထိ ႁူႉၽိတ်း မၢႆၽိတ်း တွင်းၽိတ်းႁေ ႁဝ်းသမ်ႉၵႂႃႇသွၼ်ဝႃႈ ဢၼ်ၶၢၼ်ၸႂ်ၼႆႉ ပဵၼ်ၵဝ်ၼႆၶႃႈၼႆႉ။ ၸွင်ႇပွင်ႇ။ ယေႃးၵီႇၶဝ်ဝႃႈ ဢလူဝ်း ၵဝ်ၼႆႉတုၵ်ႉၶ ဝႃႈတုၵ်ႉၶ ၵဝ်ၼႆႉၸဵပ်း ဝႃႈၸဵပ်း ဝူတ်ႈၵဝ်ၼႆႉ ပေႉမႃးၼႃ ဝႃႈၼႆၶႃႈ။ ၸွင်ႇၸႂ်ႈၶႃႈ။ သမ်ႉၵႂႃႇဝႃႈ သူဢမ်ႇၸဵပ်းမိူၼ်ႁဝ်းယူဝ်ႉ ႁဝ်းၼႆႉၸဵပ်း ဝႃႈၸဵပ်းဢဝ်ၼႆ ႁဝ်းၵႂႃႇထၢင်ႇပိူၼ်ႈသႃႇႁေႁဝ်းဢႃႈ။ တင်းတႄႇ ပေႃးဝႃႈမီးတူဝ်လႄႈၸႂ်ၼႆႉၼႆ တုၵ်ႉၶဝေႇတၼႃႇၵေႃႈ ဢတူႇတူႇ ဢလေးလေး သၢမ်ပေႇပႆႁႃႈပႅၵ်ႉ မိူၼ်ၵၼ်ၵူၺ်းၶႃႈဢေႃႈ။ ယေႃးၵီႇႁဝ်းၶဝ် ၸွင်ႇပွင်ႇ။ ႁမ်ႉမေႃၵွၵ်းတိတ်ႉထိလႄႈ ဢၵျွင်းဝႃႈ ၶၼ်ႇထႃႇၼႆႉ မိူဝ်ႈၼႆႉႁဝ်းမႃးတူၺ်းၼႆႉ မၼ်းၼႄပၼ်တုၵ်ႉၶဝေႇတၼႃႇ။ မၼ်းၼႄပၼ်ဢီႈသင်။ တုၵ်ႉၶဝေႇတၼႃႇ။ ၼႆႉ ယေႃးၵီႇႁဝ်းၶဝ် သမ်ႉၶႂ်ႈႁၼ်မၼ်း သမ်ႉၵႂႃႇလီၸင်းမၼ်းႁေ ဢမ်ႇၸႂ်ႈၶႃႈ။ သမ်ႉပႆႇဝႃႈ သမ်ႉပႆႇၵႂႃႇမွင်းႁေ ပိူၼ်ႈတႄႉ ပိူၼ်ႈပဵၼ်ၼႆ ပဵၼ်ၼႆဝႃႈ ႁႅင်းမၼ်းပႆႇပဵၼ်ဢၼ်ၼႆႉ မွင်းႁေတူၺ်း ထၢင်ႇႁေတူၺ်း ဢမ်ႇလႆႈၶႃႈ ယေႃးၵီႇႁဝ်းၶဝ် ၸွင်ႇပွင်ႇ။ မၼ်းၼႄပၼ်မႃးၵေႃႈ ၼႂ်းဢၼ်ဝေႇတၼႃႇၸိူဝ်းၼႆႉၼႆႉ ႁဝ်းလူဝ်ႇတူၺ်းႁႂ်ႈမၼ်းပေႃးႁၼ်ဢၼိၵ်ႉၸႃႉဢေႃႈ။ ႁဝ်းလူဝ်ႇတူၺ်းႁႂ်ႈမၼ်းပေႃးႁၼ်ဢီႈသင်။ ဢၼိၵ်ႉၸႃႉ ဢၼ်ဝႃႈၼႆႉၼႆႉ ၵႂၢမ်းတႆးႁွင်ႉဝႃႈ ပဵၼ်လုၼႆဢေႃႈ။ ၵႂၢမ်းပႃႇလိဝႃႈ ဢၼိၵ်ႉၸ ၶယဝယ ၶၼိၵ မရၼ ၶၼိၵ ဢၼိၵ်ႉၸ တၢႆဢွၼ်ႇတၢႆဢိတ်းၼႆၶႃႈဢေႃႈ ယေႃးၵီႇႁဝ်းၶဝ်။ ၵူၺ်းၵႃႈ ဢၼ်ၼႆႉတႄႉ ပေႃးဝႃႈၺၢၼ်ႇယေႃးၵီႇႁဝ်းၶဝ် ပႆႇၽၢႆ ပႆႇလႆႈဝိပသ်သၼႃႇၺၢၼ်ႇၼႆ ဢၼိၵ်ႉၸတြႃး ဢၼ်ဝႃႈၼႆႉ ဢမ်ႇပႆႇပွင်ႇႁေဢိတ်း ဢမ်ႇပႆႇႁၼ်ႁေဢိတ်းၶႃႈ။ ယေႃးၵီႇၶဝ် ပေႃးဝႃႈၺၢၼ်ႇဢမ်ႇၽၢႆ တေႁၼ်ပိူၵ်ႇတြႃးၵူၺ်းၶႃႈဢေႃႈ ၼေႃႈ။ တေႁၼ်ဢီႈသင်။ ပိူၵ်ႇမၼ်းၼေႃႈ ပိူၵ်ႇၼေႃႈ ၸွင်ႇႁူႉ ပိူၵ်ႇတြႃး ပိူၵ်ႇတြႃးႁေ မွၼ်းတြႃးႁေ မၼ်းမီးဢေႃႈ ယေႃးၵီႇႁဝ်းၶဝ်။ မွၼ်းတြႃးၼႆႉ ပဵၼ်ဢၼိၵ်ႉၸ ၶၼိၵ မရၼ ၶၼိၵ ဢၼိၵ်ႉၸ ဢၼ်ၼႆႉဢေႃႈ။ ဢဝ်တႃႁၼ်ၵေႃႈဢမ်ႇၸႂ်ႈ၊ ဢဝ်ၸႂ်ဝူၼ်ႉၵေႃႈဢမ်ႇၸႂ်ႈ၊ ထၢင်ႇဢဝ်ၵေႃႈဢမ်ႇၸႂ်ႈ၊ ဢဝ်သၽေႃးမၼ်းဢိူဝ်ႈၼႆၵေႃႈဢမ်ႇၸႂ်ႈ။ ပဵၼ်ၺၢၼ်ႇႁဝ်းၼႆႉ ၵႂႃႇႁၼ်တႄႉတႄႉ မိူၼ်ၼင်ႇ ၶႃႈဝႃႈၼႆၼေႃႈ၊ ၶႃႈဝႃႈႁိုဝ်ၵေႃႈ မိူၼ်ၼင်ႇ မၼ်းမီးၼမ်ႉမီးတူဝ်တႄႉတႄႉ ၺၢၼ်ႇႁဝ်းၼႆႉ ႁၼ်ၸိူင်ႉၼၼ်ၶႃႈဢေႃႈ။ ၸွင်ႇပွင်ႇ။ ၵူၺ်းၵႃႈ မၼ်းဢမ်ႇမီးၼမ်ႉမီးတူဝ်ၶႃႈ ယေႃးၵီႇႁဝ်းၶဝ်။ ဢဝ်တႃႁၼ်ၵေႃႈဢမ်ႇလႆႈ၊ ဢဝ်ၸႂ်ဝူၼ်ႉၵေႃႈဢမ်ႇလႆႈ၊ သၽေႃးမၼ်းၼေႃႈ သၽေႃးမၼ်းၼေႃႈ ၼႆၵေႃႈဢမ်ႇလႆႈ။ တေလႆႈမီးၺၢၼ်ႇႁႂ်ႈႁၼ်တႄႉတႄႉ။ ဢၼ်ၼႆႉၼႆႉ ၺၢၼ်ႇႁဝ်းလူဝ်ႇၽၢႆ၊ ၺၢၼ်ႇႁဝ်းလူဝ်ႇႁႅင်းႁႅင်းၶႃႈ။ တုၵ်ႉၶဝေႇတၼႃႇၵေႃႈလီ၊ သုၶဝေႇတၼႃႇၵေႃႈလီ၊ ဢုပဵၵ်ႉၶႃႇဝေႇတၼႃႇၵေႃႈလီ၊ ၼႂ်းဝေႇတၼႃႇသၢမ်ဢၼ်ၼႆႉ ႁဝ်းလူဝ်ႇလႆႈဝိပသ်သၼႃႇၺၢၼ်ႇၶႃႈ။ ႁဝ်းလူဝ်ႇလႆႈႁႃႉ ဝိပသ်သၼႃႇၺၢၼ်ႇၶႃႈ။ ဝိပသ်သၼႃႇၺၢၼ်ႇ ဢၼ်ဝႃႈၼႆႉၼႆႉ ပဵၼ်ၺၢၼ်ႇဢၼ်ႁၼ်ပဵၼ်လုၼႆႉၶႃႈဢေႃႈ။ ၸွင်ႇပႃးပွင်ႇ။ တႄႉၼႆႉတႄႉ ပွင်ႇဢဝ်ၵႃႈ။ ၵူၺ်းၵႃႈ ႁၼ်ဢမ်ႇႁၼ်ၼၼ်ႉတႄႉ ယေႃးၵီႇၶဝ် လိူဝ်ၶိုၼ်းထွမ်ႇႁေၵေႃႈ ၶတ်းၸႂ်ဢဝ်ႁင်းၵူၺ်းဢေႃႈ။ ဢမ်ႇၸၢင်ႈၸွႆႈၵၼ်ႁေဢိတ်းၶႃႈၼႆႉၼႃႇ။ ဢတ်ႉတႁိ ဢတ်ႉတၼေႃး ၼႃႇထေႃး ၸဝ်ႈၵဝ်ႇ တေလႆႈပိုင်ႈဢိင်ၸဝ်ႈၵဝ်ႇဢေႃႈ။ ၵႅၼ်ႇလႃႈၶႃႈဝႃႈ ယႃႇပေႁၢဝ်လပ်းႁၢဝ်ၼွၼ်း ထွမ်ႇလီလီ။ ၵူၼ်းႁဝ်းၼႆႉၼႆႉ ႁူဢၼ်တႃႇတေထွမ်ႇငိၼ်းတြႃးၼႆႉၼႆၵေႃႈ မၼ်းလႆႈယၢပ်ႇၼႆႉ။ ၵႅၼ်ႇလႃႈဝႃႈ ပႃးၼႂ်းတူင်ႇလပႃႉႁႃႈပႃး ဢၼ်ဝႃႈၼႆႉ ၵႂၢမ်းမၢၼ်ႈဝႃႈ သစ္စာကို နာနိုင်တဲ့ နားလည်း ရှိဖို့ လိုတယ် ၼႆဢေႃႈ။ ႁူၼႆႉ မၼ်းၵဵၵ်ႈ ပေႃးပိူၼ်ႈမႃးလၢတ်ႈ ဢၼိၵ်ႉၸဝႃႈ တုၵ်ႉၶဝႃႈ ဢီႈသင်ၵေႃႈဢမ်ႇႁူႉ ဢုပဵၵ်ႉၶႃႇဝႃႈ ၸိူင်ႉၼႆၼႆႉ ဢမ်ႇႁူႉတီႈပွင်ႇဢေႈ ဝႃႈၼႆၶႃႈဢေႃႈ။ ဝႃႈပဵၼ်သၸ်ႉၸႃႇၼႆ ႁူၼႆႉ ဢမ်ႇၵဵၵ်ႈ။ ပေႃးဝႃႈ ဢမ်ႇၸႂ်ႈသၸ်ႉၸႃႇ ဢၼ်လႅၼ်ၵၼ် လိင်ႇၵၼ်ၼႆႉ မၼ်းၵဵၵ်ႈဝႃႈၵဵၵ်ႈဢေႃႈ ႁူၼႆႉ ၼႃႇ။ ၸွင်ႇၸႂ်ႈ။ ၸႂ်ႈၶႃႈ။ ယေႃးၵီႇယေႃးၶဝ် ၸၢမ်းႁႂ်ႈၵႃႈၼႆႉဢႃႈ သင်ဝႃႈ ၸၢႆးသႂ်မၢဝ်း ပႆႇတၢႆ ၸၢႆးသႂ်မၢဝ်းမႃးဢိူဝ်ႈၼႆ ၶႃႈထၢင်ႇသူ ဢမ်ႇမီးတႃလပ်းတႃၼွၼ်းႁေၵေႃႈ ဢမ်ႇၸႂ်ႈဢႃႈ။ ဢၼ်ၶဝ်မႃးဝတ်ႉၵႂၢမ်းၵေႃႈ ပိူၼ်ႈဢဝ်ဝုင်ႇၵဝုတ်ႉတိ ဢလိင်ႇၵႃႇ ႁႂ်ႈပိူၼ်ႈလိင်ႇလိင်ႇလႅၼ်လႅၼ်ၵူၺ်း။ ၼႂ်းၸႂ်ႁဝ်းၼႆႉ သမ်ႉထၢင်ႇတႄႉႁေ မၢင်ၵေႃႉ ပေႃးႁႆႈၸွမ်းၵႂၢမ်းၵေႃႈမီးဢႃႈ ယေႃးၵီႇယေႃးၶဝ် ၼေႃႈ။ ၵွပ်ႈပိူဝ်ႈမီးၵူၼ်းႁဝ်းၼွၼ်းလႄႈ မႄႈသြႃႇတေ ဝတ်ႉၵႂၢမ်းၸၢႆးသႂ်မၢဝ်းႁေ ပွတ်းဢွၼ်ႇဢိတ်းလႆႈဝႃႈ။ ၵမ်းၵၢင်ၶမ်ႈမႃး ၶိုၼ်းၶၢမ်ႇသီၼႃႇယဝ်ႉၵၼ်ၼေႃႈ။ ဢၼ်ၶႃႈၶႂ်ႈဝႃႈၼႆႉ မၼ်းၸႂ်ႈသၸ်ႉၸႃႇၼႆႉ ႁူၼႆႉ မၼ်းၵဵၵ်ႈၼႆၵႃႈ ဢမ်ႇၸႂ်ႈၶႃႈ။ မိူၼ်ၼင်ႇမႄႈသြႃႇၵေႃႈ ႁေႃးႁေၵေႃႈ လၢတ်ႈတႃႇသေႇ မိူၼ်ၼင်ႇ ဢသူႇတေႃႇ ၽူႈႁွင်ႉၵႂၢမ်းၶဝ်ဝႃႈ ၼႃႈဢူၵ်းၸၢႆးမၢဝ်း ၶႂ်ႈၽႃႇၼႄၼွင်ႉၼၢင်းသၢဝ် ႁေဝႃႈၼႆ ဢမ်ႇၸႂ်ႈ။ တၢင်းႁၵ်ႉၼၢင်းၼႆႉ ငၢႆးမိူၼ်မွၵ်ႇမူဝ် မီးၼိူဝ်ၼမ်ႉၼွင်ၵတ်းယဵၼ် ႁဵတ်းဝႃႈၼႆ ဢမ်ႇၸႂ်ႈၶႃႈလႃႇ။ ဢလူဝ်း ဢၼ်ပဵၼ်သၢဝ်တၢင်းၼႆႉၵေႃႈ ၸူမ်းၸူမ်းဢႃႈ၊ မၢဝ်ႇၸိူဝ်းၼႆႉၵေႃႈ ဝတ်ႉၵႂၢမ်းပၼ်ၶဝ် ဢမ်ႇၸႂ်ႈၶႃႈလႃႇ။ ႁႅင်းႁၵ်ႉၼႆႉလႄႈ ၼႃႈဢူၵ်းၸၢႆးမၢဝ်ႇ ၶႂ်ႈၽႃႇၼႂ်းၼွင်ႉၼၢင်းသၢဝ်ဝႃႈၼႆဢေႃႈ။ ၸၢမ်းႁႂ်ႈမၼ်းလူင်းၶူင်သတဵၵ်ႉသျူဝ်းၵႂႃႇလႄႈ သူၸဝ်ႈဢဝ်မိတ်ႈၵႂႃႇပၼ်မၼ်းလႄႈ ၸွင်ႇတေၽႃႇ။ မၼ်းလႅၼ်ၵႂႃႇမိူဝ်ႈလႃႇ။ ဢၼ်ၼႆႉသမ်ႉၵဵၵ်ႈဝႃႈၵဵၵ်ႈ ဢလူဝ်း ၶႅမ်ႉဝႃႈၶႅမ်ႉဝႃႈ ၶႂ်ႈၽႃႇၼႃႈဢူၵ်းမၼ်းၵွၼ်ႇဝႃႈ တင်ႈတႄႇမၼ်းၽႃႇပၼ်ၶႃႈ ၸွင်ႇၸႂ်ႈ။ သမ်ႉပႆႇဝႃႈ တၢင်းႁၵ်ႉၼၢင်းၼႆႉ ငၢႆးမိူၼ်မွၵ်ႇမူဝ် မီးၼိူဝ်ၼမ်ႉၼွင်ၵတ်းယဵၼ်ၼႆ ဢမ်ႇတေႁၼ်ႁဝ်းၵေႃႉလဵဝ်ႁေ ႁၵ်ႉႁဝ်းႁေလႄႈ တၢင်းႁၵ်ႉလီဢွၼ်ႇႁဝ်းၼႆႉ မိူၼ်ၼင်ႇမွၵ်ႇမူဝ် ဢၼ်မီးၼႂ်းၼမ်ႉၼွင်ၵတ်းယဵၼ်တႃႇမၼ်းၼၼ်ႉဢေႃႈၶႃႈ။ တင်ႈတႄႇပေႃးမၼ်းၵႂႃႇဢွၵ်ႇႁိူၼ်းၵႂႃႇ ပေႃးၵႂႃႇႁႃၵေႃႉမႂ်ႇဢေႃႈ ၸႂ်ႈႁႃႉ။ ပေႃးၵႃႈမၼ်းလႅၼ်ၵၼ်ၸိူင်ႉၼႆ ၵဵဝ်ႇၵဵဝ်ႇဢႃႈ ပေႃးဝႃႈမႃးငိၼ်းၵႂၢမ်းသဵတ်ႈၸႃႇ တေလႆႈၸႂ်ႉတိုဝ်း ပေႃးဝႃႈႁဝ်းတေႃႇထိုင်ဢွၵ်ႇသင်ႇသရႃႇၵႂႃႇၼႆ မၼ်းႁဝ်ၼွၼ်းဢႃႈ ႁဝ်ၼွၼ်း ယေႃးၵီႇယေႃးၶဝ် ၼေႃႈ ၵိလေႇသႃႇ 10 ပႃးၼႆႉ မၼ်းပႃးထိၼမိတ်ႉတၼႆႉ မၼ်းတဵၵ်းဝႃႈတဵၵ်းႁဝ်း ၼင်ႇႁိုဝ်ႁဝ်းတေဢမ်ႇႁၼ်သဵၼ်ႈတၢင်း ၼင်ႇႁိုဝ်ႁဝ်းတေဢမ်ႇပွင်ႇၼႆ ႁဝ်ၼွၼ်းလႄႈၼႆ ႁဝ်ၼွၼ်းၵႃႈတႄႉ မိုၼ်းႁူမိုၼ်းတႃ မႄႈသြႃႇၵေႃႈ ဢေးလူၵႄႈ ဢၼ်ၼႆႉမၼ်းပႃးၼႂ်းၵိလေႇသႃႇ 10 ပႃးဢေႃႈ။ ၵိလေႇသႃႇ 10 ပႃးၼႆႉ မၼ်းသမ်ႉပဵၼ်ဢၼ်ပိၵ်ႉဝႆႉသဵၼ်ႈတၢင်းၼိပ်ႉပၢၼ်ႇၼေႃႈ ယေႃးၵီႇယေႃးၶဝ်။ ပေႃးဝႃႈၵိလေႇသႃႇႁဝ်းမၢင်မႃးယဝ်ႉၼႆ ၵမ်းၼႆႉ ပေႃးပဵၼ်ႁေႃးတြႃး ပွင်ပဵၼ်ဢပုမ်ႇၼႆႉ ဢမ်ႇပေႃးၶႂ်ႈထွမ်ႇဢဝ် ၵမ်းၼႆႉ ၶႂ်ႈထွမ်ႇ ဢလူဝ်း ဢၼ်ပဵၼ်ဝေႇတၼႃႇၼႆႉ ပိူၼ်ႈႁႂ်ႈတူၺ်း ပိူၼ်ႈႁႂ်ႈႁၼ်ပဵၼ်လူႉၵႃႈ။ ဢေႃႈ ဢၼ်ၼႆႉၵေႃႈ ဝႆႉဝၢင်းၸႂ်ၽိတ်းဝႆႉ လူဝ်ႇဝႆႉဝၢင်းၸႂ်မၢၼ်ႇမႅၼ်ႈၼႆ သမ်ႉၸူမ်းၼိူဝ်တြႃးသၸ်ႉၸႃႇၼႆဢေႃႈ။ ၵူၺ်းၵႃႈ မၼ်းၼၢၼ်းမီးၼၼ်ႉၶႃႈ ၸွင်ႇၸႂ်ႈၶႃႈ။ ဢႃးလူဝ်း မၢင်ပွၵ်ႈ ယေႃးၵီႇၶဝ်လူင်းမိုဝ်းတြႃး ၸွင်ႇၶႅမ်ႉ ၶႅမ်ႉမႃး ၶႅမ်ႉမႃး လႆႈၶူဝ်ဝႃႈ လႆႈၶူဝ်ၶႃႈ မၼ်းၼႆႉ ဢမ်ႇလႆႈႁဝ်ၼွၼ်းႁေဢိတ်း သမ်ႉဝႃႈဝႃႈ ဢၼ်သဵတ်ႈၸႃႇၼၼ်ႉ တွင်းမိူဝ်းဢိတ်းၶႃႈ ၼေႃႈ။ ႁူဝ်တြႃး ၽႅဝ်ၵႂႃႇၵႃႈလႂ်ၼႆႉ မႄႈသြႃႇမႃးဝတ်ႉၵႂၢမ်းႁႂ်ႈၵူၼ်းလိုမ်းမႃး ၽႅဝ်ၵႃႈလႂ် လုၵ်ႈၸမ်ႇပႃႉ ၼႆႉၵေႃႈဢမ်ႇတွင်း။ ၵမ်းၼႆႉ ႁဝ်းလၢတ်ႈၶိုၼ်း တုၵ်ႉၶဝေႇတၼႃႇၼေႃႈ လၢတ်ႈဢီႈသင်ၶႃႈၵေႃႈ ၵမ်းၼႆႉၼႆႉ ႁဝ်းသမ်ႉၵႂႃႇၼႄဝႃႈပဵၼ် ဝူတ်ႈႁဝ်းၵၢမ်ႇႁဝ်းၼႆႉ မၢင်ဢၼ်ၵေႃႈ မၼ်းၸႂ်ႈယူႇသေတႃႉၵေႃႈ ၵူၺ်းၵႃႈ ပေႃးဝႃႈသဵတ်ႈၸႃႇဢၼ်မၢၼ်ႇမႅၼ်ႈ ဝေႇတၼႃႇဢၼ်ဝႃႈ တုၵ်ႉၶဝေႇတၼႃႇ ဢၼ်ဝႃႈၼႆႉၼႆႉ ႁဵတ်းႁိုဝ်ပဵၼ်မႃး မၼ်းဢမ်ႇၸႂ်ႈဝႃႈ ယူႇလၢႆလၢႆႁေပဵၼ်ၼႆ ႁဝ်းလူဝ်ႇႁူႉၶႃႈ ယေႃးၵီႇယေႃးၶဝ်ၼေႃႈ။ ၵမ်းၼႆႉၼႆႉ ၽြႃးပဵၼ်ၸဝ်ႈ ၸင်ႇၵွႆႈသင်ႇလၢင်ႇၼႄ လူႁၵ်ႉတင်းသဵင်ႈ ၼႂ်းတူဝ်ဝႃႈ ၼႂ်းယုၵ်ႉတြႃးၼႆႉၵၼ်ၼေႃႈ ၼႂ်းတူဝ်ၼႆႉဝႃႈ ဢဝ်ၺၢၼ်ႇသူတူၺ်းလႄႈ ၼႂ်းတူဝ်ၼႆႉ မၼ်းမီးထၢတ်ႈသီႇပႃး ၽွတ်ႈဝႆႉဝႃႈ ၼေႃႈ မီးဢီႈသင်ၽွတ်ႈဝႆႉၶႃႈ။ ထၢတ်ႈသီႇပႃးၼႆႉ ၵႂၢမ်းပႃႇလိႁွင်ႉဝႃႈ ပထဝီႇ တေႇၸေႃး ဢႃႇပေႃး ဝႃႇယေႃး ဝႃႈၼႆဝႃႈ။ ပေႃးဢဝ်ၵႂၢမ်းတႆးႁဝ်းဝႃႈ ပဵၼ်လိၼ်ၼမ်ႉၾႆးလူမ်းၶႃႈ။ ပဵၼ်ဢီႈသင်ၶႃႈၵေႃႈ လိၼ်ၼမ်ႉၾႆးလူမ်းၼႆႉ မၼ်းမီးၼႂ်းတူဝ် မီးၼႂ်းလႂ် ၼႆႉ ၸိၵ်းႁူဝ်တေႃႇပၢႆတိၼ် ပဵၼ်တူဝ် ဢမ်ႇၸႂ်ႈဢႃႈ။ မိူဝ်ႈၵႆႈၶႃႈဝႃႈ ၵျွင်းသႅင်မိူင်းႁဝ်းၼႆႉၵေႃႈ ဢၼ်ၼႆႉ ႁဝ်းတၢင်ႇၸိုဝ်ႈမၼ်းဝႃႈ သဝ် ယိပ်းလႆႈဢႃႈ ဢမ်ႇယိပ်းလႆႈ။ ပေႃးဝႃႈယိပ်းလႆႈ သဝ်ၼႆႉၵေႃႈ ႁဝ်းမွတ်ႇပႅတ်ႈၵေႃႈ ပဵၼ်တူဝ်ၵူၺ်း ယေႃးၵီႇယေႃးၶဝ်။ လဵၵ်းမုင်းၼၼ်ႉၵေႃႈ ႁဝ်းတၢင်ႇၸိုဝ်ႈမၼ်းဝႃႈ လဵၵ်းမုင်း ၵွပ်ႈပိူဝ်ႈမၼ်းယိပ်းလႆႈၵေႃႈ မၼ်းၶဝ်ႈၼႂ်းယုၵ်ႉတြႃးၵူၺ်း။ ယုၵ်ႉတြႃးဢၼ်ဝႃႈၼႆႉၵေႃႈ မၼ်းမီးလိၼ်ၼမ်ႉၾႆးလူမ်းၼႂ်းမၼ်းၶႃႈဢေႃႈ ၼေႃႈ။ မၼ်းၼႃႇ ယေႃးၵီႇယေႃးၶဝ် ဢုပမႃႇမၼ်း ၵၢင်ၶိုၼ်းႁဝ်းၼွၼ်းၼေႃႈၼႆႉ သဵင်လဵၵ်းၼႆႉဢေႃႈ မၼ်းတႅၵ်ႇ တွပ်ႉတွပ်ႉတႅပ်းတႅပ်းဢႃႈ။ ၼႆႉမၼ်းမီးလူမ်းတႅၵ်ႇၼၼ်ႉၶႃႈၼႃႇ ၸွင်ႇၸႂ်ႈႁိုဝ်။ ၵမ်းၼႆႉ လဵၵ်းမုင်းၼႆႉ မၼ်းၶဝ်ႈၼႂ်းၸုမ်းတူဝ်လႄႈၼႆႉ မၼ်းမီးလိၼ်ၼမ်ႉၾႆးလူမ်းၼႆႉ မၢင်ပွၵ်ႈမႃး ႁဝ်းၼွၼ်းႁေ တိုၼ်ႇမႃးၼႆႉ ပေႃးဝႃႈႁဝ်းဢမ်ႇသႂ်ႇဝႆႉ တိုမ်းဝႃႈ ၶိုမ်းဝႃႈ ၸိူင်ႉၼၼ်ၼႆႉ ၽူၼ်ဢမ်ႇတူၵ်းႁေမဵတ်ႉၵေႃႈ တီႈလဵၵ်းၼၼ်ႉၼႆႉ မီးၶႆႇၼမ်ႉဢွၼ်ႇၶႃႈဢေႃႈ။ ၸွင်ႇၸႂ်ႈ။ ၼႆႉမၼ်းပွင်ႇဝႃႈ မီးလိၼ်ၼမ်ႉၾႆးလူမ်း။ ၵမ်းၼႆႉ ၼႂ်းတူဝ်ၼႆႉၵေႃႈ ၽြႃးပဵၼ်ၸဝ်ႈဝႃႈ မီးလိၼ်ၼမ်ႉၾႆးလူမ်းဝႃႈ မီးထၢတ်ႈသီႇဢၼ်ဝႃႈ ယေႃးၵီႇယေႃးၶဝ်ၼေႃႈ။ ၵမ်းၼႆႉ ထၢတ်ႈလိၼ် ဢၼ်ႁွင်ႉဝႃႈ ပထဝီႇၼၼ်ႉ လၵ်ႉၶၼႃႇႁၢင်ႈၽၢင်မၼ်း ပဵၼ်ၸိူင်ႉႁိုဝ်ဝႆႉၼႆ ၼၵ်းတိုၵ်းၵိုၵ်း ၵႅၼ်ႇၵိုၵ်းၵိုၵ်း ၼႃၶိုၼ်ႈတိုၼ်ႈဝႃႈ ၼေႃႈ ပဵၼ်ႁိုဝ်ဝႆႉၶႃႈ။ လူဝ်ႇတၢင်းၼႆႉ တွပ်ႇႁႂ်ႈဢိတ်းၶဝ်ၶႃႈ ၵႄႇၵႄႇမႃး ၵူၼ်းၸၢႆးၸိူင်ႉၼႆ တွပ်ႇပၼ်ၶႃႈဢိတ်းၼိုင်ႈ ပဵၼ်ႁိုဝ်ဝႆႉၵေႃႈ လုၵ်ႈႁဝ်းၶႅၼ်းယုမ်ႉယုမ်ႉ မႅၼ်ႈလၢတ်ႈတေႃႇမႄႈသၢဝ်ဢွၼ်ႇ ႁႂ်ႈဢိတ်းၼၼ်ႉ ၼင်ႇၸမ်ၸမ်ၼေႃႈ။ မိူဝ်ႈၽုၵ်ႈ ယႃႇပေၶၢႆႉၶႃႈၼႃႈ၊ ထႃႇရႃႇလီႇတၵ်ႉၵႂႃႇၵေႃႈ ထၢတ်ႈလိၼ်ၼႆႉ ၼႃၶိုၼ်ႈတိုၼ်ႇဝႃႈ မီးၼႂ်းတူဝ်ဝႃႈ မီးၼႂ်းလႂ် မီးၼႂ်းတူဝ်ဝႃႈ။ ၵမ်းၼႆႉ ယေႃးၵီႇၶဝ်ၼင်ႈတြႃး တိၼ်သူၸဝ်ႈဢမ်ႇၼႃ။ ဢၼ်ၼႆႉၼႆႉ ၵေႃႈမိူဝ်ႈမႄႈသၢမ်ပွင်ၼႆႉ ၶႃႈၵုမ်ႇၵႂႃႇဝၢင်းဢူႈတီႈၼႆႈ ၶႃႈၼင်ႈတြႃးၼႆႉ တိၼ်ၶႃႈၼႃၼႃ ၶႃႈၵူဝ်တၢႆၽၢၵ်ႇၵႄႈ ၶႃႈဝႃႈၼႆ။ ယေႃးၵီႇယေႃးၶဝ် ဢလူဝ်း ၶႃႈပႆလၵ်ႉၼိုင်တူၺ်းႁႂ်ႈၼႆႁေၵွၼ်ႇၼေႃႈ ယေႃးၵီႇယေႃးၶဝ် ယေႃးၵီႇၶဝ်ဢမ်ႇႁဵတ်းဢႃႈ။ ဢေႃႈ မိူၼ်ၵၼ်ၵူၺ်းၼေႃႈ ၸွင်ႇၸႂ်ႈ တေတၢႆၽၢၵ်ႇဢႃႈယဝ်ႉ ၼႃၶိုၼ်ႈတိုၼ်ႇႁေၼႆ မႄႈသၢမ်ၼႆႉ တမ်ႇႁူႉၼိူဝ်ႉလႃႇၼႆ ၶႃႈၶိုၼ်းဢဝ်မိုဝ်းၶႃႈ လွမ်လွမ်ယၢၵ်ႈတူၺ်းၼႆၵွၼ်ႇၼေႃႈ ၶႃႈတႄႉ ဢမ်ႇႁူႉၼိူဝ်ႉဢိတ်း ယေႃးၵီႇယေႃးၶဝ် ၶႃႈဢမ်ႇၶႂ်ႈႁၼ်ဢၼ်ၼႆႉ ၶႃႈၵေႃႈဝႃႈၼႆ မၼ်းပဵၼ်ႁၢင်ႈၵူၼ်းႁူဝ်ဝူတ်ႈ ၶႃႈၵေႃႈၼႃ ဝႃႈၼႃ ၼႃၶိုၼ်ႈတိုၼ်ႇလူင်းႁေၼႆၼေႃႈ ဢူဝ်းၸင်ႇၵွႆႈႁူႉ ဢေႃႈ မၼ်းပႆႇပွင်ႇလႄႈၼႆ။ ဢၼ်ၼႆႉ မၼ်းၵုမ်ႇၵႂႃႇဝႃႈ ဢၼ်ၼႃၼႆႉပဵၼ်ၵဝ် မၼ်းဢမ်ႇၸႂ်ႈ ဢၼ်ၼႃၼႆႉပဵၼ်ထၢတ်ႈလိၼ်ဝႃႈ ဢၼ်ၼႃၼႆႉပဵၼ်ထၢတ်ႈသင်။ ၵမ်းၼႆႉ ၼၵ်းတိုၵ်ႉၵိုၵ်း ႁဝ်းတေယွင်ႈတိၼ်ႁဝ်းၵေႃႈ ဢမ်ႇဢၢပ်ႈယွင်ႈလႆႈၶႃႈၼေႃႈ။ လၵ်ႉၶၼႃႇႁၢင်ႈၽၢင်မၼ်း ၼၵ်းတိုၵ်ႉၵိုၵ်းဢေႃႈ။ ၵမ်းၼႆႉ ၵႅၼ်ႇၵုၵ်းၵုၵ်း ပဵၼ်ဢမ်ႇပဵၼ်။ ပဵၼ်ၶႃႈ။ ပေႃႇၵႃႈလႂ်။ ပေႃႇတီႈတွၼ်ႈယွၼ်ႉၵူၼ်ႈႁဝ်းၼၼ်ႉၼႃႇ။ ၸဝ်ႈသြႃႇသုၶမ်းမႃးပေႃးဝႃႈ ႁင်းသူၸဝ်ႈဝႃႈႁိုဝ်မၼ်းၼႆႉ သုမ်းပႆတႅၵ်ႇဢႃႈ ၼႆဢႃႈ တွင်းၸႂ်ၶႃႈ။ ၶႃႈဝႃႈ ဢူဝ်း ၸဝ်ႈဢိူၺ်း ၵႂႃႇဝၢင်းၶဝ် ပၼ်တႅၵ်ႇဢႃႈ တီႈတႅၵ်ႇ 1 ၼႃႇရီႇ ၽိုၼ်ႉသွင်ပွၵ်ႈ ဢမ်ႇၸႂ်ႈၶႃႈ။ ပေႃးတွင်းၼႆ ပေႃးလူင်းၵႂႃႇ မၼ်းတႅၵ်ႇသူပႃးမိူဝ်းလႃႈၼႃႇ။ မၼ်းလူဝ်ႇလႆႈဢဝ်ၶၢဝ်းယၢမ်းမၼ်းၵူၺ်းၵႃႈ တြႃးၼႆႉ ပေႃးဝႃႈႁဝ်းပွင်ႇဢဝ်ၼႆ ႁဝ်းၸင်ႇၵွႆႈၶႂ်ႈၶတ်းၸႂ်မႃးၶႃႈဢေႃႈ။ တြႃးသွၼ်ၵၢၼ် ဢၼ်ဝႃႈၼႆႉ မၼ်းလမ်ႇလွင်ႈၶႃႈဢေႃႈ။ ယေႃးၵီႇယေႃးၶဝ်ဢိူၺ်း ၸွင်ႇပွင်ႇၶႃႈဢေႃႈ။ ၵမ်းၼႆႉ ၵူႈဝၼ်း ၵူႈဝၼ်းတႄႉၼႆ ယေႃးၵီႇယေႃးၶဝ် ၵေႃႉဢၼ်ႁူႉၵေႃႈတေႁူႉ ၵေႃႉဢၼ်ႁူႉၵေႃႈတေဝႃႈ ဢလူဝ်း တိၼ်ၵဝ်ၼႆႉ ၼႃၶိုၼ်ႈတိုင်လူင်းႁေ ၼၵ်းတုၵ်ႉၵုၵ်ႉလူင်းႁေ မၢၵ်ႇၶမ်မၢၵ်ႇဝၢဝ်းလူင်းၼႆၵေႃႈ မေႃတႅၵ်ႇႁေပွၵ်ႈ ဢဝ်ဢၼ်ၼႆႉၼေႃႈ။ ၵမ်းၼႆႉ ပေႃးဝႃႈ ယေႃးၵီႇယေႃးၶဝ် လႆႈထွမ်ႇတြႃး ဢၼ်မႄႈသၢဝ်ဢၼ်သၢင်ႈလၢင်းၼႆယဝ်ႉၼႆ ယေႃးၵီႇၶဝ် ဢဝ်ၺၢၼ်ႇႁေမႃးတူၺ်းၼႆ မၼ်းႁၼ်ထၢတ်ႈဢီႈသင်ၶႃႈၼၼ်ႉ။ ထၢတ်ႈလိၼ်ၼေႃႈ။ ၸွင်ႇၸႂ်ႈၶႃႈႁိုဝ်။ ထၢတ်ႈလိၼ်ၼႆႉ ၼၵ်းဝႆႉဢေႃႈ။ ၵမ်းၼႆႉ ဢၼ်ႁဝ်းတိုၵ်ႉယူႇလီၵိၼ်ဝၢၼ်ၼႆႉၼႆႉ မၼ်းပဵၼ်ထၢတ်ႈလိၼ် ၼမ်ႉ ၾႆး လူမ်း ႁဝ်းၽဵင်ႇၵၼ်ဝႆႉၶႃႈဢေႃႈၼႆႉၼေႃႈ။ မၢင်ၵေႃႉၼႆႉ တမ်ႉပႆႇတၢႆ ထၢတ်ႈလိၼ်ပေႃးၵွႆဢွၼ်တၢင်းဢဝ်ၼႃႇ ဢမ်ႇၵွႆဢႃႈ။ ၵွႆဢႃႈ။ ဢၼ်ၶဝ်တၢႆၽၢၵ်ႇၼၼ်ႉၼေႃႈ ဢမ်ႇၸႂ်ႈဢႃႈ။ ၶဝ်ဢမ်ႇၼၵ်းဢႃႈ တိၼ်ၶဝ်။ ၶဝ်တမ်ႉလၢၵ်ႈလႆႈဢဝ်ၶႃႈလႄႈ တိၼ်ၶဝ်ၼၼ်ႉၼၵ်းၼၵ်းၼႆႉ မိုဝ်းၶဝ်ၵေႃႈ ဢဝ်ၵွၵ်းၼမ်ႉၵေႃႈ ဢမ်ႇဢဝ်လႆႈယဝ်ႉၶႃႈ။ ထၢတ်ႈလိၼ်ၶဝ်ၵွႆၽဵဝ်ၼၼ်ႉ ယေႃးၵီႇယေႃးၶဝ်ဢိူၺ်း။ ၵမ်းၼႆႉၼႆႉ တႃဢွၼ်ႇၶဝ်ၵေႃႈ ပိူၼ်ႈလူဝ်ႇၽႅပ်ႉႁေမိုဝ်းၼႆႉ ၼႆႉၶဝ်ဢမ်ႇပေႉလႆႈယဝ်ႉ မၼ်းၼၵ်းၼႆႉ တႃၶဝ် ႁဵတ်းၼႆၶႃႈၼႃႇ ဢမ်ႇၸႂ်ႈၶႃႈ။ လိၼ်ႉၶဝ်ၵေႃႈၼၵ်းၼႆႉၼေႃႈ ၼႆႉၶဝ်တေလၢတ်ႈၵႂၢမ်းၵေႃႈ မၼ်းၽဵင်ႇၵၼ်ၼႃႇ ၼၼ်ႉၼႆႉ မၼ်းပွင်ႇဝႃႈ ထၢတ်ႈလိၼ်ၵွႆဢွၼ်တၢင်း။ မိူၼ်ၼင်ႇႁဝ်းၼႆႉ ထၢတ်ႈလိၼ်ႁဝ်းၽဵင်ႇၵၼ် မၼ်းပႆႇၵွႆၼႆႉ ၶႃႈတေဝႃႈ ၶႃႈၶႂ်ႈၵိၼ်ၼမ်ႉ ၶႃႈဝႃႈၼႆဢေႃႈ။ တွင်ႉမႆႈၼမ်ႉ ၶႂ်ႈၵိၼ်ၼမ်ႉၼႆ ၶႃႈဝႃႈလႆႈဢေႃႈ။ ၸိူဝ်းဢၼ်ၶဝ်ပႆႇတၢႆ မရၼၵေႃႈပႆႇမႃး ၵူၺ်းၵႃႈမႃးပွႆႇပၼ်မၢၵ်ႇပွမ်းမၼ်း ထၢတ်ႈလိၼ်မႃးၵွႆလႄႈ ထိုင်ၼႆ ထၢတ်ႈလိၼ်ၵေႃႈၵွႆ ထၢတ်ႈလူမ်းၵေႃႈသေၼၼ်ႉလႄႈ မၼ်းၶႂ်ႈၵိၼ်ၼမ်ႉၼႆဝႃႈ ၵဝ်တွင်ႉမႆႈၼမ်ႉ ဢဝ်ၼမ်ႉမႃးလႅင်ၵဝ်လႄႈ ၸႂ်ႈၶႃႈ။ ပေႃးႁဝ်းတၢင်ႇၸိုဝ်ႈမၼ်းတႄႉ ပဵၼ်ယေႃးၵႃႇတၢႆၽၢၵ်ႇ ၸွင်ႇၸႂ်ႈၶႃႈ။ ပဵၼ်ပျႃႇတိ ဢၼ်လွင်ႈတၢႆၽၢၵ်ႇ။ ပေႃးဢဝ်တြႃးသဵတ်ႈၸႃႇဝႃႈ ထၢတ်ႈလိၼ်ၵွႆဢဝ် ၸွင်ႇၸႂ်ႈ။ ႁဝ်းလူဝ်ႇႁူႉၸၵ်းဢႃႈ။ ၵမ်းၼႆႉ မၢင်ပွၵ်ႈ မၢင်ပွၵ်ႈမႃးသမ်ႉ ယေႃးၵီႇၶဝ်ၼင်ႈတြႃးၼႆႉ သေတၢင်းၼႆႉ တမ်တၢင်းၼႆႉ ပဵၼ်လႅမ်ႈ ပဵၼ်လႅမ်ႈလူင် ဢမ်ႇမီးၶႃႈ။ မီးၶႃႈ။ ဢၼ်ၼႆႉပဵၼ်ထၢတ်ႈလူမ်း ဢၼ်ၼႆႉပဵၼ်ထၢတ်ႈသင်ၶႃႈ။ ထၢတ်ႈလူမ်းၼႆႉၼႆႉ ၵူၼ်းဢၼ်ပဵၼ်ၺႃးထၢတ်ႈလူမ်းႁေတၢႆၼႆႉၼႆႉ ၵႆႉဝႃႈပဵၼ် မၢၵ်ႇႁူဝ်ၸႂ်ၶဝ် သေၵႂႃႇ မၢၵ်ႇႁူဝ်ၸႂ် ဢွၵ်းဢေႃၶဝ်တႅၵ်ႇၵႂႃႇ ၸိူင်ႉၼႆၶႃႈၼေႃႈ။ ပဵၼ်ထၢတ်ႈလူမ်းသေ ၼႃႇ လူင်းတူၺ်းၸေႃးၸိၼ်းၼႆႉ မၼ်းၽိုတ်ႉၽိုတ်ႉဢမ်ႇလႆႈဢဝ်ၼႆ မိူၼ်ၼင်ႇလူမ်းၶိုၼ်းပိုင်ႈႁေၵေႃႈ ၵႂႃႇတႅင်းပၼ်ႁူဝ်ၸႂ်ႁေတၢႆ ႁဝ်းလႆႈတၢႆၵွပ်ႈလိၼ်ၼမ်ႉၾႆးလူမ်းၵူၼ်ႇပင်းၼႆၶႃႈဢေႃႈ။ ၸွင်ႇပွင်ႇၶႃႈ။ ၵမ်းၼႆႉၼႆႉ ထၢတ်ႈလူမ်းၼႆႉၼႆႉ မၼ်းထၢင်ႇၸႅင်ႈ တွၼ်ႈတႃႇယေႃးၵီႇၶဝ်ၼႆႉ မီးၼႂ်းတူဝ်သူၵူႈၵေႃႉ ၵူႈၵေႃႉ။ ထၢတ်ႈလူမ်းၼႆႉ မၼ်းၸႅင်ႈၼႅၼ်ႈ ၸႅင်ႈထၢင်ႇၸႅင်ႈၼႅၼ်ႈ ပဵၼ်ဝၼ်းလႂ်ဢႃႈၼႆႉ ပဵၼ်ဝၼ်းသူမႃးၶဝ်ႈတြႃးလႆႈ 2 ဝၼ်း 3 ဝၼ်း ပေႃး 5 ၼႃႇရီႇထူဝ်းမႃးယဝ်ႉၼႆႉ လူမ်းၼႆႉၵႂႃႇသေပၼ်ၼႂ်းတွင်ႉသူ မၼ်းမေႃဢူဝ်ႈလူႇလူႇ ဢႃႇလႃႇလႃႇ ၼႆၶႃႈ။ မေႃဢႃႈ မေႃ ၼႆႉပဵၼ်ထၢတ်ႈလူမ်းသေၼႃႇ။ မၼ်းၵႂႃႇဢီးဢီးတမ်တမ်ၼၼ်ႉၼႃႇ မၼ်းလႆႈယဵတ်ႈဢဝ်ၼႆႉ မၼ်းပဵၼ်လူမ်းၵႂႃႇၼႆႉ ၶဝ်ၽိုတ်ႉတၢင်းၼႆႉ ၽိုတ်ႉတၢင်းၼႆႉၼႃႇၼေႃႈ။ ၸွင်ႇၸႂ်ႈၶႃႈ။ ဢၼ်ၼႆႉ ႁႃတြႃးၺႃးၼႂ်းတူဝ်ၼႆႉ ၸွင်ႇမၼ်းမၢၼ်ႇမႅၼ်ႈ။ လႆႈပဵၼ်ထၢတ်ႈလူမ်းၼေႃႈ။ ၵမ်းၼႆႉ ထၢတ်ႈၼမ်ႉ၊ ထၢတ်ႈၼမ်ႉၼႆႉၼႆႉ မၼ်းသမ်ႉပဵၼ်ႁိုဝ်ၼႆ ႁုတ်း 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 ႁုတ်းဢွၵ်ႇ ယေႃးၵီႇယေႃးၶဝ် ႁုတ်းႁေ ဢွၵ်ႇႁိူဝ်ႇႁေ ပဵၼ်ၼမ်ႉႁူၼမ်ႉတႃႁေ ဢွၵ်ႇမႃးၶႃႈဢေႃႈ။ ၵႄႈလၵ်းဝႃႈ ယေႃးၵီႇယေႃးၶဝ် ပေႃးဝႃႈ ထၢတ်ႈၼမ်ႉတႅၵ်ႇၼႆ ၼမ်ႉတႃၼႆႉ ဢမ်ႇဢွၵ်ႇႁႃႉ။ မိူဝ်ႈၽွင်းယေႃးၵီႇယေႃးၶဝ်ၵေႃႈ ယၢမ်ႈပဵၼ်ၵူၼ်းႁေ ယၢမ်ႈႁွင်ႉႁွင်ႉႁႆႈႁႆႈၵူႈၵေႃႉ။ ထၢတ်ႈၼမ်ႉႁဝ်းတႅၵ်ႇၼၼ်ႉၼႆႉ မိူဝ်ႈသူၵေႃႉလဵၵ်ႉ သူၶႂ်ႈလႆႈၸိူင်ႉၼႆ ဢမ်ႇလႆႈ၊ ၶႂ်ႈၵႂႃႇပွႆး ဢမ်ႇလႆႈၵႂႃႇ၊ ၶႂ်ႈၵိၼ်ၸိူင်ႉၼႆ ဢူႈမႄႈဢမ်ႇပၼ်ၵိၼ်ၼႆ ႁဝ်းၶႃႈၵေႃႈ ဢွၵ်ႇတေႃးသႃႉ ႁဝ်းႁႆႈ၊ မိူဝ်ႈႁဝ်းႁႆႈႁႅင်းႁႅင်းၼၼ်ႉၼႆႉ ႁဝ်းထူၺ်ႈၸႂ် ၸွင်ႇမၼ်းၶိုတ်းၵၼ်ယဝ်ႉ။ မၼ်းႁႆႈ ၼႆႉ မၼ်းႁုတ်းပၼ်ၸႂ်ႁဝ်းၼၼ်ႉၼႃႇ ဢမ်ႇၸႂ်ႈၶႃႈ။ ဢၼ်ၼႆႉပဵၼ်ထၢတ်ႈၼမ်ႉ မိူဝ်ႈၼႆႉ ယေႃးၵီႇယေႃးၶဝ်။ ၵမ်းၼႆႉ ထၢတ်ႈၾႆး မၢင်ပွၵ်ႈသမ်ႉမႆႈႁေ ႁုပ်ႈမႃး သမ်ႉၶိုၼ်းၵၢတ်ႇၵႂႃႇ။ ၵႄႈလၵ်းၵမ်ႈၽွင်ႈၼႆႉ ဢမ်ႇပွင်ႇ ၵႂႃႇဢဝ်ထၢတ်ႈၾႆး ထၢတ်ႈဢၼ် ထၢတ်ႈၾႆးပေႃႇမႃး ၵမ်ႉမႆႈႁေ ၵမ်ႉၵတ်းႁေ ထၢင်ႇဝႃႈပဵၼ်လူႉ မႃးႁူၵ်းပႃႇပူႇ ၼႆၶႃႈ။ ယေႃးၵီႇယေႃးၶဝ် ဢၼ်ၼႆႉပဵၼ်ထၢတ်ႈတေႇသေႃးၵူၺ်း တိုၵ်ႉၵႂႃႇႁၼ်ပိူၵ်ႇတြႃးၵူၺ်း ၼႆၶႃႈဢေႃႈၼေႃႈ။ ၽြႃးပဵၼ်ၸဝ်ႈဝႃႈ ပေႃးႁဝ်းတူၺ်းၵႂႃႇၼႂ်းၶၼ်ႇထႃႇၼႆႉ ၼႂ်းတူဝ်ၼႆႉၼႆႉ မီးထၢတ်ႈသီႇပႃးၽွတ်ႈဝႆႉ။ ထၢတ်ႈသီႇပႃးၼႆႉ ၶဝ်မႃးတုမ်ႉၵၼ်ႁေ ပေႃးထၢတ်ႈလိၼ်ႁႅင်းယႂ်ႇၵေႃႈ မၼ်းတေၼႄပၼ်လၵ်ႉၶၼႃႇဢၼ်ၼႃ ဢၼ်ၼႃႁေ ဢၼ်ၵႅၼ်ႇႁေ ဢၼ်ၼၵ်းႁေၼၼ်ႉၶႃႈဢေႃႈ။ ပေႃးဝႃႈထၢတ်ႈလူမ်းမႃးၼႆၵေႃႈ မၼ်းတေၵမ်ႉပၼ်ႁဝ်းႁေ မိူၼ်ၼင်ႇတိုင်ႇတိုင်ႇၵႂ်ႈၵႂ်ႈႁေ သေႇသေႇတမ်တမ်ၼၼ်ႉၶႃႈဢေႃႈ။ ပေႃးဝႃႈထၢတ်ႈၾႆးမႃးၵေႃႈ ၵမ်ႉမႆႈႁေ ၵမ်ႉၵတ်းႁေ ႁဵတ်းၼႆၶႃႈဢေႃႈ။ ၸွင်ႇၸႂ်ႈၶႃႈ။ ပေႃးဝႃႈထၢတ်ႈလူမ်းမႃးၵေႃႈသေ ပေႃးဝႃႈထၢတ်ႈၼမ်ႉမႃးၵေႃႈ ႁုတ်းႁေ မိူၼ်ၸိူင်ႉပဵၼ်ၶႆႈႁႆႈႁေ မၼ်းႁုတ်းပၼ်ႁဵတ်းၼႆၶႃႈဢေႃႈ။ ဢၼ်ၼႆႉၼႆႉ ဢၵျွင်းဝႃႈ ဢမ်ႇၸႂ်ႈၵဝ်ႁေမဵဝ်း ၽဵင်ႇတိုၼ်းသၽႃႇဝၼႂ်းတူဝ်ၼႆႉ မီးလိၼ်ၼမ်ႉၾႆးလူမ်းၼႆ ၸွင်ႇပွင်ႇ။ ၵမ်းၼႆႉ မိူဝ်ႈႁဝ်းတၢႆၼႆႉၼႆ ၵွပ်ႈသင်လႄႈတၢႆလႃႇၼႆ ၵွပ်ႈပိူဝ်ႈလိၼ်ၼမ်ႉၾႆးလူမ်းၼႆႉ ဢမ်ႇၽဵင်ႇၵၼ်ဢေႃႈၼႆ မၼ်းလႆႈတၢႆၼႆၶႃႈဢေႃႈ။ ၸွင်ႇပွင်ႇ။ ၵႄႈလၵ်းၼႆ ဢၵျွင်းဝႃႈ ဢၼ်ႁဝ်းႁူႉလိၼ်ၼမ်ႉၾႆးလူမ်းၼႆႉၼႆ ၶႃႈသမ်ႉၵႂႃႇပွင်ႇမိူဝ်ႈလႂ်ဢႃႈၼႆ မိူဝ်ႈပေႃႈႁဝ်းၸဝ်ႈမႃးလူင် တေသဵင်ႈၵၢမ်ႇၼႆၶႃႈဢေႃႈ။ ၸဝ်ႈသြႃႇသုၶမ်းႁဝ်း ၵႂႃႇတူၺ်းမၼ်းႁေ ၸဝ်ႈသြႃႇသုၶမ်းႁဝ်းဝႃႈ ပေႃႈဢိူၺ် ၶႃႈတေလူႇထမ်းထမ်ႇမတြႃးပၼ်ပေႃႈႁဝ်းၼႃႈ။ ပေႃႈႁဝ်းထွမ်ႇဢဝ်ၶႃႈ။ ဢၼ်ၼႆႉၼႆ မိူဝ်ႈယေႃးၵႃႇပျႃႇတိ ၸႃႇတိ သရႃႇ ပျႃႇတိ မရၼၼႆႉတႄႉၼႆ ၵိူတ်ႇဢၼ်ဝၢင်းၵေႃႈ ပေႃႈႁဝ်းၺႃးယဝ်ႉ၊ ထဝ်ႈၼႆၵေႃႈၺႃးယဝ်ႉ။ ယေႃးၵႃႇပျႃႇတိ ဢၼ်ပဵၼ်ငိၼ်းသႄးၼၵ်း ၼဵၵ်းၸၵ်းယူႇၼႂ်းတူဝ်ပေႃႈႁဝ်း ယေႃးၵႃႇၼႆႉၵေႃႈမႃးယဝ်ႉ။ ၶုၼ်တၢႆမရၼၼႆႉတႄႉ ၵႃႈမၼ်းဢမ်ႇလႆႈၸႂ်ပေႃႈႁဝ်း မၼ်းတေဢဝ်တိၵ်းတိၵ်းဢဝ်ၶႃႈ၊ ပဵၼ်ပုၼ်ႈၽွၼ်းၶဝ်ယဝ်ႉၼေႃႈ။ ၸွင်ႇၸႂ်ႈ။ ပေႃးယေႃးၵီႇၶဝ်လႆႈထွမ်ႇတြႃးၸိူင်ႉၼႆ ၸွင်ႇပွင်ႇ။ ပေႃးတေတၢႆမႃး ၸွင်ႇတေႁွင်ႉတေႁႆႈႁိုဝ်။ ႁႆႈဢီႈၵမ်ႇပဵင်း ႁႆႈဢီႈတေၶိုၼ်းႁူႉမၼ်းၵေႃႈလႆႈဢဝ်ၼႃႇ ဢမ်ႇၸႂ်ႈၶႃႈ။ ႁဝ်းပႆႇပဵၼ်ရႁၢၼ်းတႃႇလႄႈၼေႃႈ။ ၵမ်းၼႆႉ ဢူႈႁဝ်းတႄႉ ဢမ်ႇၸၢင်ႈၼိုင်ဢဝ်ၼႃႇၼႆ ၸဝ်ႈႁဝ်းဝႃႈၼႆၼေႃႈ။ ၶႃႈၵေႃႈၵႂႃႇတူၺ်း ၶႃႈၵေႃႈဢမ်ႇပႆႇပွင်ႇလႄႈ မၼ်းၼၼ်ႉ ယေႃးၵီႇယေႃးၶဝ်။ ပေႃႈဢိူၺ် ဢၼ်ၼႆႉပဵၼ်ထၢတ်ႈလိၼ်ၵူၼ်ႇပင်းဢဝ် ၸွင်ႇၸႂ်ႈ။ ပေႃးဝႃႈထၢတ်ႈလိၼ်ၵူၼ်ႇပင်းဢဝ်ၼႆ မၼ်းၼၵ်းဢဝ်ၼႃႇ ၼၵ်းဢႃႈ။ ၵူၼ်းဢၼ်တေတၢႆ မိူဝ်ႈၶဝ်ပႆႇတၢႆ ၶဝ်တိုၵ်ႉၶီႈယူႇဢီႈၼၼ်ႉ ၶဝ်ဝႃႈ ဢဝ်ၵဝ်ၽိုၼ်ႉၽၢႆႇၼႆႉလႄႈ ဢဝ်ၵဝ်ၽိုၼ်ႉၽၢႆႇၼႆႉလႄႈ ယုၵ်ႉပၼ်ၵဝ်လႄႈ ယိပ်းၵဝ်လွႆးလွႆးလႄႈ ၵဝ်ၸဵပ်းၼႅၼ်ႈ ၸွင်ႇၸႂ်ႈ။ ဢၼ်မၼ်းဝႃႈ ၵဝ်ၸဵပ်းၼႅၼ်ႈၼႆ ၼႂ်းဢၼ်ႁဝ်းမႃးႁဵတ်းၵၢၼ်ဝိပသ်သၼႃႇတြႃးၼႆႉ မၼ်းပဵၼ်ဝေႇတၼႃႇဢၼ်လႂ်။ တုၵ်ႉၶဝေႇတၼႃႇ။ ႁွင်ႉႁႅင်းႁႅင်းဢိတ်းၼိုင်ႈၶႃႈ ၶႂ်ႈၼွၼ်းဢိူဝ်ႈ။ ဢၼ်ၶၢၼ်ၸႂ်ၼႆႉ ပဵၼ်ဝေႇတၼႃႇဢီႈသင်ၶႃႈ။ ဢၼ်ပေႃႈႁဝ်းၸဝ်ႈမႃးလူင် မၼ်းၼၵ်းတူဝ်မၼ်းၼႆႉၼေႃႈ ဢမ်ႇယုၵ်ႉလႆႈဢႃႈ ဢမ်ႇလၢတ်ႈလႆႈဢႃႈ လၢတ်ႈၵႂၢမ်းၵေႃႈ ဢမ်ႇဢွၵ်ႇလႆႈဢႃႈ သဵင်သူပ်းဢၼ်ၼႆႉၵေႃႈ ဢမ်ႇၼိုင်လႆႈဢႃႈ ပေႃးဢမ်ႇၼိုင်လႆႈဢႃႈၵေႃႈ လူမ်းၼႆႉၵေႃႈ ဢမ်ႇဢီးမႃးလႆႈဢႃႈ ၶေႃႈၵႂၢမ်းၼႆႉၵေႃႈ ဢမ်ႇဢွၵ်ႇမႃးလႆႈဢႃႈၼႆ ပဵၼ်ထၢတ်ႈဢီႈသင်ၵွႆ။ ထၢတ်ႈလိၼ်ၵွႆၶႃႈဢေႃႈ။ ၸွင်ႇၸႂ်ႈႁိုဝ်။ ၵမ်းၼႆႉ ၸဝ်ႈသြႃႇဝႃႈ ပေႃႈဢိူၺ် ထၢတ်ႈလိၼ်တႄႉၵွႆဢေႃႈ။ ၵူၺ်းၵႃႈ ပေႃးဝႃႈႁဝ်းပဵၼ်ၵူၼ်းႁဵတ်းဝိပသ်သၼႃႇတြႃးၼႆႉ ႁဝ်းဢမ်ႇၽိုၼ်ႉလႆႈ ဢမ်ႇၼိုင်လႆႈၵေႃႈလႆႈဢေႃႈ။ ၼႂ်းၵႄႈၵၢင်တၢင်းသုမ်းၼၼ်ႉ ဢဝ်ၼမ်ႉမျၢတ်ႈၼမ်ႉတွၼ်းၶႃႈ ပေႃႈဢိူၺ်။ တွၼ်ႈတႃႇယုၵ်ႉတယႃး တူဝ်ပေႃႈႁဝ်းၼႆႉ ပဵၼ်သမထိဝႆႉဢေႃႈၶႃႈ။ မၼ်းၶႅင်ႇမႃးတြႃးၼႆႉ ဢမ်ႇၸႂ်ႈၶႃႈ။ ႁဝ်းဢမ်ႇၼိုင်လႆႈဢေႃႈ ႁဝ်းၸင်ႇလူဝ်ႇၵႂႃႇၸႂ်လမ်ပိူၼ်ႈႁႄႉဢႃႈ။ မၢင်ၵေႃႉၼႆႉ ႁွင်ႉႁွင်ႉႁႆႈႁႆႈဢေႃႈ ၵဝ်ဢမ်ႇၼိုင်လႆႈဢေႃႈလႃႈ ၼႆၶႃႈၼေႃႈ။ ႁဝ်းဢမ်ႇႁႆႈႁဝ်းၵေႃႈမႆႈၼႃႇ ႁဝ်းႁႆႈမႃးၼမ်ၼႆၼေႃႈၶႃႈ။ ၸွင်ႇၸႂ်ႈၶႃႈႁိုဝ်။ ဢေႃႈ ႁဝ်းတေဝႃႈ ၼႆႉ ဢၼ်မႄႈသြႃႇဢွၼ်ႇမႃးသွၼ်ႁဝ်း ၵဝ်ၵေႃႈဝႃႈ ပဵၼ်မႄႈယိင်း ၶႂ်ႈထွမ်ႇဢိတ်း ထွမ်ႇဢိတ်းၵေႃႈ သမ်ႉၸိုဝ်ႈမႂ်း တွင်းမႂ်းၼႃႇ ယေႃးၵီႇၸၢႆးႁဝ်းၶဝ် ဢဝ်ၸႂ်ၶႃႈ။ ဢၼ်ၼႆႉ တေၵႂႃႇပဵၼ် မိူဝ်ႈတေတၢႆမူတ်းမူတ်းၶႃႈဢေႃႈ။ ၵႄႈလႃႈဝႃႈ မႄႈသြႃႇ ၸွမ်းၸႂ်ဝိပသ်သၼႃႇတြႃးၼႆႉ ဢၵျွင်းဝႃႈ မၼ်းတေမီးၽွၼ်းလီၼႆ ၽဝၶႃႈၼႆႉၼႆႉ မၼ်းၵေႃႈလူဝ်ႇၺႃးတၢင်းတၢႆၵူၺ်းယဝ်ႉၶႃႈၼႃႇ။ ၶႃႈၵေႃႈတေၽိုၵ်းဝႆႉ ၶႃႈၵေႃႈမေႃဝႆႉယဝ်ႉ ၶႃႈၵေႃႈမႃးမႅင်ႇပၼ်သူၸဝ်ႈၶႃႈဢေႃႈ ၼေႃႈ။ ၵေႃႈၽၢင်ၼႆႉ ၵေႃႈၽွမ်ႉၶႂ်ႈၵႂႃႇဢပႄႇၼၼ်ႉဢေႃႈၶႃႈ။ လၢတ်ႈယဝ်ႉလၢတ်ႈထႅင်ႈၼႆ မၼ်းဢယေးယႂ်ႇ မၼ်းလမ်ႇလွင်ႈတွၼ်ႈတႃႇႁဝ်းၶႃႈဢေႃႈ။ ၵမ်းၼႆႉ ပေႃးဝႃႈႁဝ်းဝႃႈ ထၢတ်ႈလိၼ်ၵူၼ်ႇပင်းၼႆ တွၼ်ႈတႃႇႁဝ်း ပုၵ်ႉၵူဝ်ႇႁဵတ်းၵၢၼ်တြႃးၼႆႉ ဢၼ်ထၢတ်ႈလိၼ်ၵူၼ်ႇ ႁႂ်ႈႁဝ်းဢမ်ႇၼိုင်လႆႈ ဢမ်ႇၽိုၼ်ႉလႆႈၼႆႉၼႆႉ တွၼ်ႈတႃႇႁဝ်း ၼႂ်းပူႇႁႃႈပႃးၼၼ်ႉ ပဵၼ်သမႃႇထိယဝ်ႉၶႃႈ။ ပဵၼ်ဢီႈသင်။ ပဵၼ်သမႃႇထိယဝ်ႉၶႃႈ။ ၵမ်းၼႆႉ ၸဝ်ႈသြႃႇၶိုၼ်းပၼ်ၼေႃႈ ပေႃႈဢိူၺ်း ဝႆႉသတိၼႃႈ ဝႆႉသတိၼႃႈ။ ၸႂ်ဢွၼ်တၢင်းႁူႉပေႃႈႁဝ်းၼၼ်ႉၼႆႉ ႁူႉဝႃႈ တုၵ်ႉၶဝေႇတၼႃႇၼႆႉ တဵမ်ပိုၵ်းယဝ်ႉ ဝႃႈၼႆလႄႈ ယႃႇပေၸႂ်ၽူင်ႉၸႂ်ပိဝ်ၼႆၶႃႈဢေႃႈၼေႃႈ။ သတိဢၼ်ဝႃႈၼႆႉၼႆႉ ပေႃးဝႃႈႁဝ်းဢမ်ႇႁဵတ်းၵၢၼ်တြႃးၼႆႉ ဢၼ်ႁဝ်းမီးသတိတၢင်းၼွၵ်ႈႁေ သတိဢၼ်မႃးမီးၼႂ်းပၢင်တြႃးၼႆႉ မၼ်းဢမ်ႇမိူၼ်ၵၼ်ၶႃႈ။ သတိဢၼ်ႁဝ်းယူႇတၢင်းၼွၵ်ႈၼႆႉၼႆႉ ဢဝ်တူဝ်လႄႈၸႂ်ၽၢတ်ႇၵၼ်ၶႃႈဢေႃႈ။ ၸွင်ႇၸႂ်ႈ။ ဢုပမႃႇမၼ်း ယေႃးၵီႇႁဝ်းၶဝ် တေၶီႇလူတ်ႉၶိူင်ႈႁေ ဢွၵ်ႇဝၢင်းၵျွင်းၼႆႉၵႂႃႇၼႆႉ ယေႃးၵီႇႁဝ်းၶဝ်ၵေႃႈ ဝႆႉသတိဢေႃႈ။ ၵူဝ်လူတ်ႉၶိူင်ႈႁဝ်းၵႂႃႇတမ်ပိူၼ်ႈ ဢမ်ႇၼၼ်ၵေႃႈ ၵူဝ်လုၵ်ႈဢွၼ်ႇလႅၼ်ႈမႃးၼႆႉ ႁဝ်းႁေႃႈလူတ်ႉလူင်ႁဝ်းၵေႃႈၵူဝ် ပၢင်းပုၼ်ႉၵေႃႈ ၵူဝ်လူတ်ႉပိူၼ်ႈမႃး ၵူဝ်တမ်ၵၼ်ၼႆႉ ႁဝ်းဢဝ်သတိႁေ ဢွၵ်ႇႁေၵႂႃႇမုင်ႈၼႃႈတူၺ်းဝႆႉတၢင်းၼႃႈၶႃႈဢေႃႈ။ ၸွင်ႇၸႂ်ႈ။ ၵမ်းၼႆႉ ပုၵ်ႉၵူဝ်ႇဢၼ်ႁဵတ်းၵၢၼ်တြႃးၼႆႉၼႆႉ သတိၼႆႉ သမ်ႉတေလႆႈႁဵတ်းႁိုဝ်ၼႆ တူဝ်လႄႈၸႂ်ၼႆႉ တေဢမ်ႇလႆႈၽၢတ်ႇၵၼ်ႁေဢိတ်းၶႃႈ။ တူဝ်လႄႈၸႂ်ၼႆႉ တေလႆႈၵိုၵ်းၵၼ်ဢေႃႈ။ သတိဢၼ်ႁဝ်းၵႂႃႇဝႆႉတၢင်းၼွၵ်ႈၼႆႉၼႆႉ တူဝ်လႄႈၸႂ်မၼ်းၽၢတ်ႇၵၼ်ၶႃႈဢေႃႈ။ ၸွင်ႇပွင်ႇ။ ၵမ်းၼႆႉ ပေႃးဝႃႈႁဝ်းႁဵတ်းၵၢၼ်တြႃး သိုင်ဝႃႈႁဝ်းတေတၢႆယဝ်ႉၼႆ ပိူၼ်ႈမႃးဝႃႈ သတိလႄႈ သတိလႄႈၼႆ ယေႃးၵီႇၶဝ်တေႁဵတ်းႁိုဝ်။ ၼႆႉ ႁဵတ်းသင်လႄႈ မႄႈသြႃႇထၢမ်ၼႆ မၼ်းၸႂ်ႈဝႃႈ မႄႈသြႃႇပဵၼ်တမၵတိၵ ၶႃႈၶႂ်ႈႁႂ်ႈသူလႆႈၶွင်ၽၢၵ်ႇၶႃႈၼႂ်းမိုဝ်းဢေႃႈ။ ၸွင်ႇၸႂ်ႈ။ ပေႃးဝႃႈသတိလႄႈၼႆ တေဢဝ်တူဝ်ႁႄႉၸႂ်ႁႄႉ ၵိုၵ်းၵၼ်ၽႂ်းၽႂ်းဢေႃႈ။ ၸွင်ႇၸႂ်ႈ။ ၵိုၵ်းၵၼ်ၵႃႈလႂ်ၼႆ တီႈလူမ်းၶဝ်ႈလူမ်းဢွၵ်ႇၼႆႉ ဢမ်ႇၸႂ်ႈႁႃႉ။ မိူဝ်ႈယေႃးၵီႇၶဝ်တေၸႃႉမႃးႁဵတ်းၵၢၼ်တြႃး ႁဝ်းၶႃႈၽိုၵ်းပၼ်လႄႈ ဢဝ်လူမ်းၶဝ်ႈလူမ်းဢွၵ်ႇလႄႈ လူမ်းၶဝ်ႈလူမ်းဢွၵ်ႇလႄႈ ၸွင်ႇၸႂ်ႈၶႃႈ။ ၸႂ်သူၸဝ်ႈပိဝ်ဝႃႈ ဝႆႉသတိလႄႈၼႆ ၸႂ်ပိဝ်သူၼၼ်ႉ သူဢဝ်ၺၢၼ်ႇႁူႉႁႄႉ မၼ်းၶၢတ်ႇၵႂႃႇ ၶိုၼ်းမႃးဢဝ်လူမ်းၶဝ်ႈလူမ်းဢွၵ်ႇ ၼႆႉပွင်ႇဝႃႈ တူဝ်လႄႈၸႂ်ၵိုၵ်းၵၼ်ၶႃႈဢေႃႈ။ ၸွင်ႇပွင်ႇႁိုဝ်။ ဢၼ်ဢဝ်မႃးၽိုၵ်းၵၢၼ်တြႃးၼႆႉၼႆ ပဵၼ်လုဢမ်ႇပႆႇႁၼ်ၵေႃႈ ဢမ်ႇပဵၼ်သင်ၶႃႈ။ ၼမ်ႇပၢတ်ႈ 1 တွင်းဢၼ်ၼႆႉၶႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်းမႃး ၶႃႈတေၶိုၼ်းသပ်းလႅင်းပၼ်ၶႃႈ ယေႃးၵီႇယေႃးၶဝ်ၼေႃႈ။ ၼႆႉၼႆႉ ပေႃးဝႃႈသတိလႄႈၼႆ လူဝ်ႇလႆႈဢဝ်တူဝ်လႄႈၸႂ်ၵိုၵ်းၵၼ်။ ၵူၼ်းတၢႆဢၼ်ဝႃႈၼႆႉၼႆ ၸႂ်ဢၼ်ထူၺ်ႈဢွၵ်ႇၵႂႃႇ ဢမ်ႇၶိုၼ်းၶဝ်ႈ၊ ၸႂ်ဢၼ်ၶဝ်ႈယဝ်ႉ ဢမ်ႇၶိုၼ်းဢွၵ်ႇၼၼ်ႉ ပိူၼ်ႈဝႃႈမၼ်းတၢႆယဝ်ႉၼႆၶႃႈဢေႃႈ။ ၼေႃႈ ႁဝ်းတေဢမ်ႇတၢႆလၢႆလၢႆ ႁဝ်းတေတၢႆၸွမ်းသတိတြႃးၼႆၶႃႈဢေႃႈ။ ၸွင်ႇပွင်ႇႁိုဝ်။ ၵမ်းၼႆႉ ၸဝ်ႈသြႃႇၵေႃႈပၼ်သတိ ပေႃႈႁဝ်းႁႂ်ႈၼၼ်ႉၶႃႈ ဢဝ်ဝႆႉသတိ ပေႃႈဢိူၺ်း။ ၵမ်းၼႆႉ တုၵ်ႉၶဝေႇတၼႃႇ မၼ်းမႃးတေသုတ်းပၵ်းမၼ်းဢေႃႈၶႃႈ။ ၵွပ်ႈၼၼ် ပေႃႈႁဝ်းဢဝ်ဝိပသ်သၼႃႇလၢၵ်ႈၼၢၵ်ႈႁေ ၶဝ်ႈပွႆးတိုၵ်းၶုၼ်တၢႆမရၼလႄႈၼႆၶႃႈဢေႃႈ။ ႁဵတ်းၼႆ တုၵ်ႉၶဝေႇတၼႃႇၼႆႉမႃးၼႃႇ ပေႃးဝႃႈယေႃးၵီႇႁဝ်းၶဝ်ဢမ်ႇပႆႇႁၼ် သၽေႃးတြႃး ပဵၼ်လူႉဢွၼ်ႇ ပဵၼ်လူႉဢိတ်း ၶၼိၵ်ႉၸ ဢၼိၵ်ႉၵ ၶၼိၵမရၼၼႆႉၼႆႉ ၸဵပ်းၼႆႉ မၼ်းသုတ်းပၵ်းမၼ်းၼေႃႈ။ ပေႃးႁၼ်ပဵၼ်လူႉၵႂႃႇယဝ်ႉၼႆ ၸဵပ်းၼႆႉ မၼ်းမီးယဝ်ႉၶႃႈ ယေႃးၵီႇယေႃးၶဝ်ဢိူၺ်း ၸွင်ႇပွင်ႇ။ ၵႅၼ်ႇလၵ်းဝႃႈ ႁဝ်းႁဵတ်းၵၢၼ်ဝိပသ်သၼႃႇတြႃးၼႆႉၼႆႉ တုၵ်ႉၶဝေႇတၼႃႇပေႃႇမႃးၼၼ်ႉၼႆႉ ႁဝ်းတူၺ်းပၼ်မၼ်း ယၵ်ႉပၼ်မၼ်းၼႆႉ ႁဝ်းလူဝ်ႇလႆႈမီးၺၢၼ်ႇၽၢႆဢေႃႈ ၼေႃႈ။ ၵမ်းၼႆႉ တႃႇႁႂ်ႈႁဝ်းၺၢၼ်ႇၽၢႆၼၼ်ႉၼႆႉ ပေႃးဝႃႈၺၢၼ်ႇႁဝ်းၽၢႆဢေႃႈၼႆ ႁဝ်းၸင်ႇၵွႆႈႁၼ်ပဵၼ်လူႉၶႃႈဢေႃႈ ၼေႃႈ။ ပဵၼ်လူႉၼႆႉ ၽြႃးပဵၼ်ၸဝ်ႈႁဝ်းပၼ်ဝႆႉ ဢုပမႃႇတီႈတႅၵ်ႈမၼ်းၼႆႉ မၼ်းၶႅမ်ႉဢေႃႈ ၶႅမ်ႉဢေႃႈၶႃႈ။ ပဵၼ်လူႉဢၼ်ပေႃႇတီႈတူဝ် ႁူဝ် သွင်ၼႆႉ ပေႃးထူဝ်းလႃႈ ပေႃးဢဝ်ယူႇၼေႃႈ။ ထႅင်ႈဢိတ်းၼႃႇ ထႅင်ႈဢိတ်း 5 မိၼိတ်ႉၵူၺ်း။ ပဵၼ်လူႉဢၼ်ပေႃႇတီႈတူဝ်ၼႆႉဝႃႈၼေႃႈ။ ဢၼ်ပေႃႇတီႈလႂ်။ ၽြႃးပဵၼ်ၸဝ်ႈဝႃႈ ၸူဝ်ႈၽႅပ်ႉတႃၵူၺ်းဝႃႈ ၼေႃႈ။ ဝႃႈၵႃႈႁိုဝ်။ ၸူဝ်ႈၽႅပ်ႉတႃဢွၼ်ႇၵူၺ်းၼႆႉၼႆႉ မၼ်းပဵၼ်ၽႂ်လူႉၽႂ်ၼႆႉ ၵုၵ်ႉတေႇပွင်းမၼ်း 5880 ဝႃႈၼႆၶႃႈဢေႃႈ ယေႃးၵီႇႁဝ်းၶဝ်။ ႁဝ်းလူဝ်ႇဢဝ်ၺၢၼ်ႇၼႆႉ ႁၼ်ၼႂ်းတုၵ်ႉၶဝေႇတၼႃႇ ဢၼ်လူႉလႅဝ်လႅၵ်ႈလၢႆႈၼႆႉ ၽွင်ၽွင်ၽႅင်ၽႅင် ဢီႈသင်ၶႃႈၵေႃႈ ၽွင်ၽွင်ၽႅင်ၽႅင် ယွႆႈယွႆႈယမ်းယမ်းဢွၼ်ႇ ၸူဝ်ႈၽႅပ်ႉတႃဝႆႉၼႆႉၼႆႉ ၼႃႇ မၼ်းၼႃႇ မႃးၵုၵ်ႉတေပွင်မၼ်း 5880 ၼႆၶႃႈဢေႃႈ။ ၵမ်းၼႆႉ မႄႈသြႃႇသမ်ႉတူၺ်းတြႃးၼႆႉ မႄႈသြႃႇသမ်ႉမေႃယေႃးၵီႇယေႃးၶဝ် ၶႃႈသမ်ႉၵႂႃႇႁၼ်ပိူၵ်ႇမၼ်းတႄႉတႄႉဢေႃႈ။ ၵမ်းၼႆႉ ၶႃႈၵႂႃႇဝႃႈ ဢူႈထၢမ်ၶႃႈ ယေႃးၵီႇဢွၼ်ႇဢိူၺ်း ယေႃးၵီႇဢွၼ်ႇ ၸွင်ႇပႃးႁၼ်ပဵၼ်လူႉၼႆဢေႃႈ။ ၶွင်ဝႃႈ ပေႃးဝႃႈႁၼ်ပဵၼ်လူႉ ၸင်ႇၵွႆႈလႆႈဝိပသ်သၼႃႇၺၢၼ်ႇ၊ ပေႃးဢမ်ႇပႆႇလႆႈဝိပသ်သၼႃႇၺၢၼ်ႇ မၼ်းသမ်ႉဢမ်ႇပဵၼ်လႆႈမၵ်ႉၺၢၼ်ႇၽူဝ်ႇၺၢၼ်ႇလႄႈ ယေႃးၵီႇယေႃးၶဝ် မၼ်းၶၢမ်ႈသိၵ်ႈၶူဝ်လႂ်မၼ်းလႆႈၼၼ်ႉၵႃႈ ၸွင်ႇပွင်ႇႁိုဝ်။ ၵမ်းၼႆႉ ၶႃႈၵေႃႈသမ်ႉၶႂ်ႈမီးၼႆႉ ၺၢၼ်ႇပဵၼ်လူႉၼႆႉ ၶႃႈၸူဝ်ႈၵႂႃႇဝႃႈႁင်းပေႃႈ ၶႃႈႁၼ်ၶႃႈဢေႃႈ ပဵၼ်လူႉ ပဵၼ်ႁိုဝ်ဝႆႉလႃႇ ပဵၼ်လူႉယေႃးၵီႇ ဢူႈဝႃႈၼႆႁင်းၶႃႈ။ မၼ်းၸဵပ်းမႃးၵႃႈတီႈႁူဝ်ၶဝ်ႇၼႆႉၶႃႈၼႃႇ။ ၶႃႈၵေႃႈဝႃႈ ၸဵပ်းဢဝ် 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 ၶႃႈၵေႃႈမၢတ်ႈပၼ်မၼ်း။ ဢၼ်ႁဝ်းမၢတ်ႈ ဢၼ်ႁဝ်းတွင်းၼႆႉ ဢဝ်ၸႂ်ႁေမၢတ်ႈ ဢဝ်ၸႂ်ႁေတွင်း။ ၵၢၼ်ဝိပသ်သၼႃႇတြႃးၼႆႉ ဢဝ်ၸႂ်ႁေမၢတ်ႈ ၸႂ်ႁေတွင်း မယႃႉပူႇ ဢမ်ႇလႆႈၶႃႈ။ လူဝ်ႇလႆႈဢဝ်ၺၢၼ်ႇဢွၵ်ႇမႃးဢေႃႈ။ လူဝ်ႇလႆႈဢဝ်ဢီႈသင် ဢဝ်ၺၢၼ်ႇႁေဢွၵ်ႇမႃးဢေႃႈ။ ယေႃးၵီႇယေႃးၶဝ် ဢဝ်ၺၢၼ်ႇႁေၵေႃႈတူၺ်းၼႃႇ သမ်ႉၶႂ်ႈၺၢၼ်ႇၽၢႆ ၶႂ်ႈၺၢၼ်ႇပုၵ်ႉဢႃႉ ၶႂ်ႈၺၢၼ်ႇၽၢႆ။ တႃႇတေၺၢၼ်ႇပုၵ်ႉၵေႃႈ မီးတီႈယေႃးၵီႇၶဝ်ၵူၺ်း၊ ဢမ်ႇမီးတီႈၸဝ်ႈသုၶမ်း၊ ဢမ်ႇမီးတီႈမႄႈသြႃႇဢွၼ်ႇ၊ ဢမ်ႇမီးတီႈၸဝ်ႈသြႃႇႁဝ်းၵျွင်းသႅင်မိူင်း၊ မီးတီႈယေႃးၵီႇၶဝ်ၵူၺ်း။ ၶႂ်ႈၺၢၼ်ႇၽၢႆၵေႃႈ မီးတီႈသူၸဝ်ႈၵူၺ်းၶႃႈ။ တႃႇႁဝ်းတေၺၢၼ်ႇၽၢႆၼႆႉၼႆႉ ႁဝ်းတေလႆႈဢဝ်ပူႇႁႃႈပႃးဢွမ်ႇလွမ်ႉ၊ ႁဝ်းတေလႆႈဢဝ်ပူႇႁႃႈပႃးၼႆႉ မႃးၸႂ်ႉတိုဝ်းၶႃႈဢေႃႈ ယေႃးၵီႇယေႃးၶဝ်။ သထႃႇပူႇ ယုမ်ႇယမ် ထမ်းထမ်ႇမတြႃး ႁႃတြႃးၺႃးၼႂ်းတူဝ် ၽြႃးပဵၼ်ၸဝ်ႈႁေႃးဝႆႉ ဢၼိၸ်ႉၸ တုၵ်ႉၶ ဢၼတ်ႉတ လိူဝ်သေပဵၼ်လူႉ ဢမ်ႇမီးသင်ၼႆ တြႃးၼႆႉၵူၺ်း တေဢဝ်ႁဝ်းဢွၵ်ႇမူၼ်ႉပူၼ်ႉလွတ်ႈ သင်ႇသႃႇရဝတ်ႉတုၵ်ႉၶၼႆ ႁဝ်းယုမ်ႇယမ်တြႃး ႁဝ်းယုမ်ႇယမ်ၽြႃး ႁဝ်းယုမ်ႇယမ်သင်ႇၶႃႇၶႃႈ။ ၸွင်ႇၸႂ်ႈ။ ၵမ်းၼႆႉ သမ်ႉတေလႆႈမီးသတိဝႃႈ တေလႆႈမီးဢီႈသင် တူဝ်လႄႈၸႂ် ၸွင်ႇတေလႆႈၽၢတ်ႇၵၼ် ဢမ်ႇလႆႈၽၢတ်ႇၵၼ်ၶႃႈ။ ၶႃႈတူၺ်း ယေႃးၵီႇယေႃးၶဝ်ၼႆႉ ပေႃးၼင်ႈဢဝ်လုၵ်ႉၵႂႃႇဢဝ်ၵေႃႈ တူဝ်လႄႈၸႂ် ပေႃးၽၢတ်ႇၵၼ်ဢဝ်လႄႈ ပႆယုမ်ႇယုမ်ႇယုမ်ႇႁေ ငွၵ်ႈတူၺ်းတၢင်းၼႆႉ ငွၵ်ႈတူၺ်းတၢင်းၼႆႉ ၸႂ်ႁူႉၼၼ်ႉၼေႃႈ။ မၼ်းၼႆႉမၼ်းၵေႃႈမႃးၼႆ မၼ်းၼႆႉ ဢေႃႈ မၼ်းၼႆႉၵေႃႈ မၼ်းၵေႃႈမႃးဢဝ်လႄႈ တေႃႈၼႆႉ တူဝ်လႄႈၸႂ်ၼႆႉ မၼ်းၸပ်းၵၼ်ဢဝ်။ မၼ်းလူဝ်ႇႁူႉဝႃႈ တိၼ်ႁဝ်းၽၢႆႇသၢႆႉၵေႃႈ တမ်းၵႂႃႇ ႁဝ်းဢဝ်မိုဝ်းဢွၼ်ႇႁဝ်းပေႉလင်ႁေ ဢေႃႈ မၼ်းယုၵ်ႉယၢင်ႈတမ်းၵႂႃႇၼႆ လူဝ်ႇလႆႈဢဝ်သတိလႄႈ တူဝ်လႄႈၸႂ်ၼႆႉ ၵပ်းၵၼ်ၶႃႈဢေႃႈ။ လူဝ်ႇလႆႈမီးသတိဝႆႉ တင်းဝၼ်းတင်းဝၼ်းၶႃႈ ယေႃးၵီႇယေႃးၶဝ် ၼေႃႈ။ သမ်ႉလူဝ်ႇလႆႈမီးဝီႇရိယ လူဝ်ႇလႆႈၶတ်းၸႂ်ၶႃႈဝႃႈ ဢၼ်သြႃႇသမႃးလၢတ်ႈၼႄၵၼ်ၼႆႉ ဢေႃႈ ၺၢၼ်ႇၵေႃႈၼႆႉ ၽႅဝ်ၵၼ်ၼႆႉ ၺၢၼ်ႇၵေႃႈၼႆႉ ၽႅဝ်ၵၼ်ၼႆႉ ဢုပမႃႇမၼ်း ၶႃႈဝႃႈ မီးမွၼ်းတြႃးလႄႈ ပိူၵ်ႇတြႃးၼႆႉ ယေႃးၵီႇယေႃးၶဝ် တေၶႂ်ႈႁၼ်မွၼ်းတြႃးၼႃႇ ၸွင်ႇၸႂ်ႈၶႃႈႁိုဝ်။ ပေႃးတေၶႂ်ႈႁၼ်ဢဝ်ၼႆ ဢၼ်လူဝ်ႇၶတ်းၸႂ်ၼႆႉ ပဵၼ်ယေႃးၵီႇယေႃးၶဝ် မႄႈသြႃႇၶဝ် မႃးပၼ်လႆႈ သဵၼ်ႈတၢင်းသၢႆတၢင်းမၼ်းၵူၺ်းၶႃႈ ၸွင်ႇပွင်ႇ။ ၵမ်းၼႆႉ သမ်ႉလူဝ်ႇလႆႈမီးသမထိၼႆႉ သမ်ႉလူဝ်ႇလႆႈမီးယင် ပေႃးဝႃႈသမထိယေႃးၵီႇၶဝ်ႁႅင်းဢေႇ ၺၢၼ်ႇဢမ်ႇၽၢႆ။ ပေႃးဝႃႈသမထိႁဝ်းႁႅင်းယႂ်ႇ ၺၢၼ်ႇႁဝ်းၽၢႆ။ ပေႃးဢမ်ႇမီးသမထိ ၺၢၼ်ႇယေႃးၵီႇႁဝ်းၶဝ်ပုၵ်းဢိူဝ်ႈ။ ၵွပ်ႈၼၼ် ဢၼ်ႁဵတ်းၵၢၼ်တြႃးၼႆႉ ဢၼ်ယႃႉၵဝ်းသမထိယေႃးၵီႇႁဝ်းၶဝ် ၵႂၢႆးၽီမၼ်းၵၼ်မႃးၼင်ႈႁေ ဢိုတ်းသူပ်းဢိုတ်းပၢၵ်ႇႁေ ဢဝ်လူမ်းၶဝ်ႈလူမ်းဢွၵ်ႇႁေ တူဝ်လႄႈၸႂ်ၼိမ်ႁေ ဢၼ်ယႃႉၵဝ်းသမထိၼႆႉ ပဵၼ်ဢၼ်ဢုပ်ႇၵၼ်ၼႆဢေႃႈ။ ပဵၼ်ဢၼ်လႂ်။ ၸဝ်ႈသြႃႇသုၶမ်းႁဝ်း တေၸႃႉမႃးၽုၺ်ႇပၢင်တြႃး ၼေႃႈ။ ၸဝ်ႈသြႃႇသုၶမ်းႁဝ်း ဝႃႈႁင်းယေႃးၵီႇႁဝ်းၶဝ် ပေႃးလူင်းမိူဝ်းဢုပ်ႇၵၼ်လႄႈ ဝႃႈၼႆဢႃႈ။ ၸဝ်ႈသြႃႇဝႃႈႁိုဝ်။ ၸဝ်ႈသြႃႇႁဝ်းဝႃႈႁိုဝ်ၶႃႈ။ ၸွင်ႇသူၸဝ်ႈထွမ်ႇ ထွမ်ႇ ၸွင်ႇၸႂ်ႈ။ မၼ်းမီးတီႈယေႃးၵီႇၶဝ်ၵႃႈ ဢတ်ႉတႁိ ဢတ်ႉတၼေႃး ၼႃႇထေႃး ပေႃးသူၸဝ်ႈဢမ်ႇၸွမ်းၼႆ မၼ်းလႆႈၶႃႈ ၼေႃႈ။ ၺၢၼ်ႇသူၸဝ်ႈၵူၺ်း တေပုၵ်း ၸွင်ႇၸႂ်ႈ။ ပေႃးဝႃႈၶႂ်ႈႁႂ်ႈၺၢၼ်ႇႁဝ်းၽၢႆ ၸဵဝ်းႁၼ်သၽေႃးတြႃး ပဵၼ်လူႉဢွၼ်ႇ ပဵၼ်လူႉဢိတ်း ၸူဝ်ႈၽႅပ်ႉတႃလိတ်းမိုဝ်း ပဵၼ်ၽႆးလူႉၽႆးၵုၵ်ႉ တေ 5000 880 ၼႆႉ ၼႆ ယေႃးၵီႇႁဝ်းၶဝ် လူဝ်ႇမီးသမထိ ယႃႇပေမိူဝ်းဢုပ်ႇၵၼ် ဝႃႈၼႆၶႃႈဢေႃႈ။ ဢၼ်ၼႆႉၼႆႉ ယေႃးၵီႇႁဝ်းၶဝ် သမ်ႉထွမ်ႇၵႂၢမ်းၸဝ်ႈသြႃႇသုၶမ်းလႄႈ မႃးၸဝ်ႈၶႂ်ႈဝႃႈ ယႃႇပေဢုပ်ႇၵၼ် ၵေႃႈယဝ်ႉ ႁဝ်းဢုပ်ႇၵၼ်တိၵ်းတိၵ်းဢႃႈ ၼႆၼေႃႈ။ ၸွင်ႇမႃးၸဝ်ႈမႃးလဵင်ႉၶဝ်ႈ ႁဝ်းၵေႃႈဢမ်ႇၸႂ်ႈ မႃးလဵင်ႉလူမ်းၵူၺ်း တႄႉဝႃႈၼႆယဝ်ႉၼေႃႈ။ ၵမ်းၼႆႉ မႄးလႄႈ မိူၼ်ၼင်ႇတီႈႁဝ်းတႄႉ ၶဝ်မႄးယဝ်ႉလႄႈ ၶႃႈတႄႉ ပေႃးၶႃႈၵိၼ်ၶဝ်ႈယဝ်ႉ လၢင်ႉသူပ်းလၢင်ႉပၢၵ်ႇယဝ်ႉ ၶႃႈဢဝ်တၢင်ႇတၢမ်ႁေ ၶႃႈၼင်ႈတၢင်ႇသုင် ၶႃႈၽိုၵ်းတူၺ်း ယေႃးၵီႇယေႃးၶဝ် ႁဵတ်းသင်လႄႈ မႄႈသြႃႇၽိုၵ်းတူၺ်းၼႆ ပေႃးၵႂႃႇပၢင်တြႃး ၵူႈတီႈၵူႈတီႈၼႆ ပေႃးၶႃႈဝႃႈ ၶဝ်ယေႃးၵီႇၵဝ်ႇၵေႃႈ ဢၼ်ႁူႉၵုင်ႇၵျေးၸူး ပိူၼ်ႈၵေႃႈမႃးလႄႇ၊ ဢၼ်ပိူၼ်ႈဢမ်ႇႁူႉၵုင်ႇၵျေးၸူးၵေႃႈ ပိူၼ်ႈႁဵတ်းပႅတ်ႈ ဢမ်ႇႁူႉၸၵ်းႁဝ်းၵေႃႈမီး ၺႃးၵူႈမဵဝ်းၵေႃႈ ယေႃးၵီႇယေႃးၶဝ်ဝႃႈၼေႃႈ။ ပေႃးမႃးလႄႇယဝ်ႉ ၶႃႈသမ်ႉဝႃႈ ဢူဝ်း ႁဵတ်းသင်ပၼ်သၢႆမၼ်းၶၢတ်ႇလႃႇ ဢသဵင်ႇတၵၢၼ်ႇႁႂ်ႈမီးၶႃႈလႄႈ မႃးၶဝ်ႈႁႃပၢင်တြႃး ဢမ်ႇၸၢင်ႈမႃးၶဝ်ႈ မႄႈသြႃႇဢိူၺ်း ဢမ်ႇၼင်ႈၶုပ်ႉၶဝ်ႇလႆႈၶႃႈ ႁူဝ်ၶဝ်ႇၸဵပ်းၶႃႈ ၼႆဝႃႈ ဝႃႈၼႆ ၵမ်းၼႆႉ ၶႃႈသမ်ႉတေၵႂႃႇဝႃႈ ၼင်ႈတၢင်ႇဢဝ်လႄႈၼႆ တူဝ်ၶႃႈသမ်ႉပႆႇႁၼ် ၶႃႈသမ်ႉႁတ်းတိုၵ်းသူၼ်းဢဝ် ယေႃးၵီႇယေႃးၶဝ်။ ၽိူဝ်ႇၵမ်းၼႆႉ ၶူဝ်ႇဝိတ်ႉၸုမ်းမႃးၼႆႉ ၶႃႈၸုမ်းတမ်းဢထိတ်ႉထၢၼ်ႇၼေႃႈ။ ပေႃးဝႃႈႁဝ်းၶိုၼ်းၵႂႃႇၼႄတြႃး ပေႃးဝႃႈယေႃးၵီႇၶဝ်ဝႃႈ ႁူဝ်ၶဝ်ႇၸဵပ်းၼႆ ၶႃႈတေဝႃႈ ယႃႇပေႁႂ်ႈၶဝ်လွတ်ႈပၢင်တြႃးၼၼ်ႉ ဢဝ်တၢင်ႇမႃးလႄႈ ၼင်ႈတၢင်ႇႁေ တၢင်ႇသုင်ႁေလႄႈ ၶႃႈတေဝႃႈၼႆဢေႃႈ။ ၵမ်းၼႆႉ ၶႃႈၸင်ႇလႆႈၽိုၵ်းတြႃးႁေ ဢူဝ်း ဢၵျွင်းဝႃႈ ဝေႇတၼႃႇ ဢၼ်ၼင်ႈၼိူဝ်တၢင်ႇ တုၵ်ႉၶဝေႇတၼႃႇၼႆႉ မိူဝ်ႈႁဝ်းတေၸႃႉၼင်ႈၵေႃႈ ဢမ်ႇပျေႃႇၵႄႈ ယေႃးၵီႇယေႃးၶဝ်။ ၽိူဝ်ႇႁဝ်းၼင်ႈၼိူဝ်တၢင်ႇၼႆႉ ဢူဝ်း တုၵ်ႉၶဝေႇတၼႃႇၼႆႉ မၼ်းမႃးၼႆႉ ပဵၼ်ၸိူင်ႉႁိုဝ်ၼႆ ၼိုင်ၵေႃႈဢမ်ႇၸၢင်ႈၼိုင် ၽိုၼ်ႉၵေႃႈဢမ်ႇၸၢင်ႈၽိုၼ်ႉ မၢၵ်ႇၵွၵ်ႇၼႆႉ ဢွၵ်ႇတင်းသွင်ၽၢၵ်ႇ ယေႃးၵီႇယေႃးၶဝ်ဢိူၺ်း။ တိၼ်ႁဝ်းၼႆႉ သမ်ႉယွၼ်ႇဝႆႉၼႆၼႆႉ မိူၼ်ၼင်ႇလိူတ်ႈႁဝ်းၼႆႉ ၵႂ်ႈၵႂ်ႈပွင်ႈပွင်ႈႁေလႄႈ ဝေႇတၼႃႇ ဢၼ်ၼင်ႈၼိူဝ်တၢင်ႇၼႆႉ ပေႃးမၼ်းမႃးၼႆ မိူၼ်ႁဝ်းလုၵ်ႉတီႈမၼ်းတလေး ၶီႇၵႃးၵႂႃႇယၢင်ႇၵုင်ႇ တင်းၶိုၼ်းႁေ မိူင်းၸမ်တေလႅင်းၼၼ်ႉ ဢၼ်ၵႂၢမ်းမၢၼ်ႈဝႃႈ ၽိၼ်ႇၸဵင်းတႄႉၼႆၼၼ်ႉၶႃႈၼႆႉ။ ၽိုၼ်ႉတၢင်းၼႆႉၵေႃႈဢမ်ႇလႆႈ ၽိုၼ်ႉတၢင်းၼႆႉၵေႃႈဢမ်ႇလႆႈ တိၼ်ၼႆႉၵေႃႈ ဢၼ်လိူတ်ႇဢၼ်မႆႈႁေ ၸဵပ်း ဝႃႈၸဵပ်း ယေႃးၵီႇယေႃးၶဝ်။ ဢၼ်ၼႆႉ ႁႂ်ႈပေႃးႁၼ်ပဵၼ်လူႉၼႆမၼ်းၵႂႃႇၼႆ မႄႈသြႃႇၵေႃႈၽိုၵ်းလႆႈဢႃႈ၊ မႄႈသြႃႇၸင်ႇလႆႈႁတ်းလၢတ်ႈၼႄ ယေႃးၵီႇယေႃးၶဝ် ၽိုၵ်းၶႃႈလႄႈ ၼႆၶႃႈၼေႃႈ။ ၽိုၵ်းတူၺ်းၵူႈမဵဝ်းမဵဝ်းၼၼ်ႉၼႃႇၼေႃႈ။ ဢၼ်ၼွၼ်းဢဝ်ၵေႃႈ ႁဝ်းလူဝ်ႇၽိုၵ်း ဢူဝ်းလူဝ်း မႄႈၼႆႉ ပဵၼ်ၵိၼ်သႃႇၼႆႉ ၼွၼ်းဢဝ်ၼႆႉ တေႃႇပေႃးတၢႆၼႆႉ သဵင်ၶၢင်းတမ်ႇဢွၵ်ႇႁေဢိတ်းၶႃႈ။ ယေႃးၵီႇယေႃးၶဝ် ႁဝ်းလူဝ်ႇႁူႉၼၼ်ႉၶႃႈၼႃႇ ၸွင်ႇၸႂ်ႈၶႃႈ။ ၵေႃႈပႆႇၶႃႈမႃးၼႆတႄႉ ပေႃးၶႃႈၵေႃႈယဝ်ႉ ထိုင် 12 ၼႃႇရီၵေႃႈယဝ်ႉ ၶႃႈပေႃးၼင်ႈဢဝ်လႄႈ ၶဝ်ၵေႃႈဢွၼ်ၵၼ်ၼွၼ်းတြႃး ဢမ်ႇႁူႉဢႃႈ၊ မၢင်ၵေႃႉၵေႃႈၶႅင်ၵႅင်ႈ မၢင်ၵေႃႉၵေႃႈၶူတ်ႉမၢၵ်ႈၶူတ်ႉၽူဝ်ႇၵေႃႈယဝ်ႉ ၵေႃႈဢမ်ႇဢုပ်ႇၵၼ်ၵေႃႈယဝ်ႉၼႃႇ ယေႃးၵီႇယေႃးၶဝ်ၼေႃႈ။ ဢၵျွင်းဝႃႈ ဢၼ်ပိူၼ်ႈဝႃႈ ပၢင်တြႃးဢမ်ႇပၼ်ဢုပ်ႇၵၼ်ၼႆႉ ၼႆၵူဝ်ယေႃးၵီႇယေႃးၶဝ် သမႃႇထိဢမ်ႇမီးၼႆၶႃႈဢေႃႈ ၸွင်ႇပွင်ႇ။ ဢၼ်ၼႆႉတႄႉ ယေႃးၵီႇၶဝ်ၶႂ်ႈဢုပ်ႇၵၼ်ၵေႃႈဢုပ်ႇၶႃႈတႄႉ ၶႃႈဝႃႈၼႆယဝ်ႉၼႃႇ ဢမ်ႇၸႂ်ႈၶႃႈ။ ပေႃးသူမႃးၶဝ်ႈတင်း 10 ဝၼ်း ႁဝ်းတႄႉ ပွႆႇသူမႄႈမိူဝ်း ၵဝ်တႄႉ ၵမ်ႈဢၼ်မႃးထႅင်ႈ လူင်ၵဝ်ပီတေမႃးဢုပ်ႇၶႅမ်ႉၶႅမ်ႉၼႆၵေႃႈ ဢုပ်ႇၼႃႇ။ ပေႃးဝႃႈ ဢူဝ်း ၵၼ်ပႅတ်ႈၵၢၼ်ပႅတ်ႈငၢၼ်းႁေမႃး ဢလူဝ်း ႁႂ်ႈမၼ်းလႆႈၵႃႈ သမႃႇထိ ဢၼ်ဝႃႈပဵၼ်ႁိုဝ်ဝႆႉ ပဵၼ်လူႉ ဢၼ်ဝႃႈ ႁႂ်ႈပေႃးႁၼ်တီႈတူဝ်ႁဝ်းၵႂႃႇ ပိူၼ်ႈၵေႃႈဢမ်ႇၸႂ်ႈဝႃႈ မႃးပျႃးမႅၵ်ႈလႄႈလူင်းၼႄႁဝ်းလႄႈ မၼ်းမီးတီႈတူဝ်ႁဝ်း ႁဝ်းသမ်ႉတေဢမ်ႇႁၼ်မိူၼ်ပိူၼ်ႈဢဝ်ၼႆ ယေႃးၵီႇၶဝ်လူဝ်ႇၶတ်းၸႂ်ၵူၺ်းၼႃႇ။ ၸွင်ႇၸႂ်ႈၶႃႈ။ ၵမ်းၼႆႉၼႆႉ ၵမ်းၼႆႉ ပေႃးဝႃႈႁဝ်းႁူႉၸၵ်းသၽေႃးတြႃး ပဵၼ်လူႉၼႆၵႂႃႇယဝ်ႉ ႁဝ်းလႆႈဝိပသ်သၼႃႇၺၢၼ်ႇဢဝ် ပေႃးၼႆၸိုင်ၼႆ ဝိပသ်သၼႃႇတြႃးၼႆႉ ၽြႃးပဵၼ်ၸဝ်ႈသမ်ႉပၼ် ဢႃႇမၶၢမ်ႇဝႆႉဝႃႈ ပေႃးဝႃႈႁူႉၸၵ်းယုၵ်ႈၼၢမ်ႇႁေ ဢၼ်ၼႆႉပဵၼ် ပထဝီႇ တေႇသေႃး ဢႃႇပေႃး တုၵ်ႉၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇ သုၶဝေႇတၼႃႇ ၼႆႉမီးဢၼိၵ်ႉၸ တုၵ်ႉၶ ဢၼတ်ႉတ ဢမ်ႇဢုပ်ႉပိူင်ႇငမ်းငဝ်းလႆႈႁၢင်ႈႁေမဵဝ်း ဢဝ်သၽေႃးမၼ်းပဵၼ်ဝႃႈ ဢၵျွင်းဝႃႈ တူဝ်ပဵၼ်လူႉၼႆႉ ၸူဝ်ႈၽႅပ်ႉတႃလိတ်းမိုဝ်း ၵုၵ်ႉတေပွင် 5000 ပၢႆ 880 ၼႆ ႁဝ်းမီးၸိူဝ်ႉဢွၼ်ႇမၼ်းဝႆႉၼႆ မိူဝ်ႈတေတၢႆမႃး သူၸဝ်ႈၸၢင်ႈႁၼ်ပဵၼ်လူႉတဵမ်တူဝ်ႁေ ၸၢင်ႈပဵၼ်မၵ်ႉတြႃးၽူဝ်ႇတြႃးဝႃႈ ၵႅၼ်ႇလၵ်းၶႃႈဝႃႈ ဢမ်ႇလႆႈမိူဝ်ႈႁဝ်းမႃးၶတ်းၸႂ်ၼႆၵေႃႈ ဢၢၼ်းဢဝ်မိူဝ်ႈတေတၢႆၶႃႈဝႃႈၼႆၶႃႈ။ ယေႃးၵီႇယေႃးၶဝ် ၸွင်ႇၸႂ်ႈ။ ယႃႇပေယွမ်းႁႅင်းၸႂ် ယႃႇပေလၵ်ႉမိူဝ်းႁေၵေႃႈၶႃႈ။ မၢင်ၵေႃႉ ပေႃးၶႂ်ႈမႃးလၢတ်ႈယဝ်ႉ ဢၢပ်ႈၶႃႈၼႆႉ မီးလူမ်းယွင်ႇဢိတ်းဢိတ်းၶႃႈ ဢၢပ်ႈၶၢမ်ႇလႆႈၼႆၼႃႇ။ မၼ်းၸႂ်ႈမႂ်းၶၢမ်ႇ မၼ်းပဵၼ်ၸႂ်တုၵ်ႉၶၼၼ်ႉ ၸႂ်ၶႃႈ ပွင်ပိၵ်ႉပွင်ပႅင် ၼႆၼႃႇ။ တူၺ်းလူး တူၺ်းၸႂ်လႄႈၶႃႈ ဝႃႈၼႆ ဢွင်ႇပေႃႇဝေႇတၼႃႇႁႂ်ႈၼႆၶႃႈဢေႃႈ။ ၸွင်ႇပွင်ႇၶႃႈ။ မိူဝ်ႈၽုၵ်ႈမႃးၶႃႈ ၸွင်ႇၵႆႉသပ်းလႅင်းၼႆႉ ပေႃးၸႂ်ႈၶႃႈ သပ်းလႅင်းတႄႉ သပ်းလႅင်းၵႂႃႇတိၵ်းတိၵ်း မၼ်းတေယၢဝ်းၶႃႈၵေႃႈ ဢီးလူယေႃးၵီႇယေႃးၶဝ် ပေႃးၽိုၼ်ႉၵႂႃႇၽိုၼ်ႉၶိုၼ်းဢႃႈၼေႃႈ။ ယွၼ်းၵိုတ်းယဵၼ်ၶေႃႈတြႃးတီႈၼႆႈၵွၼ်ႇၶႃႈ။